သႃႇသၼႃႇၽြႃးပဵၼ်ၸဝ်ႈ လႆႈမႃး 2567 ၵေႃႈ သႃႇ 1385 တၢင်ႇတီႈၵျွင်းသုၶိတၵမ်ႇမထၢၼ်း ၸိုင်ႈတိူင်းမိူင်းၼမ်ႉၸၢင် ပိုၼ်ႉတီႈပၢင်တြႃး တီႈၵမ်သင်ႇၶႃႇ ပွၵ်ႈၵမ်းသွင် ၸဝ်ႈတႃႇၼလႄႇသွမ်း ဢၼ်ၼႆႉ မူႇၸုမ်းလူင် ပီႈၼွင်ႉဢိူင်ႇၼႃးၶၢၼ် ၸႄႈဝဵင်းမိူင်းၼၢႆးႁဝ်းၶဝ် ႁူမ်ႈၵၼ်သေလႄႈ မႃးလူႇတၢၼ်းမႅၼ်ႈၵႂႃႇ 825,500 ႁဝ်းၸဝ်ႈ တေတၢင်ႇတူဝ်သင်ႇၶႃႇၸဝ်ႈတင်းသဵင်ႈသေ တေတေႇသၼႃႇမဵတ်ႉတႃႇတြႃးပၼ်တၵႃႇႁဝ်းၶဝ် ႁူဝ်ၶေႃႈတြႃးႁဝ်းတေသႂ်ႇဝႃႈ သတ်ႉထႃႇၼႆႉ ပဵၼ်ဢုၵ်ႉၸႃႇၵူၼ်းႁဝ်းဢၼ်လီတီႈသုတ်း ၼႆဝႃႈၼႃႇ။ ဝႃႈႁိုဝ် သတ်ႉထႃႇၼႆႉ ပဵၼ်ဢုၵ်ႉၸႃႇၵူၼ်းႁဝ်း ဢၼ်လီတီႈသုတ်း ဢၼ်လီတီႈသုတ်း ဝႃႈႁိုဝ် သတ်ႉထႃႇၼႆႉ ပဵၼ်ဢုၵ်ႉၸႃႇဢၼ်လီတီႈသုတ်း ၼႆႉၶႂ်ႈပၼ်ၼၼ်ႉၶႂ်ႈသႂ်ႇၼႃႇ။ ၵူၼ်းႁဝ်းၼႆႉ ပေႃးမီးသတ်ႉထႃႇၵေႃႈၼႆႉ ဢုၵ်ႉၸႃႇ ၶူဝ်းၶွင်ငိုၼ်းၶမ်းၸိူဝ်းၼႆႉ မၼ်းယၢပ်ႇၼႃႇၼေႃႈ။ တႃႇတေလႆႈလီလႆႈပဵၼ် ၼႂ်းလေႃးၵ တႃႇတေလႆႈလီလႆႈပဵၼ် ၼႂ်းထမ်ႇမ ၼၼ်ႉၼႃႇ မၼ်းယူႇတီႈသတ်ႉထႃႇႁဝ်းၼၼ်ႉၼေႃႈ၊ မၼ်းယူႇတီႈသတ်ႉထႃႇၼႆႉ တႃႇတေလီၼႂ်းထမ်ႇမ တႃႇတေလီၼႂ်းလေႃးၵၼႆႉ ဢၼ်လီၼႂ်းထမ်ႇမၼႆႉ မၼ်းၽြႃးပဵၼ်ၸဝ်ႈ ယင်းတူဝ်ယင်းၸႂ် ၶုၼ်ႁေႃၶမ်း ဢၸႃႇတသၢတ်ႈ ၼေႃႈ ဢုပ်ႉပိူင်ႇမိူင်းယႃႇၸၵျူဝ်ႇ ၼႂ်းမိူင်းယႃႇၸၵျူဝ်ႇၼႆႉ ၶုၼ်ႁေႃၶမ်း ဢၸႃႇတသၢတ်ႈ ဢုပ်ႉမၢၼ်ႈပိူင်ႇမိူင်းဝႆႉ။ ၶုၼ်ႁေႃၶမ်း ဢၸႃႇတသၢတ်ႈၼႆႉ ၽုင်းယႂ်ႇတႄႉတႄႉ ၽုင်းယႂ်ႇ ၵၢမ်ႇယႂ်ႇ ၸီးၸိုင်ႇၵေႃႈယႂ်ႇ ဢုၵ်ႉၸႃႇၵေႃႈယႂ်ႇ ယႂ်ႇတႄႉယႂ်ႇဝႃႈဝႆႉ။ ၵူၺ်းၼႃႇ ဢၼ်ပဵၼ်ၶႃႈၸႂ်ႉမၼ်း ဢမၢတ်ႈၵေႃႉၼိုင်ႈ ဢၼ်ပဵၼ်ၶႃႈၸႂ်ႉမၼ်းၼႃႇ ၵူၼ်းၸႂ်ႉၵူၼ်းသွႆမၼ်းၼႃႇ ဢၼ်ပဵၼ်ၸမ်မၼ်း မၼ်းၸႂ်ႉမၼ်းၵေႃႈ ၸႂ်ႉပႃႇတီႇပၢႆယိုဝ်းတႃႇသေႇ ၼၼ်ႉ ၼၼ်ႉပဵၼ်ဢမၢတ်ႈၼႃႇ။ ၵမ်းလိုၼ်းသုတ်းမႃး ဢမၢတ်ႈၵေႃႉၼႆႉၼႃႇ မၼ်းဝူၼ်ႉၼႂ်းၸႂ် ဢူဝ်း ၶုၼ်ႁေႃၶမ်း ဢၸႃႇတသၢတ်ႈၵေႃႈ ပဵၼ်ၵူၼ်းမိူၼ်ၵဝ် ၵဝ်ၵေႃႈ ႁၢင်ႈပဵၼ်ၵူၼ်းမိူၼ်ၼင်ႇၵဝ် ၵူၺ်းၼႃႇ ၶုၼ်ႁေႃၶမ်းပၢႆးၼႆႉ ၸီးၸိုင်ႇၵေႃႈယႂ်ႇ ၼေႃႈ ၸီးၸိုင်ႇယႂ်ႇယဝ်ႉ ၶုၼ်ႁေႃၶမ်းၼႃႇ ယႃႇဝႃႈၶမ်းၵေႃႈ သထေးမႃးၸၢၵ်ႇၶုၼ်ႁေႃၼႆႉၵေႃႈ ဢူဝ်း ဢၢမ်းဢဝ် ပိူၼ်ႈၶုၼ်ႁေႃၶမ်းၼၼ်ႉ ၶႅၼ်းၼႃႇ ဢူဝ်း လၢတ်ႈၼႃႇ မၼ်းၼႆႉ ၸီးၸိုင်ႇယႂ်ႇၼႃႇ ပႃးဢႃႇယုၵၢမ်ႇ ၶုၼ်သမ်ႇလႄႈ ပိူၼ်ႈလႄႈၵေႃႈ တႄႇၶိုၼ်ႈ ၶုၼ်သမ်ႇ ၶုၼ်ပိူၼ်ႈ ၵူၼ်းၵူႈမဵဝ်းၼေႃႈ ဢေႈ ၼေႃႈ ၵူၼ်းၼင်ႇၵၼ် မိူၼ်ၵၼ်ၼႆႉ မၼ်းပဵၼ်ယွၼ်ႉသင်ၼႆ မၼ်းဝူၼ်ႉမႃး မၼ်းပဵၼ်ဢမၢတ်ႈမၼ်းၼႆႉၼႃႇ ၶႃႈၸႂ်ႉပၢႆတိၼ်ပၢႆမိုဝ်း ၼေႃႈ ၶမ်းၼၼ်ႉ ၵဝ်ၼႆႉ ႁၢင်ႈမႃးပဵၼ်ၶႃႈၸႂ်ႉၵူၼ်းသွႆ မၼ်းၵူၺ်းၸႂ်ႉပၢႆတိၼ်ပၢႆမိုဝ်း မၼ်းၵူၺ်း ၵဝ်ၵေႃႈ ႁၢင်ႈပဵၼ်ၵူၼ်းၼိုင်ႈၵဝ် ႁဵတ်းသင်ၼႆ ၼႆ မၼ်းၵေႃႈဝူၼ်ႉၼႃႇ ဢၼ်မိူၼ်ၵၼ်ၼႆႉ မၼ်းယွၼ်ႉသင်ၼႆ ဢေႃႈ ယွၼ်ႉပိူဝ်ႈၵုသူဝ်ႇၼေႃႈ၊ ယွၼ်ႉပိူဝ်ႈႁၢင်ႈ ယွၼ်ႉပိူဝ်ႈၵုသူဝ်ႇဢေႃႈ။ ပေႃးၵုသူဝ်ႇယႂ်ႇၼႆၵေႃႈ ၼေႃႈ ၸီးၸိုင်ႇဢုၵ်ႉၸႃႇၵေႃႈၼမ်ၼေႃႈ။ ပိူၼ်ႈပေႃးဝႃႈၼႃႇ ၵႂၢမ်းမၢၼ်ႈဝႃႈႁိုဝ် ယင်းၵေႃႈ ပင်လယ်ထဲမှာ မိုးရွာ ရတနာရှိရာ ရတနာစို့ ၼႃႇ။ ၵႂၢမ်းၽႂ်မီးၸွင်ႇတေမီး ၵႂၢမ်းမၢၼ်ႈၼႃႇ။ ၾူၼ်ၼႆႉ ဢၼ်တူၵ်းၼိူဝ်လွႆလႄႈ တူၵ်းၼႂ်းၼမ်ႉပၢင်ႇလၢႆႇၼႆႉ ဢၼ်တူၵ်းၼႂ်းၼမ်ႉပၢင်ႇလၢႆႇၼႆႉ ၼမ်ၼႆႉ တူၵ်းၼိူဝ်လွႆတႄႉၵွၼ်ႇၾူၼ်။ တူၵ်းၼႂ်းၼမ်ႉပၢင်ႇလၢႆႇၼႆႉ ၾူၼ်တႃႇသေႇ ထၢင်ႇၼႃႇ။ မိူၼ်ၸိူင်ႉတီႈၶူင်ႈတီႈယၢၼ်းၼႆႉ တီႈလွႆၼႆႉ ၵေႃႈၼႆႉ တူၵ်းၸွမ်းလွႆၵၼ်ၼမ်ၾူၼ်ၼႃႇ။ ပဵၼ်ၸိူင်ႉၼၼ် ပေႃးတေဝႃႈ တီႈၼႆႈ တီႈလႂ်ၶူင်ႈ တီႈလႂ်ယၢၼ်း တူၵ်းၵၼ်ၼၼ်ႉ တူၵ်းၸွမ်းလွႆၼႃႇၼေႃႈ။ ၼႆႉ ၾူၼ်ၼႆႉ တူၵ်းၼႂ်းပၢင်ႇလၢႆႇၼႆႉ ၼမ်လိူဝ်ဢၼ်တူၵ်းၼိူဝ်လွႆ ဝႃႈၼိူဝ်လွႆၼိူဝ်ၵုင်း ၶၢမ်ႈပႆဝၢၼ်ႈၼိူဝ်လွႆၼေႃႈ။ ပေႃးတေဝႃႈ တီႈၼၼ်ႈ ၼမ်ႉပၢင်ႇလၢႆႇၵေႃႈ လူဝ်ႇၼႃႇ လူဝ်ႇတူၵ်းၼိူဝ်လွႆၼိူဝ်ၵုင်း လူဝ်ႇတူၵ်းၵဵတ်ႇ ပိူၼ်ႈႁဵတ်း ပူႇသွင်ႇသွင်ႇၼမ်ၼမ် သေႁႃႉ ပေႃးဝႃႈတီႈၼၼ်ႈၼႃႇ ၸႂ်ႈၸိူင်ႉၼၼ်ဝႃႈ ၵႂႃႇတူၵ်းၼႂ်းၼမ်ႉပၢင်ႇလၢႆႇၵေႃႈ ၼမ်ၼႆလႄႈ သၽႃႇဝၼႆႉ ၶိုဝ်းၵေႃႈ ႁႃတူဝ်ႁဵတ်းၼၼ်ႉၼႃႇ ဢဝ်ပၢင်ႇလၢႆႇမီးလႄႈ မၼ်းၵေႃႈၼၼ်ႉၼေႃႈ ၼမ်ႉတဵမ်မၼ်းၼႆႉ ၼၼ်ႉ မၼ်းၶႂ်ႈဝႃႈ ၼႆႉ ဢၼ်ၼႆႉတႄႉ မၼ်းပဵၼ်ပုင်ႇတႅၵ်ႈ ဢုပမႃႇမၼ်းဝႆႉၵွၼ်ႇ။ ဢၼ်ဝႃႈၼႆၼႃႇ ဢၼ်မၼ်းၶႂ်ႈဝႃႈတႄႉ ၶႂ်ႈဝႃႈ ႁိုဝ် ပေႃးတေ ပုၵ်ႉၵူဝ်ႇ ၽူႈလႂ်ၵေႃႉလႂ် ၵုသူဝ်ႇယႂ်ႇ ၵုသူဝ်ႇယၢင်ႈၼႆၵေႃႈ ဢၼ်ပဵၼ်ငိုၼ်းၶမ်း သီးသိၼ် ဢုၵ်ႉၸႃႇၼႆႉ မႃးတွင်ႈတီႈမၼ်း သွင်တႄႉသွင် တွင်ႈမိူဝ်းၼႃႇ ၵုသူဝ်ႇၼႃႇ။ ပေႃးၵုသူဝ်ႇႁႅင်းမၼ်းၵေႃႈ ငိုၼ်းၶမ်း သီးသိၼ် ဢုၵ်ႉၸႃႇ ဢၼ်ပဵၼ်ယတၼႃႇ လေႃးၵီႇၼၼ်ႉ ဢွၼ်ၵၼ်မႃးၶွၼ်ႈ မႃးတုမ် မႃးၸု မႃးတွင်ႈ ၼေႃႈ။ ပဵၼ်ၸိူင်ႉၼႆ တႃႇပေႃးၸဝ်ႈမုၼ်ၶိုၼ်းမႁႃႇၸႃႇ မိူဝ်ႈပိုၵ်းပၵ်း ၶိုၼ်းမၼ်း လုမ်းမၼ်းမီးၵႃႈၼႆႉ တေၵူတ်ႉတင်ႈၵႃႈၼႆႉ ပၼ်းတပႃႇၼႃႇ။ ၶူးပွင်ႇမၼ်းယူႇၵႃႈၼႆႉ မိူဝ်ႈၼႆႉၸၢင်ႈမႃး ၸဝ်ႈႁဝ်းမိူဝ်းၵႃႈၼၼ်ႉ မိူဝ်းယၢမ်းၵေႃႈ ဢမ်ႇမီးလွင်ႈတၢင်းဢွၵ်ႇ မုၼ်ၸဝ်ႈပႃး မၼ်းတေမိူဝ်းထူပ်းၼႆဝႃႈၼေႃႈ။ မၼ်းမႃးၵိၼ်ၵျွင်းႁဝ်း ၸဝ်ႈၵႂႃႇသူင်ႇၼၼ်ႉၼႃႇ။ မိူဝ်ႈၼၼ်ႉ ၶဝ်ပၵ်းလုင်းၶဝ်ဝႆႉထပ်းတႂ်ႈ ပေႃးၼၼ် ဢွၵ်ႇၸဝ်ႈၼၼ်ႉၵႂႃႇၼႃႇ ပႆထူပ်းၸဝ်ႈမႁႃႇၸႃႇၼၼ်ႉၼႃႇ။ မၼ်းတႅမ်ႈဝႆႉ တႄႉလီ လႄႈ ဝႆႉပုၵ်ႉမၼ်းၼၼ်ႉၼႃႇ မၼ်းတႅမ်ႈဝႆႉ ယႃႇပေၶႂ်ႈႁၢၼ်းလေႃႇ မိူဝ်ႈႁၢၼ်းၵိၼ်ၼေႃႇ ၸဝ်ႈၵဝ်ႇႁၢၼ် မၼ်း ၵႂၢမ်းၶေႃႈၼႆႉၼႃႇ မၼ်းတႅမ်ႈဝႆႉ ဝႆႉၵႃႈတီႈ ပဵၼ်ပုၼ်ႈမၼ်းၼၼ်ႉၼႃႇ ယႃႇပေၶႂ်ႈႁၢၼ်းလေႃႇ မိူဝ်ႈႁၢၼ်းၵိၼ်ၼေႃႇ ၸဝ်ႈၵဝ်ႇႁၢၼ်။ မိူဝ်ႈၽွင်းၼၼ်ႉ မိူဝ်ႈလုင်းမႃးၸႃႇ တေၸၢင်ႈမႃးယူႇ လုင်းၸၢင်ႈမႃးပႆႇၶိုၼ်း မိူဝ်ႈၼႆႉလူး မိူဝ်ႈၼၼ်ႉ လုင်းၸၢင်ႈၼႃႇ မိူဝ်ႈၼၼ်ႉ တေၸၢင်ႈမႃးပႆႇၶိုၼ်း။ ၸိုဝ်ႈမႁႃႇၸႃႇၼႆႉ ၶၢမ်ႇတၢင်း တီႈၶႃႈၼႆႉဝႃႈ ဢူဝ်း ၶႅမ်ႉလီပိူၼ်ႈ မိူဝ်ႈၽွင်းၼၼ်ႉၼႃႇ မၼ်းတႅမ်ႈဝႆႉ ၵႂၢမ်းၶေႃႈၼႆႉ ၸႂ်ႈတႄႉၼေႃႈ မိူဝ်ႈၵိၼ်ၼေႃႇ ႁၼ်ၼေႃႈ မိူဝ်ႈတုၵ်ႉၶၶၢၼ်ၸႂ်ၼႃႇ ထိုင်တီႈၵုသူဝ်ႇၵၼ်ၼႆႉ ၸူဝ်းမႃးယူႇၼမ်ႉ ၸူဝ်းၼႂ်းဝဵင်းၼႆႉ ၸၢင်ႈၸိုဝ်ႈၸိုဝ်ႈမႃးၵေႃႈ ပွင်ႇၶႂ်ႈယူႇ ဢၼ်ၼႆႉ ယွၼ်ႉဢၼ်ၼႆႉ မၼ်းတႅမ်ႈဝႆႉ။ ဢၼ်ၼႆႉ ႁဝ်းၶႂ်ႈဝႃႈၼႃႇ ၵူၼ်းႁဝ်းၼႆႉ ပေႃးမီးၵုသူဝ်ႇၵေႃႈၼႆႉ ႁဵတ်း ဝႃႈၵုသူဝ်ႇၼႆႉ ၵမ်ႉၵႅမ်ထႅမ်ၸွႆႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈၵျႃႉ ၵႃႉသင်ၵေႃႈမျၢတ်ႈ လၢတ်ႈသင်ၵေႃႈဢွင်ႇ ႁဵတ်းသင်ၵေႃႈ ပိူင်ၵွင်ႈ မၼ်းၼၼ်ႉ မၼ်းယူႇတီႈၵၢမ်ႇၵုသူဝ်ႇႁဝ်း ဢၼ်ႁဝ်းႁဵတ်းမႃးတၢင်းလင် ၼၼ်ႉၵေႃႈ ႁဵတ်းၸၢတ်ႈၼႆႉ ၼေႃႈ။ ပေႃးၵၢမ်ႇၵုသူဝ်ႇႁဝ်းႁဵတ်း ႁဝ်းမႃးၶႂ်ႈၵၢမ်ႇလီမိူၼ်ပိူၼ်ႈ ၶႂ်ႈၵျႃႉမိူၼ်ပိူၼ်ႈ ၸွင်ႇတေပဵၼ်လႆႈ ၸွင်ႇပဵၼ်လႆႈ ၼေႃႈ။ ယွၼ်ႉၼၼ်လႄႈ ဢၼ်ပဵၼ် ၶႃႈၸႂ်ႉၵူၼ်းသွႆ ဢၼ်ပဵၼ်ၶုၼ်ႁေႃၶမ်းဢၸႃႇတသၢတ်ႈၼၼ်ႉၼႃႇ မၼ်းတူၺ်းၶုၼ်ႁေႃၶမ်းဢၸႃႇတသၢတ်ႈၸဝ်ႈ ဢူဝ်း ၶုၼ်ႁေႃၶမ်းပႃးၼႆႉ ၸိုဝ်ႈသဵင်လူင်ယႂ်ႇတႄႉယႂ်ႇဝႃႈ ၼေႃႇၸိူဝ်ႉဝႃႈ ၼၢင်းဝႃႈ ဢူဝ်း ဢၢင်ႈဝႃႈ ပေႃးဝႃႈ ၼေႃႈ ဢၼ်ယိပ်းဢၼ်တိုဝ်းဢၼ်ၸႂ်ႉ ၵူႈမဵဝ်းမဵဝ်း ၵူႈဢၼ်ဢၼ်ၼႆႉ ပဵၼ်ၵူၼ်းၵူႈဢၼ်ၼႆၵေႃႈ မၼ်းၵေႃႈႁၢမ်ႈပဵၼ်ၵူၼ်းၼႆႉၼေႃႈ ၵဝ်ၵေႃႈႁၢမ်ႈပဵၼ်ၵူၼ်းၼႆႉၼေႃႈ ၵဝ်ၼႆႉႁၢမ်ႈပဵၼ်ၶႃႈၸႂ်ႉၵူၼ်းၸႂ်ႉ မၼ်းႁဵတ်းၸႂ်ႉပၢႆတိၼ်ပၢၵ်ႇမိုဝ်း မၼ်းယင်းဢဝ်ၼႆၼႆဝႃႈ ၼႆယွၼ်ႉသင်ၼေႃႈ ယွၼ်ႉၵုသူဝ်ႇဢၼ်ဝႃႈၼႆၼႆဢေႃႈ။ ၵူၺ်းၼႃႇ ဢမၢတ်ႈၵေႃႉၼႆႉ ၶဝ်ဝႃႈမၼ်းၽၢၼ်ႁဵတ်းတၢင်းၵေႃႈ သတ်ႉထႃႇမၼ်းမီး ၼေႃႈ သတ်ႉထႃႇမၼ်းမီး သတ်ႉထႃႇၽၢၼ် တၢင်းႁူႉၽၢၼ်ၵေႃႈ ၽြႃးပဵၼ်ၸဝ်ႈၵေႃႈ မၼ်းယၢမ်ႈလၢတ်ႈၼႃႇ ပေႃးပဵၼ်လေႃးၵီႇထမ်ႇမတႃႇ ၵူၼ်းမိူင်းၶဝ်တႄႉၵေႃႈ တေဢဝ်ဢုတ်ႉၸႃႇၽူၵ်းၶွင်ငိုၼ်းၶမ်းၸိူဝ်းၼႆႉ ပဵၼ်ယႂ်ႇလႅဝ်လႆႈ။ ပေႃးဢုတ်ႉၸႃႇၽူၵ်းၶွင်ငိုၼ်းၶမ်းၸိူဝ်းၼႆႉ မၢၵ်ႈမီးၵႂႃႇၼႆလႄႈ သထေး တေဢွၼ်ၵၼ်မၵ်းမၼ်ႈၸိူင်ႉၼႆ။ ဢၼ်ပဵၼ်ၽြႃးယႃႇတႃႇဢရိယႃႇၶဝ်တႄႉႁႃႉ ဢဝ်ဢုတ်ႉၸႃႇသူႇတေႃႇၵွင်း ၼေႃႈ သတ်ႉထႃႇ သီႇလ သုတ သႃႇၵ ပိၺ်ႇၺႃႇ ႁိရိဢေႃးတပ္ပ ယၢင်ႇၼႆၼႃႇၼေႃႈ။ ဢၼ်ၼႆႉပိူၼ်ႈဝႃႈ ဢုတ်ႉၸႃႇသူႇတေႃႇၵွင်း ၸဵတ်းပႃး ၼေႃႈ။ ပေႃးမီးတြႃးၸဵတ်းပႃးၼႆၵေႃႈၼႆ ငိုၼ်းပႅၵ်ႉၼိုင်ႈဢမ်ႇမီးၵေႃႈ လႆႈဝႃႈသထေးဝႃႈၼႆ။ ၼႆႉဢဝ်မၢၵ်ႇတႃထမ်ႇမႁႂ်ႈတူၺ်း၊ မၢၵ်ႇတႃလေႃးၵလႄႈ မၢၵ်ႇတႃထမ်ႇမ ၸွင်ႇမိူၼ်ၵၼ်။ မိူၼ်ၼႃႇ ၵူၼ်းၶူင်းၵၢင် မၢၵ်ႇတႃလေႃးၵလႄႈ ပေႃးငိုၼ်းၼမ်ၶမ်းလိူင် ၸွင်ႇႁွင်ႉဝႃႈ သထေး ၼေႃႈ။ ပေႃးဢဝ်မၢၵ်ႇတႃထမ်ႇမဝႃႈလႄႈ ငိုၼ်းမီးပႅၵ်ႉၵေႃႈယဝ်ႉ ပေႃးမီးသူႇတေႃႇၵွင်း ဢုတ်ႉၸႃႇၸဵတ်းပႃးၼႆၵေႃႈ ၼႆတႄႉ ႁွင်ႉဝႃႈသထေး ၼႆဝႃႈ။ တူၺ်း တႃႇပွၵ်ႈၼႆႉၼႃႇ ဢမၢတ်ႈ ၸဝ်ႈမွၵ်ႇၵေႃႇလႄႈ တင်းဢမၢတ်ႈ တႄးတေဝေးၵႃႇမိင်းပၵူၵ်ႉ ၶဝ်ၼၼ်ႉၼႃႇ။ ဢမၢတ်ႈၼၼ်ႉ မီးၶဝ်သီႇၵေႃႉ။ ၸဝ်ႈမွၵ်ႇၵေႃႇသတ်ႉထႃႇ ၵေႃႉလဵၵ်ႉလဵၵ်ႉၵူၺ်း ဢႃႇယုမီး 7 ၶူပ်ႇၵူၺ်း ထဵင်ၵၼ်ၼႃႇ။ ဢမၢတ်ႈၸိူဝ်းၼၼ်ႉတႄႉ ႁူဝ်ၵေႃႈသၢင်ႈ ၼႃႈၵေႃႈသွၼ်ၼေႃႈ ႁူၼ်ႁဵဝ်ႈဢႃႈ ပပ်ႉပိၵ်ႇပပ်ႉၸၢမ်းတႄႉ ဢူဝ်း ၶဝ်တူၺ်းၼမ်ၼႃႇ တၢင်းႁူႉၼမ် တၢင်းႁၼ်ၵႂၢင်ႈၼႃႇ။ ဢမၢတ်ႈသီႇၸဝ်ႈၼႃႇ တႄးတေဝေးၵႃႇမိင်းပၵူၵ်ႉ ၸိုဝ်ႈၶဝ်ၵေႃႈ ၼေႃႈ တၢင်းႁူႉတၢင်းႁၼ်ၶဝ်ၼမ်ၼႃႇၼေႃႈ။ ယွၼ်ႉၼၼ်လႄႈ ဢၼ်ၸဝ်ႈမွၵ်ႇၵေႃႇၼႆႉ ဢႃႇယုမီး 7 ၶူပ်ႇၵူၺ်း ၺၢၼ်ႇႁၢမ်းလီဢႃႈ ၺၢၼ်ႇလီ ၵမ်းၼႆႉ ၸဝ်ႈမူႇယႂ်ႇၶုၼ်ႁေႃၶမ်း ဢူဝ်း ၼႆဝႃႈ လုၵ်ႈဢွၼ်ႇၵေႃႉၼႆႉ ဢႃႇယု 7 ၶူပ်ႇၵူၺ်း ၸိုဝ်ႈသဵင်လိုဝ်းလင်တၢၼ်ႇၼႆႉ ႁဝ်းလူဝ်ႇၵႂႃႇႁွင်ႉမႃးယူႇ ဢမၢတ်ႈၶဝ် ဢမၢတ်ႈပိၺ်ႇၺႃႇသိၶဝ် ႁဝ်းလူဝ်ႇၵႂႃႇႁွင်ႉမႃးၼႂ်းႁေႃယူႇ။ လုၵ်ႈဢွၼ်ႇဢၢႆၼမ်ႉၼူမ်း တမ်ႇပႆႇႁၢႆၸဝ်ႈၵေႃႈ ဝႃႈၼႃႇ မီးပိၺ်ႇၺႃႇ တေတတ်းၵၼ်ယူႇလူး ဝႃႈၼေႃႈ ႁဝ်းလူဝ်ႇၸၢမ်းၵွၼ်ႇ ၼႆဝႃႈ ႁဝ်းမွင်ၼၼ်ႉၵူၺ်းလဵဝ်လႄႈ ၵႂႃႇႁွင်ႉမႃးၼႂ်းႁေႃ ပႆႇၸႂ်ႈၵေႃႈ လူဝ်ႇၸၢမ်းၵေႃႈ ပိူၼ်ႈၵေႃႈတေၸၢမ်း ၸၢမ်းၼႃႇ ဝႃႈၼႃႇ ၸၢမ်းၼႃႇ ၸၢမ်းၸိူင်ႉၼႆ ၼင်ႇႁိုဝ်ၶဝ်ပေႃးတေႁဵတ်းလႆႈပဵၼ်လႆႈၼၼ်ႉ ဢဝ်ဢၼ်ၼႆႉ ၸဝ်ႈမူႇယႂ်ႇၶုၼ်ႁေႃၶမ်း တႅမ်ႈလႄႈသူင်ႇၵႂႃႇ ၵႃႈတီႈဝၢၼ်ႈၶဝ်ပုၼ်ႉ ယူႇဝၢၼ်ႈၼွၵ်ႈ ၸဝ်ႈမေႃၶဝ်ၼႆႉၼႃႇ မိူၼ်ၸိူင်ႉဝတ်ႉၼႃးၶၢၼ်ၵေႃႈ ဝႃႈဝတ်ႉလူင်ၸိူင်ႉၼၼ်လူး ၼေႃႈ။ ႁဵတ်းၸိူင်ႉၼၼ်ၼႃႇ ၸိုဝ်ႈသဵင်ၶဝ်ယႂ်ႇ။ ၵမ်းၼႆႉ ဢၼ်ပဵၼ်ပိၺ်ႇၺႃႇသီႇၶဝ်သီႇၵေႃႉၼႆႉ ၸႂ်ႉၸဝ်ႈမႄႈယႂ်ႇၶုၼ်ႁေႃၶမ်း တႅမ်ႈၶဝ်တႅမ်ႈလိၵ်ႈပၼ်ၼႆႉ ႁႂ်ႈၸဝ်ႈမႄႈယႂ်ႇၶုၼ်ႁေႃၶမ်း တွပ်ႇၸုမ်ႈၼႆႉ ဢဝ်ပၼ် ပူႇၵၢင်ႉဝၢၼ်ႈၶဝ်ၼႃႇ ၼေႃႈ။ တႅမ်ႈဝႃႈႁိုဝ်ၼႆ ၼႆဝႃႈ ဢၼ်ပဵၼ်ၼွင်လူင် ဢၼ်ၸဝ်ႈမေႃႁေႃၶဝ် ၵေႃႇတင်ႈဝႆႉ ၵႃႈတီႈၼႂ်းၵၢင်ဝၢၼ်ႈၶဝ်ၼၼ်ႉ ဢၼ်ၶႅမ်ႉၼႃႇ ဢၼ်ႁၢင်ႈလီၼႃႇ မွၵ်ႇမူဝ် ႁႃႈမဵဝ်း ဢၼ်ပေႃးၵီႈ ပေႃးႁၢင်ႈလီဝႆႉၼၼ်ႉၼႃႇ ၼမ်ႉၼွင်ပေႃးသႂ် ပေႃးသႂ် ပေႃးၶဵဝ်ၵၢင်မႃးလူင်ၼၼ်ႉ ႁႂ်ႈဢဝ်မႃးသၢၵ်ႈ ၸဝ်ႈမႄႈယႂ်ႇၶုၼ်ႁေႃၶမ်း ၼမ်ႉၼွင်ၼၼ်ႉ ႁႂ်ႈဢဝ်မႃးသၢၵ်ႈဝႃႈ ပိူၼ်ႈပီႈၼွင်ႉၼၢင်းၶၢၼ်ၵေႃႈလႆႈ တေႁိုဝ်ဢဝ်မႃးၼႃႇ။ ၸိူဝ်းပဵၼ်ၸၢင်ႉမိူင်းပၢႆးၼႆႉ လႆႈႁိုဝ်ဢဝ်မႃးဝႃႈပဵၼ်လႆႈၼေႃႈ။ ၼႆႉမၼ်းၼမ်ႉၼွင်ၼႆႉ ႁႂ်ႈဢဝ်မႃးသၢၵ်ႈၸဝ်ႈမႄႈယႂ်ႇၶုၼ်ႁေႃၶမ်းဢၼ်ၼႆႉၼႃႇ။ ဢမၢတ်ႈသီႇၵေႃႉၵေႃႈၼၼ်ႉ ၸၢမ်းပိၺ်ႇၺႃႇၸဝ်ႈမေႃႁေႃဢႃႈ ၶႂ်ႈၸၢမ်းတႄႉ ၵူၺ်းၼႃႇ ႁၢမ်ႈၵႂႃႇပၼ်ၸဝ်ႈမေႃႁေႃ ႁၢမ်ႈၵႂႃႇပၼ်ပူႇၵၢင်ႉဝၢၼ်ႈၼႆႉၼႃႇ။ ပူႇၵၢင်ႉဝၢၼ်ႈၵေႃႈ ႁွင်ႉထဝ်ႈဝၢၼ်ႈထဝ်ႈၼႃး လဝ်ႈဝၢၼ်ႈလဝ်ႈၼႃး မႃးၸိူဝ်းၼၼ်ႉ မႃးႁဵတ်းတုမ်ၵၼ်ၼၼ်ႉ ၶွင်မႂ်း ယၢင်ႇၼေႃႈ တႄႉသိုဝ်ႉၶွင်ပေႃးလႅင်ၸၢင်ႈၼႃႇ ၼႆႉၼႃႇ ၵူဝ်ၽႅဝ်လူး ၼႆႉ ယွၼ်ႉၼၼ်လႄႈ ၵၼ်ၼၼ်ႉ သုတ်းမႃး ႁဝ်းတေလီၼႃႇ ဢၼ်ပဵၼ်ၼွင်လူင်ၸဝ်ႈမေႃႁေႃၶဝ် ၵေႃႇတင်ႈၵေႃႇဝႆႉ ႁဵတ်းဝႆႉ တီႈယူႇတီႈဢၢပ်ႇၸဝ်ႈမေႃႁေႃၶဝ်ၼၼ်ႉ ဢဝ်မႃးႁႂ်ႈဢွၵ်ႇၵႂႃႇသၢၵ်ႈၵေႃႈ ယႂ်ႇၶုၼ်ႁေႃၶမ်းၵေႃႈဝႃႈ ဢဝ်မႃးသၢၵ်ႈ မႃးတၢင်ႇတၢႆဢဝ်ၼႃႇ ႁဝ်းတေလီယူႇၼႆ ထဝ်ႈဝၢၼ်ႈထဝ်ႈၼႃးၶဝ် ၵုၼ်ႇၵျေႇ ၵုၼ်ႇၵၢင်ႉ ၵုၼ်ႇၶွင်ၶဝ် ၼေႃႇသႅင် မူးယႂ်ႇ ၸိူဝ်းၼႆႉ သုတ်းမူတ်းဢႃႈ မႃးတုမ်ဢူဝ်ႈၵၼ်ၼႆ ၸိူဝ်းၸႃႉ ဢႃႈ တၢႆၵေႃႈတၢႆဢႃႈ ၸဝ်ႈဢိူၺ်း တေလီဢဝ်ၵႂႃႇ ၼေႃႈ ၼွင်လူင် တေလီဢဝ်ၵႂႃႇ ၸိူဝ်းဝႃႈပဵၼ်ၸၢင်ႉမႃႉဝူဝ်းၵႂၢႆးၼႆႉၵေႃႈ ၼေႃႈ မႃးၵိၼ်မၼ်းမိူဝ်းၼႆႉ ၵမ်းၼႆႉ သင်ယၢင်ႇႁၢၼ်တေႃႇတၢင်းလႂ်ၼႆႉၼႃႇ ၼႆႉၼွင်တေလီဢဝ်ၵႂႃႇၼေႃႈ ၼေႃႈ ၼႆႉဝူၼ်ႉ ၶၢဝ်းတၢင်း 7 ဝၼ်း ၶဝ်မႃးသၢၵ်ႈၼႆလူး ႁႃး ၼၼ်ႉတႄႉ ၸၢင်ႈၼႆႉၵေႃႈ ၼွၼ်းၵွၼ်ႇ လၢပ်ႈဝႃႈ သိူဝ်ၶဝ်ႈတွင်ႉ ဢဝ်ၶိုၼ်းၼႃႇ ၵႂႃႇ မၼ်းဢဝ်ၼႆႉ တၢႆယူႇ တၢႆယူႇၼႆ ၸွင်ႇလႆႈပဵၼ်ဢၼ်ပီႈၼွင်ႉၼၢင်းၶၢၼ်ၼေႃႈ ဢၢပ်ႈပဵၼ် မႆႈၸႂ်ၼႃႇ တေယူႇၼၼ်ႉ ပဵၼ်ႁဵတ်း ပဵၼ်ႁိုဝ်ၵေႃႈယဝ်ႉ ၵွၼ်ႇတူၼ်ပၢင်ၸဝ်ႈမေႃႁေႃလႃႈ ၼႆ ၸဝ်ႈမေႃႁေႃ တိုၵ်ႉမီး 7 ၶူပ်ႇၵူၺ်း ၼင်ႇတႆးၵေႃႉတႆးသဵင်ႈမၼ်းၼႆႉ မီးပဵၼ် 500 ၵေႃႉဢႃႈ ၶႃႈၼင်ႇတီႈၼင်ႇဝႃႈၼေႃႈ ၽြႃးလွင်းလူးၼႆႉ တေယူႇၼႆ ၵမ်းသုတ်းမႃး ၸၢင်ႈယွင်ႈဢဝ်တီႈၵွၼ်ႇတေ ၵွၼ်ႇတူၼ်ပၢင်ၸဝ်ႈမေႃႁေႃဝႃႈ ငၢႆႈ ၼႆဝႃႈၼႆ ၼေႃႈ ဢလူဝ်း ၸဝ်ႈမၼ်းၼၼ်ႉ ၼႆဝႃႈၼေႃႈ ၶဝ်ၼႆႉ လႆႈၸဵပ်းၸႃးလၢႆၶိုၼ်းလၢႆဝၼ်းၼႆႉ ႁူဝ်ပေႃးၶႂ်ႈဢွၵ်ႇၵႂၢမ်း ၶဝ်ၼႆႉ တွင်ႈပွင်ႇၸဝ်ႈမႃးငၢႆႈမႃးၼႆ ငၢႆႈၼႃႇ ၼႆဝႃႈ ပၼ်ႁႃၼႆႉ ပိူၼ်ႈၼႃႇ သူ ပေႃးသူထွမ်ႇၵႂၢမ်းၵေႃႈလႄႈ ပေႃးသူႁဵတ်းၸွမ်းၸိူင်ႉၼၼ်ၵေႃႈ ပၼ်ဢၵျၢင်ႉၺၢၼ်ႇသူၵေႃႈလႆႈ လႆႈငၢႆႈငၢႆႈ မၼ်းယၢပ်ႇၼႃႇ ၼႆဝႃႈ ပေႃးၼၼ်ၵေႃႈ ပၼ်ဢၵျၢင်ႉၺၢၼ်ႇႁဝ်း ပိူၼ်ႈၶႂ်ႈၸဝ်ႈၼႆႉၼေႃႈ ၵူႈမႃးမီး 7 ၶူပ်ႇ ၵေႃႈၵႃႈလႆႈၼွမ်းမႃးၼႃႇ ၼႆႉ မီး 7 ၶူပ်ႇ ၵေႃႈၵႃႈလႆႈၼွမ်းမႃးၼႆႉ ဝၼ်းၸိူင်ႉၼၼ် ႁဵတ်းသင်ၼႆ ၶီႈသွၼ်ၵူၼ်းၵေႃႈဝႃႈၼႆ လႆႈၼေႃႈ။ ပေႃးၼၼ်ၼႆ တေၵွႆၼႃႇ ၵေႃႈၵိၼ်ၵၢင်ဝႆႉၼႃႇ။ ယွၼ်ႉၼၼ်ၼႆႉ ၸၢင်ႈၼႆႉ ၶႃႈၸဝ်ႈၵႃႈလႆႈ ဢေႃႈ ၶႃႈ ၶႃႈ ၸဝ်ႈႁဝ်း လၢတ်ႈတူၺ်းလႄႈၼႃႇ ယၢပ်ႇယူႇဢႃႈ။ ဢၼ်ၼႆႉ ႁဝ်းတေၵဵပ်းၵူၺ်း ၵူၺ်းၼႃႇ ပေႃးသူၽွမ်ႉႁဝ်း ပေႃးသူႁဵတ်းၸွမ်းလႆႈလႆႈ လၢတ်ႈတူၺ်းၶႃႈ ၵႂႃႇႁႃမႃး ၵူၼ်းမၢင်မၢင်သင်သင်ၼႆႉ သၢမ်ၵေႃႉၼႂ်းဝၢၼ်ႈႁဝ်းၼႆႉ ၼေႃႈ သမ်ႉၶႃလၢႆးၵေႃႈ တဵမ်ပိၵ်ႉတဵမ်မိပ်ႇ ယႃႇၵူႈဝၢင်းၼႃႇ။ တႄႉဢူင်ႇသင်ၸိူဝ်းၼႆႉ သမ်ႉလၢပ်ႇလူၺ်ႈ သမ်ႉႁၢင်ႈ ပုင်ႇၼႃႇၵႃႉလူင်သင်ၸိူဝ်းၼၼ်ႉၼႆႉၼေႃႈ။ ၵူႈဝၢင်းၵူၼ်းမိူင်း သမ်ႉလဵၼ်ႈသမ်ႉလၢႆးၼႆႉၼေႃႈ။ ပုင်ႇၵေႃႈလႅပ်ႈၽၢႆႇဝႆႉၼေႃႈ မၢင်မၢင်သင်သင်ၼေႃႈ ႁႅင်းႁႅင်း ၵူၼ်းၸိူဝ်းၼၼ်ႉ ၶဝ်ၵႂႃႇႁွင်ႉမႃးသၢမ်ၵေႃႉ ပေႃးမႃးၵေႃႈၼႆႉ ၵႂႃႇဢဝ်ၸဝ်ႈပဵဝ်ႇ မဵဝ်းၵူၼ်းမႃးၸၢင်ႈၼႃႇ ၼေႃႈ ၵႂႃႇမႆႈသၢမ်ၶူၺ်ၼႆႉ ၵႂႃႇမႃးပဵဝ်ႇၼႃႇ ပေႃးဢဝ်မႃးၵေႃႈၼႆႉ ႁႂ်ႈၵူဝ်ႈၵူမ်ႇၵူဝ်ႈလိၼ်ၵူၺ်းၶႃႈ ၼေႃႈ။ ၶဝ်သၢမ်ၵေႃႉၼႃႇ ႁႂ်ႈၵူဝ်ႈၵူမ်ႇၵူဝ်ႈလိၼ်ၼႃႇ ဢဝ်တင်းၸိူဝ်ႉၵူၼ်းၼႆႉ ၼေႃႈ။ ပေႃးယဝ်ႉၵေႃႈၼႆႉ ပတ်ႉမိူဝ်းတီႈၸဝ်ႈမႄႈၶုၼ်ႁေႃၶမ်းၼႆဝႃႈၼေႃႈ။ ပတ်ႉမိူဝ်းတီႈၸဝ်ႈမႄႈၶုၼ်ႁေႃၶမ်းၼႆႉ ႁႂ်ႈမိူဝ်းတၢင်ႇလၢတ်ႈၸဝ်ႈမႄႈၶုၼ်ႁေႃၶမ်း ၼေႃႈ ၼေႃႈ တၢင်ႇမိူဝ်းလူင်းပဵၼ်ၸဝ်ႈၼေႃႈၼႆ ၼေႃႈ ဢၼ်ၸဝ်ႈၶႃႈသၢင်ႈမိူဝ်း ႁႂ်ႈဢဝ်ၼွင်လူင် ၵႃႈတီႈၼႂ်းဝၢၼ်ႈႁဝ်း ဢဝ်မႃးသၢၵ်ႈၸဝ်ႈမႄႈၶုၼ်ႁေႃၶမ်းႁဝ်းၼၼ်ႉ ႁဝ်းၶႃႈဢဝ်မႃးၶႃႈၼေႃႈ ၼႃႇ။ ၵူၺ်းၼႃႇ ႁဝ်းတီႉႁဝ်းပတ်ႉ ႁဝ်းယွၵ်ႇမႃး ႁဝ်းလၢၵ်ႈမႃးၶႃႈ ၵူၺ်းၶႃႈ ႁဝ်းၸိူင်ႉၼၼ် ပေႃးပဵၼ်ၵုမ်ႇပဵၼ်လိၼ်ၸိူင်ႉၼႆ ဢေႃႈၼႃႇ။ ၵူၺ်းၼႃႇ ၼႆဝႃႈ ၼွင်ႁဝ်းပဵၼ်ၼွင်ဝၢၼ်ႈၼွၵ်ႈၼႃးပႃႇ မၼ်းလိူင်ႇၼႃႇၶႃႈ။ ၽိူဝ်ႇမႃးၸမ်ဝဵင်းၶွင်ၼႆႉ သဵင်ပုင်ႇသဵင်ပၢတ်ႈ သဵင်တွႆႇသဵင်ၶိုၼ်ႈၶွင်မၼ်း ၵူဝ်ယဝ်ႉလႄႈ ၸၼ်ပၢႆႈတီႈၼႆႈ ႁဝ်းၶႃႈၵေႃႈ ဢမ်ႇပေႉႁႅင်းမၼ်းဝႃႈၼႃႇ။ တီႈဢဝ်မႃးၵေႃႈ ဢမ်ႇလႆႈ မၼ်းၵေႃႈ ဢမ်ႇတွၼ်ႉယိၼ်းသဵင်ပုင်ႇသဵင်ပၢတ်ႈ သဵင်တွႆႇသဵင်ၶိုၼ်ႈၼႆၵေႃႈ ၽိူဝ်ႇၸမ်ဝဵင်းမႃးၶွင်ၼွင်ႉ မၼ်းၸင်ႇ သဵင်လူတ်ႉ သဵင်ၵႃး သဵင်တွႆႇ သဵင်ၶိုၼ်ႈ သဵင်ပုင်ႇ သဵင်ပၢၼ်ႇ ႁူႉၼႃႇ ၼႆႉၼႃႇ။ မၼ်းၵူဝ်ၼႃႇ ဢႃႇတႃႇယဝ်ႉလႄႈ လၵ်ႉမႃးႁိုဝ်ၵေႃႈဢမ်ႇလႆႈ။ ဢႃးၵူဝ်းႁႂ်ႈၸဝ်ႈႁဝ်း ၼေႃႈ ၼၼ်ႉၵေႃႈ ႁႂ်ႈဢမၢတ်ႈလူင်ၸဝ်ႈႁဝ်းၼႆႉ ဢဝ်ၼွင်လူင် ၵႃႈၼႂ်းဝဵင်းၸဝ်ႈၶဝ်ၼႆႉ မိူဝ်းပၢႆႈမႃးဢဝ်ၶႃႈ။ ယႃႇပေၼေႃႈ မိူဝ်းပၢႆႈမႃးဢဝ်ၶႃႈၼႆၼႃႇ။ ႁဝ်းၶႃႈတႄႉ တႄႉၶႃႈၼေႃႈ လၵ်ႉလၵ်ႉၸၼ်ၸၼ် ႁဝ်းၼႆႉ ပေႃးပဵၼ်ၵုမ်ႇပဵၼ်မဵဝ်းသေလႄႈ ၸဝ်ႈၼေႃႈ ၼႆၼႃႇ။ ၵမ်းၼႆႉ ႁွင်ႉမႃးဢမၢတ်ႈၶဝ် ႁေး ဢမၢတ်ႈသီႇၵေႃႉ မႃးလူး ၵမ်းၼႆႉ မႃးလႄႈ ၼႆႉ ၼွင်ၶဝ်ၼႆႉ ပဵၼ်ၼွင်ဝၢၼ်ႈၼွၵ်ႈမိူင်းထိူၼ်ႇလႄႈ မၼ်းတွၼ်ႈယိၼ်းသဵင်လူတ်ႉသဵင်ၵႃး တွၼ်ႈယိၼ်းသဵင်ၶိုၼ်ႈသဵင်ပဝ်ႇသဵင်ပီႇ သဵင်ပုင်ႇသဵင်ပၢၼ်ႇလႄႈ မၼ်းၵူဝ်ဝႃႈ ႁႂ်ႈၶဝ်လၵ်ႉမႃးၸၼ်မႃးႁိုဝ်ၵေႃႈ ဢမ်ႇပေႉဝႃႈ ႁႂ်ႈဢဝ်ၼွင်လူင်ၼႂ်းဝဵင်းၶဝ်ၼႆႉ ၵႂႃႇပၢႆႈမႃးဝႃႈ သူသီႇၵေႃႉ ဢဝ်တႃႁူၼ်ၵႂႃႇပၢႆႈ ယၢပ်ႇၸႂ်ၵူၼ်း ယၢပ်ႇၸႂ်တႄႉၼေႃႈ မိူဝ်ႈၼႆႉယူႇၼႆၼေႃႈ။ ၶဝ်သီႇၵေႃႉၵေႃႈ ပၼ်တူၺ်း ဢၵျၢင်ႇၼႆႉ ၶဝ်ၵေႃႈတႅမ်ႈဝႆႉလီၼႃႇ ၼွင်ႉၸၢႆး ၶဝ်ၵေႃႈတႅမ်ႈဝႆႉလီၼႃႇ။ ၵမ်းၼႆႉ ၶဝ်လႆႈယိၼ်းၵေႃႈမႃး ပေႃးပဵၼ်သူတေလႆႈဝႃႈ ၶဝ်ဢဝ်ၼွင်ၼႂ်းဝဵင်းၵႂႃႇပၢႆႈမႃးဝႃႈ သုမ်းၺၢၼ်ႇၸဝ်ႈၵဝ်ႇဝႃႈ ဝႆႉဢဝ်ၵေႃႈမႆႈလႆႈ ၼေႃႈ ဝႆႉဢဝ်ၵေႃႈမႆႈလႆႈဝႃႈၼႃႇ သုမ်းၺၢၼ်ႇၸဝ်ႈၵဝ်ႇဝႃႈ ၸဝ်ႈၵဝ်ႇၼေႃႈ မၼ်းလၢတ်ႈၵေႃႈ ၸဝ်ႈၵဝ်ႇယဝ်ႉလႄႈၼႃႇ ၼေႃႈ ၶႂ်ႈဝႃႈၼၼ် ၶႂ်ႈၸႂ်ၵေႃႈႁႃႉ ယိၼ်းၼႆႉ ယွၼ်ႉၽြႃးပဵၼ်ၸဝ်ႈၵေႃႈၼႃႇ ပူႇၸၢင်ႈသၵ်ႉဢဝ်ၶိင်းၸဝ်ႈမေႃႇ မႅၼ်ႈၵၼ်ၼၼ်ႉၼႃႇ။ မိူဝ်ႈႁဝ်းၵေႃႈလႆႈၽၢင်လႆႈသွၼ်ၼႃႇ ၵူၼ်းၼိုင်ႈမႅၼ်ႈၵၼ် ၼေႃႈ။ ၼၼ်ႉၵေႃႈ ႁဵတ်းသင် ၶိင်းၸဝ်ႈမေႃႇ ၼႃႇလူင် ပူႇၸၢင်ႈသၵ်ႉ ၼၢႆးၸၢင်ႈသၵ်ႉ ၵမ်းၼိုင်ႈ ၸူၼ်းမႃး ၵႂႃႇလၵ်ႉၸဝ်ႈမႄႈၶုၼ်ႁေႃၶမ်းၼေႃႈ။ ၸဝ်ႈမႄႈၶုၼ်ႁေႃၶမ်း ဝႃႈ ၸၢင်ႉလင်ၸဝ်ႈႁဝ်းၼႆႉ ၵႂႃႇပၼ်ပူႇၸၢင်ႈသၵ်ႉ ၼၢႆးၸၢင်ႈသၵ်ႉ ၶဝ်သၵ်ႉႁႂ်ႈမၼ်းၶၢဝ်လူင် ၸၢင်ႉ တီႈႁိုဝ်မဵဝ်းမဵဝ်း မၼ်းပဵၼ်လႆႈၼႃႇ။ တိုၼ်းၶႂ်ႈႁဵတ်းလီၵၼ်ၼႃႇ တိုၼ်းၶႂ်ႈႁဵတ်းလီၵၼ် ၶႂ်ႈပျႃးပဵၼ်ၼႃႇၵၼ် ၶဝ်ၸဝ်ႈမႄႈၶုၼ်ႁေႃၶမ်းၼႃႇ။ ၸႂ်ႈတႄႉ မိူဝ်ႈဝႃး ၵမ်းၼိုင်ႈ ၸူၼ်းမႃး ဢဝ်ၸၢင်ႉလင်ၼႆႉၼႃႇ ၸဝ်ႈဢမၢတ်ႈၶဝ် မိူဝ်းယဝ်ႉ မိူဝ်းပၼ်ၸၢင်ႉသၵ်ႉ ၼၢႆးၸၢင်ႈသၵ်ႉ သၵ်ႉပၼ်ၸၢင်ႉၵေႃႈ ႁႂ်ႈမၼ်းၶၢဝ်သုတ်းလူင်မႃးၼႆၼႃႇ။ ပေႃးဝႃႈ သၵ်ႉၶၢဝ်သုတ်းလူင်လႆႈၵေႃႈ လႆႈတႄႉ ၼေႃႈ တၢၼ်ႇတၢႆ ၸဝ်ႈမႄႈၶုၼ်ႁေႃၶမ်း ယင်းဝႃႈ တၢၼ်ႇတၢႆတိၵ်းတိၵ်းၵၼ်ၼႃႇ ပေႃးၶႂ်ႈပိူင်ႈၵၼ် တင်းၶုၼ်ႁေႃၶမ်း မိူဝ်ႈလဵဝ်ၼႆႉ ၵူႈၶဝ်ယိၼ်းၵေႃႈ ယႂ်ႇၵေႃႈလၢတ်ႈယႂ်ႇ ဢၼ်ၼေႃႈ တၢၼ်ႇတၢႆၼႆႉၵေႃႈ ဢဝ်ပိၵ်ႉၾႆးဝႆႉလႆႈယႃႇဝႆႉၼႃႇ။ ႁဵတ်းၸိူင်ႉၼႆၼႃႇ ႁဵတ်းၸိူင်ႉၼႆၵေႃႈ မႂ်းၶိင်းၸၢင်ႈသၵ်ႉ ပူႇၸၢင်ႈသၵ်ႉ ၼၢႆးၸၢင်ႈသၵ်ႉ ၶႃႈၼႃႇ။ ၵမ်းၼႆႉ ၸၢင်ႈၼႆႉ တႅမ်ႈလိၵ်ႈဢွၵ်ႇမႃး တၢင်ႇၸဝ်ႈမႄႈၶုၼ်ႁေႃၶမ်း ဢေႃႈ ၼေႃႈ ၼႆဝႃႈ ၸၢင်ႉမၼ်းၸဝ်ႈၼႆႉ မၼ်းၶိုင်ၼႃႇဢလႃး မၼ်းၶႂ်ႈယၢင်ႈၼႃႇဢလႃး ၼႆဝႃႈၼႃႇ။ ပေႃးဢမ်ႇလႆႈတူဝ်ႈ ႁဵၼ်းလီငၢမ်းငၢမ်း သၵ်ႉၵေႃႈလႆႈလႆႈတႃႇတေ ႁႂ်ႈမၼ်းၶၢဝ်လႄႈ မၼ်းပဵၼ်လႆႈၶႃႈၸဝ်ႈ ၼေႃႈ တႅမ်ႈလိၵ်ႈမႃး ႁိုဝ် ၼႆဝႃႈ တေတီႈတူမ်ႈဢၼ်ၼႆႉ ၼႆဝႃႈ ၼမေႃး တႃႇတေတူမ်ႈၸၢင်ႉ တေဢဝ်ၵႃႈလႂ် ၸိုဝ်ႈၸၢင်ႉၼႃႇ ဢၢႆႈၸဝ်ႈၶိင်းၸဝ်ႈမေႃႈၶဝ်ႁဵတ်းဢဝ် ယဝ်ႉ ၸဝ်ႈမႄႈၶုၼ်ႁေႃၶမ်း သၢင်ႈၵၼ်ၼႃႇ မႃး ၶိင်းၸဝ်ႈမေႃႈ ႁဵတ်းလႄႈ တႃႇတေတူမ်ႈၸၢင်ႉၶဝ်ၼႆႉ ၼႆႉၵေႃႈ တူမ်ႈပဵၼ်သၢင်ႈၵူၼ်း မၼ်းမႂ်ႇလႄႈဝႃႈ မၼ်းၶၢဝ်ဢႃႈ ၵူၼ်းၼႃႇလူဝ်ႇၵူၼ်းၼႆႉၼႃႇ ၺၢၼ်ႇမၼ်းၼႃႇ ၸွင်ႇဢႃႈၼေႃႈ ပေႃးႁဝ်း တေဝႃႈ ၵူၼ်းပႄႉသိုဝ်ႈၼေႃႈ ၵႂၢမ်းတႆးမီးၼႃႇ ၵူၼ်းပႄႉသိုဝ်ႈၼေႃႈ ယွၼ်ႉဢၼ်ၼႆႉ ၵမ်းၼႆႉ သူၼၢင်းဢူဝ်း ၶိင်းၸဝ်ႈမေႃႈႁဵတ်းမေႃႈလူၺ်ႈယႂ်ႇၼႃႇ ပေႃးႁေႃႈၸၢင်ႉလူင်းပၢၼ်ႇၵိၼ်လဵဝ်ပႅတ်ႈ မႂ်းယႃႇၵႃႈလႆႈတွင်းပၢၼ်ႇ မိူဝ်ႈလဵဝ်ၸၢင်ႉမၼ်းၵေႃႈႁဵတ်းလူၺ်ႈ ၶိင်းၸဝ်ႈမေႃႈၼႃႇလူင် ၸၢင်ႉသၵ်းၼႃႇ ၸၢင်ႉသၵ်းလႄႈ ၵႂႃႇႁဵတ်းၼၼ်ႉၼႃႇ ထိုင်ပိူၼ်ႈပၼ် မၢင်မႃးၵေႃႈ မႃးတုၵ်ႉၶမိူဝ်ႈ ၼႆႉႁဝ်းၶႂ်ႈပၼ်တၢင်းၶႆႈၸႂ်ၼေႃႈ ၵပ်းတြႃးႁဝ်းတေႁၢႆ ၼေႃႈ တြႃးႁဝ်းတေႁၢႆ မိူဝ်ႈၵႆႈၼၼ်ႉ ဢၼ်ၶိင်းဢမၢတ်ႈၼၼ်ႉၼႃႇ ၸဝ်ႈမႄႈၶုၼ်ႁေႃၶမ်းမႃး ၼႆဝႃႈၼေႃႈ ၸိုဝ်ႈသဵင်ၵေႃႈမႃး မၼ်းၵေႃႈပဵၼ်ၵူၼ်း ၵေႃႈပဵၼ်ၵူၼ်း ၵေႃႈပဵၼ်ၵူၼ်းၶႃႈ ၶႃႈၸႂ်ႉပၢႆတိၼ်ပၢႆမိုဝ်း မၼ်းၵေႃႈယင်းၵေႃႈပဵၼ်ၵူၼ်းမဵဝ်း ၶႃႈၸႂ်ႉပိူၼ်ႈမႃးၼႆႉ တေႃႇတူဝ်ႁဝ်း ႁဝ်းတွင်ႈပႅင်ႇဢႃႈ ၶႃႈၸႂ်ႉပိူၼ်ႈၼႆႉၼႃႇ ၸိုဝ်ႈသဵင်ဢုၵ်ႉၸႃႇၼွင်ႉ ၵေႃႈႁဵတ်းမႃး တၢင်ႇႁိုဝ်ၵေႃႈ တၢင်ႇၸဝ်ႈတၢင်ႇသွင်ႇ တေလႆႈၸႂ်ႉဝႆႉ မိူၼ်ၸိူင်ႉဝူဝ်းၵႂၢႆးႁဝ်းၼႆႉ ဝူဝ်းၵႂၢႆးႁဝ်းၼႆႉ မၢင်ၵွင်ႈၵေႃႈ ပေႃးလွၵ်ႇႁေ တႃႇၵေႃႈ တႃႇၸဝ်ႈၵိၼ်ဝႆႉၼႆႉၼႃႇ ၶဝ်လႆႈၺႃးၽိူင်းဝႆႉၼႃႇ မၢင်ၵေႃႈ တၵ်းတၼ်းၽၵ်းၵၼ် ပဵၼ်ၸိူင်ႉၼႆၼေႃႈ ပေႃးၺႃးၽိူင်းၼွၵ်ႈဢၼ်ၶီႈငႃးၼႆႉ ၼွင်ႉၶႅၼ်းၼေႃႈ မၢင်ၵေႃႈ ပဵၼ်ၼၼ်လႄႈ ယၢင်ႇၵမ်းၼၼ်ႉ ၸုမ်းမၼ်း မၼ်းဝူၼ်ႉဢေႃႈ ၼႆဝႃႈ ၵေႃႈလႆႈယူႇၼႂ်း မီးပိၺ်ႇၺႃႇၼၼ်ႉၼႃႇ သတ်ႉထႃႇၵေႃႈမီး ၵွၼ်ႇၸိူင်ႉၼႆလႄႈ ၵေႃႈလႆႈယွၼ်းဢဝ်ၵႂၢမ်းၸဝ်ႈမႄႈၶုၼ်ႁေႃၶမ်းၼႆႉ ၵႂႃႇႁဵတ်းလုၵ်ႈၼွင်ႉတပႄးၽြႃးပဵၼ်ၸဝ်ႈၵႂႃႇ ဝႃႈၼႃႇ ၵေႃႈလႆႈၵႂႃႇႁဵတ်းလုၵ်ႈၼွင်ႉတပႄးၽြႃးပဵၼ်ၸဝ်ႈၵႂႃႇၼႆႉ မၼ်းၵေႃႈ ၸၢင်ႈၸိူင်ႉၼႆ ၵႂႃႇယွၼ်းၸဝ်ႈမႄႈၶုၼ်ႁေႃၶမ်းၼေႃႈ။ ဢေႃႈ ၸဝ်ႈမႄႈၶုၼ်ႁေႃၶမ်းၶႃႈ ၶႃႈၵေႃႈ ဢွၵ်ႇၸႂ် ၶႂ်ႈၼုင်ႈသၢင်ႇၼုင်ႈၸၢမ်း ဢွၵ်ႇၸႂ်ၶႂ်ႈလုၵ်ႈၼွင်ႉၵပဵင်းၽြႃးပဵၼ်ၸဝ်ႈ ပေႃးၸဝ်ႈႁဝ်းၶႃႈမႃးၶႃႈ ၵေႃႈပၼ်မၼ်းၼႆႁၼ်ဢေႃႈ ၼႃႇ။ ၸၢင်ႈပဵၼ်ႁႃလႆႈၼႃႇ ပေႃးမၼ်းမီးၸေႇတၼႃႇ ပေႃးမၼ်းမီးသတ်ႉထႃႇလီတႄႉ ၼႃႇၼေႃႈ။ သူပေႃးပၢဝ်ႇဝႃႈ ပႆႇလီၵျၢင်ႉလီၵမ်လီဝႆႉမေႃး ပၢႆႈၼၼ်ႉၵေႃႈ ၶိုၼ်းထၢင်ႇၵေႃႈ ယွမ်းမႃးယိုဝ်းယိုဝ်း ၸႂ်ႈၼႃႇ ၼႆႉ ပေႃးဝႃႈ မၼ်းၼၼ်ႉ မၼ်းၵေႃႈလီယူႇၼႃႇ ၵေႃႈလႆႈႁဵတ်း ပိတ်ႉၸလိပတၵႃႇမၼ်း ၼႆႉ ၸွင်ႇၸႂ်ႈ။ တႃႇတေႁဵတ်းရႁၢၼ်း မၼ်းပေႃးမီးသတ်ႉထႃႇ ၸွင်ႇတေႁဵတ်းလႆႈ ႁဵတ်းလႆႈၼေႃႈ။ ပီႈၼွင်ႉၼႃးၶၢၼ်ၶဝ်ၼႆႉၼႃႇ ၸဝ်ႈမုၼ်ၸဝ်ႈလူင်ၶႃႈ မၼ်းႁဵတ်းရႁၢၼ်းၼႆႉ သီႇႁႃႈပႃး မၼ်းၸွင်ႇတေမီးၵႂႃႇ ႁႃႉ ပဵၼ်ယၢပ်ႇဝႆႉၼေႃႈ မီးၼေႃႈ။ မၼ်းပဵၼ်ၼႆၼႃႇ ဢၼ်တေႁဵတ်းရႁၢၼ်းမႃး ၵေႃႈၸွင်ႇငၢႆႈၵႂႃႇၸႂ်ႈ။ ယွၼ်ႉၼၼ်လႄႈ သတ်ႉထႃႇတြႃးဢၼ်ၼၼ်ႉ ၽြႃးပဵၼ်ၸဝ်ႈဝႃႈ တူင်ႇလႄႈၽႃႉဝႃႈ လႆႈယၢပ်ႇၼႃႇဝႃႈ ၼႂ်းလေႃးၵႃႉၼႆႉ တႃႇတေမီးသတ်ႉထႃႇၼႆႉ ၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶုၼ်ႁေႃၶမ်းၵေႃႈ ပၼ်ၶႂၢင်ႉမၼ်း ၶုၼ်ႁေႃၶမ်းပၼ်ၶႂၢင်ႉၼႆႉ မၼ်းၵေႃႈၵႂႃႇ လဝ်ႈလႅင်းတွင်းပၢၼ်ႇၵႂႃႇ လၢတ်ႈၽြႃးပဵၼ်ၸဝ်ႈၼေႃႈ။ ၽြႃးပဵၼ်ၸဝ်ႈ ၼၼ်ႉလႄႈ ပေႃးၸဝ်ႈႁဝ်းၶုၼ်ႁဝ်း သင်ႇယႃႇၽူႈဢုပ်ႉပိူင်ႇၶဝ် ပၼ်ၶႂၢင်ႉၵေႃႈ ၵေႃႈလႆႈၼႃႇ မႃးလႄႈ ပေႃးမႃးၵေႃႈ ၵေႃႈ ၸွင်ႇ မၼ်းပဵၼ်ၶုၼ်ႁေႃၶမ်းၵေႃႈ ဢဝ်တင်းပရိၵ်ႈၶရႃႇႁႂ်ႈသင်ဢေႃႈ ၼေႃႈ ၵႂႃႇႁဵတ်းရႁၢၼ်းတၵႃႇမၼ်းယဝ်ႉလႄႈ ၼေႃႈ ဢဝ်မၼ်းၵႂႃႇၼုင်ႈရႁၢၼ်း။ ပေႃးၵႂႃႇၼုင်ႈရႁၢၼ်း ၵျၢင်ႉလီၵမ်ၺႃႇၸိူင်ႉၵေႃႈ ၼုင်ႈၼၼ်ႉပဵၼ်ရႁၢၼ်းတႃႇၼႆႉ။ ပေႃးပဵၼ်ရႁၢၼ်းတႃႇၵေႃႈၼႆၸိုင် ၸဝ်ႈယႂ်ႇၶုၼ်ႁေႃၶမ်း ၸဝ်ႈလႆႈမႃးၶိုၼ်းမႃးၵေႃႈ မႃးၵေႃႈ မႃးၵေႃႈမႃး မိူဝ်ႈမၼ်းပၼ် မၼ်းပဵၼ်ၸဝ်ႈ ပဵၼ်ၶႃႈၸဝ်ႈတႄႉ မၼ်းပဵၼ်ႁွင်ႈၵူႈတႃႇသေႇၼေႃႈ။ မၼ်းၵေႃႈမႃးတၢင်ႇၵူႈပဵၼ်ၸဝ်ႈတႄႉၼႃႇ ၼႆႉၼႃႇ။ ၵေႃႈမႃးယွၼ်းသတ်ႉထႃႇႁိုဝ် ယွၼ်းသတ်ႉထႃႇႁိုဝ် ၸဝ်ႈၶိုၼ်းသၢင်ႇၵၢၼ်း ပွင်ႇမၼ်းၵွၼ်ႇ သၢင်ႇၵၢၼ်း ၵွၼ်ႇၵျၢင်ႉၼႆႉ ၵွၼ်ႇယႃႇႁႂ်ႈဝႃႈပဵၼ်ရႁၢၼ်းတႃႇမႃး ပဵၼ်လုၵ်ႈၼွင်ႉတပႄးၽြႃးဝႃႈၼႆ ၶုၼ်ႁေႃၶမ်းလႆႈၶိုၼ်းဝႆႈမၼ်း ၵေႃႈမႃး သင်ၸႃႉ ႁဵတ်းၸိူင်ႉၼၼ်လီ ၼေႃႈ ၶုၼ်ႁေႃၶမ်းလႆႈၶိုၼ်းဝႆႈ သတ်ႉထႃႇၼေႃႈ ၵႂၢမ်းမၼ်းမီးၶေႃႈ လူႉၵွင်ႈတႄႉတႄႉ ယႃႇႁၢမ်းပွင်ႇတမၼ်းၼႆႉ ၵႂၢမ်းၶေႃႈၼႆႉၼႃႇ ႁဝ်းယူႇၵႃႈၼႂ်းၽဝၵူၼ်းႁဝ်းၼႆႉ ၵုသူဝ်ႇတၢင်းၸူဝ်ႈတၢင်းၸၢတ်ႈၼႆႉ တၢၼ်ႇဢၼ်ပိူၼ်ႈၵႂႃႇၼုင်ႈရႁၢၼ်း ၵုသူဝ်ႇဢၼ်ၼုင်ႈရႁၢၼ်းၼၼ်ႉၼႃႇ ဢၼ်ပိူၼ်ႈႁဵတ်း ၵႂႃႇႁဵတ်းရႁၢၼ်းႁေ ယူႇၼႂ်းၽဝရႁၢၼ်းႁေ ၵုသူဝ်ႇၼုင်ႈႁၢင်ႈၼိုင်ႈၼႂ်ၼၼ်ႉ ပဵၼ်ဢၼ်ယူႇၽဝၵူၼ်းႁဝ်းၼႆႉ ႁဵတ်းတၢင်းၸူဝ်ႈတၢင်းၸၢတ်ႈ ၵုသူဝ်ႇ ၸွင်ႇၸႂ်ႈ။ မိူဝ်ႈၼႆႉဝႃႈ ၼႂ်းတၵႃႇႁဝ်းဝႃႈ ၼေႃႈ ၵူၼ်းႁဝ်းၼႆႉ ပွင်ႇၸႂ်ၼႃႇ ႁဵတ်းမုၼ်ၸဝ်ႈ ႁဵတ်းရႁၢၼ်း ဝႃႈၼႆ မျၢတ်ႈတႃႇၼ ႁၢမ်ႈၶၢမ်ႇႁဵတ်းလႆႈ ၼေႃႈ။ တၢင်းႁၼ်ႁဝ်းၼႆႉ ပၢႆးဝူၼ်ႉႁဝ်းၼႆႉ လၢႆးဝူၼ်ႉလၢႆးတွင်းႁဝ်းၼႆႉ ၵႆႉသုမ်းၶႄႇယူႇၼႆႉ ၼေႃႈ။ တႃႇပေႃးမၼ်းမီးတၵႃႇၵေႃႉ မိူဝ်ႈႁဝ်းယူႇၼႂ်းတိူၵ်ႈၼႆႉၼႃႇ မီးတၵႃႇၵေႃႉ ၸိုဝ်ႈဝႃႈ ဢူးၵျေႃႇဝိၼ်း ဝႃႈပဵၼ်မၢၼ်ႈၼႆႉၵေႃႈ ပေႃးၵၢင်ၼႂ်ၼႆႉ မၼ်းမႃးၵႃႈၶဝ်ႈမုၼ်းဝႃႈ ၼမ်ႉလဵင်ႉၸဵမ်ဝႃႈ ၸိူင်ႉၼႆ မႃးၵႃႈလဵဝ် ၵၢင်ၼႂ် 8 မူင်းၼႃႇ မႃးၵႃႈ ယၢင်ႇၼၼ်ၶဝ် ၸဝ်ႈသြႃႇၶဝ်ဢေႃႈ ၸဝ်ႈၶူးဢၼ်သွၼ်လိၵ်ႈ ၼႂ်းၵျွင်း ပေႃးႁဵတ်းၸိူင်ႉၼၼ်ၼႃႇ ဢုပ်ႇၵၼ်ၼႃႇ ၶႃႈၶႂ်ႈထၢမ်ၸဝ်ႈသြႃႇၶဝ် ဢိတ်းၼိုင်ႈ ထၢမ်ၼႃႇ ၽြႃးပဵၼ်ၸဝ်ႈၼႆႉ မၼ်းႁဵတ်းသင်လႄႈ မၼ်းပဵၼ်ၽြႃးၼႆ လၢတ်ႈၼႄဢိတ်းၼိုင်ႈ။ မၼ်းသၢင်ႈပႃႇရမီႇလႄႈ ပဵၼ်ဢေႃႈမေႃႈ။ ၽွင်ႈ မၼ်းၽွင်ႈ ၸႂ်ႈၼႆဝႃႈၼႃႇ။ တၵႃႇၶႂ်ႈဝႃႈ ပၢႆးၼပ်ႉမၼ်းၶႅင်ႇ ၼႆဝႃႈ။ ပၢႆးၼပ်ႉမၼ်းၶႅင်ႇၼႆ မၼ်းပဵၼ်ၽြႃး ၼႆႉ မၼ်းၼႆႉပဵၼ်မဵဝ်းၼႃႇ ၸႂ်ႈတႄႉ ပၢႆးၼပ်ႉၼႆႉ မိူၼ်ၸိူင်ႉဢမၢၼ်ႇမိူဝ်ႈၵႆႈၼၼ်ႉ သင်ၸိူဝ်ႉမၼ်း မၼ်းၼုင်ႈရႁၢၼ်းၼႆႉ ၵႃႈလႆႈၵူမ်ႈၵွမ်ႈၼွမ်းဝႆႈ ၸဝ်ႈမႄႈယွတ်ႈၶုၼ်ႁေႃၶမ်း တင်းသူတင်းၸၢတ်ႈၵေႃႈ ပေႃးတၢႆလူး သင်ၸိူဝ်ႉ ၵေႃႈမႆႈ ပေႃးၵေႃႈႁဵတ်းၼႆ ၸၢင်ႈပဵၼ်ၼႆ မၼ်းၵေႃႈပဵၼ်ၵူၼ်း ၵေႃႈပဵၼ်ၵူၼ်းဝႆႉ မၼ်းၼႆႉ ၸီႉၸိမ်ႇတဵမ်ထူၼ်ႈ ၵေႃႈၼႆႉ မႃးပဵၼ်ၶႃႈၸဝ်ႈၼႆ ၼေႃႈ။ ၵူၼ်းၼႆႉတႄႉ ပေႃးၵေႃႈၵႂႃႇၼုင်ႈရႁၢၼ်းတႄႉလီ ၼၼ်ႉၼႃႇ။ ၽိူဝ်ႇၵႂႃႇၼုင်ႈရႁၢၼ်းၼႆႉ မႂ်းၵႂႃႇၼုင်ႈၼွင်ႉတပႄးၽြႃးပဵၼ်ၸဝ်ႈ ၶုၼ်ႁေႃၶမ်းလႆႈၶိုၼ်းၶူပ်ႉၶိုၼ်းဝႆႈမၼ်းၼႃႇ ၵေႃႈမႆႈ ပၢႆးၼပ်ႉမၼ်းၸွင်ႇၶိုၵ်ႉမၼ်းၼႃႇ ပၢႆးၼပ်ႉမၼ်းၶိုၵ်ႉၵၼ်ၼေႃႈ။ ၶုၼ်ႁေႃၶမ်းၶူပ်ႉမၼ်းဝႆႈ မၼ်းသေဢမ်ႇၵႃး သမ်ႉပၢႆဢွင်ႇပေႉၵိလေႇသႃႇၼႂ်းတူဝ်လဵဝ်ၼေႃႈ ပဵၼ်ရႁၢၼ်းတႃႇ။ ပေႃးပဵၼ်ရႁၢၼ်းတႃႇၵေႃႈၼႆ ၽေးလူင် တေထဝ်ႈပဵၼ်တၢႆၼၼ်ႉၵေႃႈ ၸွင်ႇပူၼ်ႉ ပူၼ်ႉဢဝ်ၼႃႇ ၸႂ်ႈႁႃႉ။ ၼႆႉပၢႆးၼပ်ႉဢၼ်ၼႆႉၼႃႇ ပၢႆးဝူၼ်ႉၵေႃႈလႆႈဝႃႈ ပၢႆးၼပ်ႉၵေႃႈလႆႈဝႃႈ ပၢႆးဝူၼ်ႉလီ မၼ်းၵေႃႈပၢႆးၼပ်ႉလီ မၼ်းၼပ်ႉ မၼ်းသွၼ်ၼၼ်ႉၼႃႇ ၼပ်ႉတူၺ်းသွၼ်တူၺ်း မၼ်းပဵၼ်မဵဝ်းၼႆႉ တူၺ်းလႄႈ ပိူၼ်ႈပဵၼ်သထေးဝႃႈ ပိူၼ်ႈၵႃႉဢွင်ႇၶၢႆမၼ်း ၸိူဝ်းၼႆႉ ပိူၼ်ႈလႆႈၼပ်ႉလႆႈသွၼ်တႄႉတႄႉဢႃႈ ၸႂ်ႈ တႃႇတေပွၵ်ႈၶႅင်ႈပွၵ်ႈၼႆႉ ၸွင်ႇလႆႈၼပ်ႉ ၼပ်ႉၼမ် မူႇပၢတ်ႈပူၼ်ႉ ဝႃႈၵႂႃႇၼႆၼႆႉ ၼေႃႈ ၵမ်းတေပူႇ ၵမ်းတေႁႃ ၵူၼ်းလဵဝ်ၼႃႇ ၵမ်ႈၽွင်ႈ တႅမ်ႈၸွမ်းၶဝ်လၢႆးၸိုင်ၼေႃႈ ၼပ်ႉတိၵ်းၼပ်ႉဝႃႈၼေႃႈ ပၢႆးၼပ်ႉဝႃႈၼေႃႈ ၵေႃႈမၼ်းၸွင်ႇလူဝ်ႇ တၵႃႇၼၼ်ႉတႄႉ မၼ်းဝႃႈႁိုဝ်ၼႆ မၼ်းပဵၼ်ၽြႃးၼႆႉ ယွၼ်ႉပိူဝ်ႈၾႆးၼပ်ႉမၼ်းၶႅမ်ႉၼႆ မၼ်းပဵၼ်ဢိူဝ်ႈ ၶႃႈဝႃႈတႄႉၼႆၼႃႇ။ ၸဝ်ႈၶဝ်လႆႈဝႃႈ သၢင်ႈပႃႇရမီႇတႄႉတႄႉ ၵူၺ်းဝႃႈ မၼ်းၸႂ်ႈၵူၺ်းဝႃႈ ၸႂ်ႈတႄႉဢိူဝ်ႈ ပေႃးဢဝ်ၽၢႆႇလုင်းၼႆႉဝႃႈၼႃႇ မၼ်းၼပ်ႉတႄႉဢိူဝ်ႈၼႃႇ ၽြႃးလွင်းႁဝ်းၼႆႉၼႃႇ မၼ်းၼပ်ႉၸိူင်ႉႁိုဝ်ၼႆ တူၺ်းဢႃႈ မိူဝ်ႈပၢၼ်ပဵၼ်ၸဝ်ႈသုမေႇထႃႇၼၼ်ႉ သုမေႇထႃႇ မိူဝ်ႈမၼ်းပဵၼ်လုၵ်ႈယႂ်ႇသေ မၼ်းပဵၼ်လုၵ်ႈသထေး လွင်ႈၵမ်ႇၽႄႇၵမ်ႇၽၢၼ် ဢူဝ်း လၢႆသိုပ်ႇလၢႆသၢၵ်ႈ လၢႆပၢၼ်မိူင်းၵူၼ်းဢိူဝ်ႈ။ ထိုင်တီႈပၢၼ်မၼ်းဝႃႈ ဢူႈမႄႈတၢႆႁိုဝ် ၶွင်ၵမ်းၼႆႉ ၽူႈယိပ်းပၢၼ်ႇတႃႇ ၸရၢင်းငိုၼ်းတွင်း ဢူႈမႄႈၶဝ်ၼၼ်ႉၼႃႇ ႁွင်ႉမၼ်းမႃးႁႂ်ႈမႃးတၢင်ႇၼႆၼႃႇ။ ပၢၼ်မွၼ်ႇပၢၼ်မႅၼ်ႈၸဝ်ႈၼၼ်ႉ ၵိုတ်းၵုၵ်ႉတေႇၵိုတ်းၵႃႈၼႆႉ၊ ပၢၼ်ပူႇပၢၼ်မၢႆးၸဝ်ႈ ၵုၵ်ႉတေႇၵိုတ်းၵႃႈၼႆႉ၊ ပၢၼ်ဢူႈပၢၼ်မႄႈၸဝ်ႈ ၵုၵ်ႉတေႇၵိုတ်းၵႃႈၼႆႉ။ ၵမ်းၼၼ်ႉ သုမ်းမႃး ၵုၵ်ႉတေႇ ပေႃးမီးလၢႆမိုၼ်ႇလၢႆသႅၼ်ၼၼ်ႉၼႃႇ။ မၼ်းၵေႃႈဝူၼ်ႉဢဝ် ဢလူဝ်း ၽြႃးပဵၼ်ၸဝ်ႈၼႆႉဝႃႈ ၼေႃႈ မွၼ်ႇႁဝ်း မႅၼ်ႈႁဝ်း ပူႇႁဝ်း ၼၢႆးႁဝ်း ဢူႈႁဝ်း မႄႈႁဝ်းၼႆႉ ႁႃငိုၼ်းႁႃၶမ်းမႃးဝႆႉႁေ ထိုင်တီႈတၢႆမႃး ယင်းဢမ်ႇဢဝ်ၵႂႃႇ။ မၼ်းၵေႃႈဝူၼ်ႉၼႆၶႃႈ ယင်းဢမ်ႇဢဝ်ၵႂႃႇၼႆၼႃႇ။ ၸဝ်ႈၵေႃႈ လဵဝ်ၵေႃႈတၢႆ ဢဝ်ငိုၼ်းၶမ်းၵႂႃႇၼႆ မၼ်းမီးၽႂ်ၵႃႈလႆႈပႅတ်ႈၵႂႃႇ ၽႂ်မၼ်းၼႃႇ ၼႆဝႃႈ ၼေႃႈၸႃႉ။ ၼႆဝႃႈ မၼ်းၵေႃႈဝူၼ်ႉ ဢႃႈ ပဵၼ်ၼႆ ထိုင်တီႈလႄႈၵႂႃႇမႃးၵေႃႈ တေႁႃႁေ ပေႃးတၢႆမႃး ၵွင်ဝႆႉၵႂႃႇၼႆ ၸႂ်လၢႆး ထိုင်တီႈလႄႈၵႂႃႇမႃး ၵဝ်ၼင်ႇႁိုဝ်တေပႃးၵႂႃႇ သဵင်ႈသဵင်ႈ ၵဝ်တေႁိုဝ်ႁိုဝ်ၼႆ မၼ်းဝူၼ်ႉၵမ်းလဵဝ် မၼ်းၼပ်ႉ မၼ်းသွၼ်ႇၵမ်းလဵဝ်ဢႃႈ ၼေႃႈ။ ထိုင်တီႈလႄႈၵႂႃႇမႃး ပေႃးၵဝ်တၢႆမႃး ပေႃးၼႆ ၵဝ်ဢမ်ႇဢၢၼ်းဝႆႉႁေပႅတ်ႈ ၵဝ်တေဢဝ်ၵႂႃႇသဵင်ႈသဵင်ႈဝႃႈ မၼ်းဝႃႈၼႃႇ။ ဢႃႈ ၸဝ်ႈဢိူၺ်း ၼႆဝႃႈၼေႃႈ ၵူၼ်းတၢႆဢဝ်ဢုၵ်ႉၸႃႇၵႂႃႇၼႆ ၶႃႈဢမ်ႇတွၼ်ႈယိုၼ်ႈ ပေႃးဢမ်ႇယွင်ႇ ႁႂ်ႈပိူၼ်ႈလၢတ်ႈၵႂၢမ်းၼႆၼႆဝႃႈ ဢၼ်ပဵၼ်ပၼ်ႁႃထဵင်မၼ်းၼႃႇ ၸႂ်ႈ ၼႆဝႃႈၼႃႇ။ ၵဝ်တေႁႃလၢႆးမၼ်းၼႃႇ ၵဝ်တေႁႃလၢႆးမၼ်း ပႆၸိူင်ႉၼႆ မၼ်းမိုဝ်းတၢင်ႇၼႃႈၽၢၵ်ႇၼႆ ၼွၼ်းသေဝူၼ်ႉ မၼ်းၸဵၼ်ႇၸႃႇ ပေႃးၸဵၼ်ႇၸႃႇ ပေႃးၼႆ ဢေႃႈ ၼႆဝႃႈ ငိုၼ်းၶမ်းၸီးၸိုင် ဢုၵ်ႉၸႃႇၼႆႉ ပေႃးဢဝ်ပၵတိႁေ ယွင်ႈၵႂႃႇဢဝ်ၵႂႃႇၼႆလႄႈ ပဵၼ်လၢႆးၼႆဝႃႈၼေႃႈ။ ပေႃးပိၼ်ႇပေႃးလႅၵ်ႈ မိူၼ်ၸိူင်ႉပီႈၼွင်ႉၼႃးၶၢၼ်ၶဝ် မႃးၵၢပ်ႈသွမ်းၵူၺ်းၼေႃႈ၊ ပီႈၼွင်ႉဢိူင်ႇၼႃးၶၢၼ်ၶဝ် မႃးၵၢပ်ႈသွမ်း ဢဝ်ပိၼ်ႇဢဝ်လႅၵ်ႈ ႁႂ်ႈၵုသူဝ်ႇၵေႃႈၼႆတႄႉ ပေႃးၵဝ်တၢႆၼႆ ပႃးၵႂႃႇမူတ်းယဝ်ႉၼႆ ၼေႃႈ။ ႁၼ်ၵမ်းလဵဝ်ၼႆႉ ၽြႃးလွင်းသုမေႇထႃႇ ၼေႃႈ ပၢႆးဝူၼ်ႉၸွင်ႇၶိုၵ်ႉ။ ပီႈၼွင်ႉႁဝ်းၶဝ် မိူဝ်ႈၼႆႉၵေႃႈ လႆႈဝႃႈ ပၢႆးဝူၼ်ႉၶိုၵ်ႉၼႃႇ ၼေႃႈ။ ငိုၼ်းၶမ်းဢုၵ်ႉၸႃႇပၸ်ႉၸေး မိူဝ်ႈၼႆႉ ၶဝ်ႈတင်း 22 8 28 25,000 မိူဝ်ႈၼႆႉ ဢဝ်မႃးပိၼ်ႇ ဢဝ်မႃးလႅၵ်ႈ ႁဵတ်းၵုသူဝ်ႇပဵၼ်ယဝ်ႉၼႃႇ။ ပေႃးပိၼ်ႇပေႃးလႅၵ်ႈ ႁဵတ်းၵုသူဝ်ႇ ပေႃးတၢႆၵေႃႈ ၼႆႉ ၸင်ႇလႆႈပႃးၵႂႃႇ ပႃးၵႂႃႇ။ မိူၼ်ၸိူင်ႉၵွင်ႈႁဝ်းၼႆႉ ၵွင်ႈႁဝ်းၼႆႉ ႁဝ်းလုၵ်ႉၵေႃႈလုၵ်ႉ ႁဝ်းၼင်ႈၵေႃႈၼင်ႈ ႁဝ်းလႅၼ်ႈၵေႃႈ မၼ်းလႅၼ်ႈၸွမ်း မၼ်းၽၢတ်ႇယၢၼ်ဝႃႈ။ ပေႃးပဵၼ်ၵုသူဝ်ႇၵေႃႈ ၼႆႉ ပႃးၵႂႃႇလႆႈ။ ပေႃးပဵၼ်ပၵတိ ဢုၵ်ႉၸႃႇ ၵုင်ႇၶွင် ငိုၼ်းၶမ်းၵေႃႈ ၼႆႉ ၸင်ႇလဵဝ်ၵႂႃႇလႆႈ။ ၵႃႈလႆႈၵွင်ႈ မႆႈႁဵတ်းၵႂႃႇဝႆႉၼႃႇ။ မၼ်းၵေႃႈဝူၼ်ႉႁၼ်ၼႆႉ ဢေႃႈ လူဝ်ႇပိၼ်ႇၼႆႉ လူဝ်ႇလႅၵ်ႈၼႆႉ ၼေႃႈ လူဝ်ႇဢဝ်ပိၼ်ႇႁဵတ်းၵုသူဝ်ႇ ဢဝ်လႅၵ်ႈႁဵတ်းၵုသူဝ်ႇ။ ပေႃးပဵၼ်ၵုသူဝ်ႇ ပေႃးၼႆတႄႉ ပေႃးတၢႆမႃး ပေႃးၼႆ ပႃးၵႂႃႇသဵင်ႈသဵင်ႈ ၵိုတ်းယူႇပႅတ်ႈႁႂ်ႈပဵဝ်ႇၼႆႉ မၼ်းႁၼ်ဢဝ်ၼႃႇ။ ပေႃးႁၼ်ပေႃးၼႆၵေႃႈ မႂ်းၵႂႃႇယွၼ်းဢဝ်ၶၢင်ႈၸဝ်ႈမူႇယႂ်ႇ ၶုၼ်ႁေႃၶမ်းယဝ်ႉ။ ပေႃးၸဝ်ႈမူႇယႂ်ႇ ၶုၼ်ႁေႃၶမ်း ၸၢႆးၼၼ်ႉတႄႉ ပဵၼ်ၶူဝ်းၶွင်ဢုၵ်ႉၸႃႇ ပဵၼ်ၸိူင်ႉမႂ်းပဵၼ်လႆႈၼႃႇ ၶႂ်ႈလူႇၵေႃႈ မႂ်းလူႇလႆႈၼေႃႈ။ ပေႃးႁဵတ်းၸိူင်ႉၼႆ ပေႃးၼႆၵေႃႈ မႂ်းပေႃးမွင်းသေႃးၼႂ်းမိူင်းမၼ်းၼေႃႈၼႃႇ ၼေႃႈ။ ၼႂ်းမိူင်းရမ်ႇမႃႇဝတီႇၼႆႉႁႃႉ မိူင်းၶဝ်ၼႃႇၼေႃႈ ပေႃးမွင်းသေႃး မၼ်းတႄႉ ဢေးသေႇသေႇ လူႇႁင်းၼေႃႈ ယူႇၵႆၵႆယဝ်ႉ ၽႂ်ၶႂ်ႈဢဝ်ႁင်းၵေႃႈဢဝ်ၶႃႈ ပိုတ်ႇမူတ်း ၵူဝ်ႇတွင်ႇမၼ်းသင် မၼ်းတိူၵ်ႈမၼ်းသင် မၼ်း ၽႂ်ၶႂ်ႈဢဝ်ႁင်းဢဝ် ၸဵမ်ႁိူၼ်း ၸဵမ်ယေး ၸဵမ်သူၼ် ၸဵမ်ဝၢင်း ဢဝ်ၶႃႈလႃႈ ၽႂ်ၶႂ်ႈဢဝ် ဢႃးလူဝ်း ၵူၼ်းမိူင်းရမ်ႇမႃႇဝတီႇၶဝ်ၼႆႉ မႃးတေႃႉၼႆႉ 7 ဝၼ်း 7 ၶိုၼ်း 7 ဝၼ်း ၶႅင်ႈၶႅင်ႈ တေႃႇထိုင်မူတ်းဝၼ်းၼႆႉ ၼေႃႈ။ ပိူၼ်ႈၶိုၼ်းသူၼႃးၶၢၼ် ပေႃးဝႃႈ ပီႈၼွင်ႉၼႃးၶၢၼ် မႃးတေႃႉ မူတ်းၼႂ်မူတ်းလႂ်ယူႇၼေႃႈ ၸဝ်ႈၸႂ်ႈ မူတ်းလႂ်ၼေႃႈ။ ပီႈၼွင်ႉၼႃးၶၢၼ်ၶဝ် ၶႃႈလႆႈဢဝ်မႃးဢဝ်လႃႈၼႆဝႃႈ လႄႈၵေႃႈ ထွတ်ႇတၢင်းမႃးဢဝ်တၢင်း မူတ်းၼႂ်မူတ်းယဝ်ႉဝႃႈ။ ၼႆႉတႄႉ မၼ်းၵူၼ်းတင်းမိူင်း မိူင်းရမ်ႇမႃႇဝတီႇၼႆႉ မၼ်းတေယႂ်ႇၵႃႈႁိုဝ် မၼ်းတေၵႂၢင်ႈၵႃႈႁိုဝ်။ 7 ဝၼ်း 7 ၶိုၼ်း ၶႅင်ႈၶႅင်ႈ မႃးဢဝ်ၼႆႉ ၸွင်ႇတေမူတ်းၼႃႇ။ တေႃႉ ၵမ်ႈၽွင်ႈၵေႃႈ ဢဝ်လေႃႉတေႃႉၼေႃႈ ၵူၼ်းတေႃႉ တေႃႉ တေႃႉ ႁၢမ် ႁၢမ် ပႃးပဵတ်းပႃးၵူၺ် မႃးဢဝ်ၼႃႇ။ ႁဵတ်းၸိူင်ႉၼႆ မၼ်းလႆႈၼင်ႈယဝ်ႉလႄႈ ၸိူင်ႉၸဝ်ႈၶူးဝႃးၼႃႇ ၵုသူဝ်ႇမီးလီၼႃႇ မီးယႂ်ႇ မီးၼမ်လီလီၼႃႇၼႃႇ။ ၸွင်ႇသူႁၼ်ၸဝ်ႈၶူးဝႃး ပိူၼ်ႈဢဝ်ငိုၼ်းမႃးလူႇ ၸွင်ႇသႂ်ႇထွင်း ၸွင်ႇသိမ်း မႂ်းသိမ်းလႃးလႃး။ ၵမ်းၼၼ်ႉ သုတ်းမႃး ဢဝ်ဢူၵ်းမႃးသႂ်ႇၵႃႈႁိုဝ်ၵေႃႈယဝ်ႉ မႂ်းပိုၼ်လီလီ ဢဝ်ၵုသူဝ်ႇမီးလီၼႃႇ မီးယႂ်ႇမီးၼမ် မႂ်းဢဝ်ပိၼ်ႇဢဝ်လႅၵ်ႈ ႁဵတ်းၵုသူဝ်ႇၵႂႃႇမူတ်းယဝ်ႉၼႆ။ ၸဝ်ႈၶူးဝႃး ပၢႆးၼပ်ႉမၼ်း ၸွင်ႇၶိုၵ်ႉ ၶိုၵ်ႉဢိူဝ်ႈ။ ႁၼ်ၸိူဝ်းဝႃႈ ပႃးထူင်မၼ်းႁေ ၵႂႃႇတႂ်ႈၵႂႃႇၼိူဝ် ဝႃႈၼႆ တင်းလႆႈၵူဝ်ၵႂႃႇၼိူဝ် ၼေႃႈ။ ပေႃးပဵၼ်ၵုသူဝ်ႇၼႆ ၸွင်ႇပိူၼ်ႈတေမႃးၸူၼ် ၽူႈလၵ်ႉၵေႃႈမႃးလၵ်ႉ ၽူႈၸူၼ်ၵေႃႈမႃးၸူၼ် ၼမ်ႉလႆၾႆးမႆႈ ၼေႃႈ။ ၵေႃႈပဵၼ်ၸိူင်ႉၼၼ်ၵႂႃႇၼႃႇ ပေႃးပဵၼ်ၵုသူဝ်ႇ ႁၼ်ဢဝ်ၼႃႇ။ ၸဝ်ႈၶူးဝႃးၵေႃႈ ပၢႆးၼပ်ႉမၼ်းၶိုၵ်ႉၵႃႈႁိုဝ် ဢၼ်ၶိင်းၼၼ်ႉဝႃႈၼေႃႈ မၼ်းပဵၼ်ၽြႃးၼႆႉ ဢီႈသင်ၸဝ်ႈ ပၢႆးၼပ်ႉမၼ်းၶႅၼ်ႇၼႆႉ မၼ်းပဵၼ်ၽြႃးၼႆဝႃႈၼႆၼေႃႈ။ ဢၼ်ၼႆႉၵေႃႈ လီဢဝ်ႁဵတ်းတွၼ်ႈတွၼ်ႈၶၢဝ်ႇၼေႃႈ ၵူႈသူတႃႉ ၸွင်ႇၸႂ်ႈ။ မိူဝ်ႈၼႆႉၵေႃႈ ပီႈၼွင်ႉၼၢင်းၶၢင်ၶဝ်ၼႆႉၼႃႇ လႆႈဝႃႈ ပၢႆးၼပ်ႉၶႅမ်ႉၵေႃႈၼေႃႈ။ ဝႃႈလူႇလႆႈမိူၼ်ၸိူင်ႉယၢင်ႇၼၼ်ႉၼႃႇ ၸဝ်ႈသုမေႇထႃႇ ပေႃးၼႆ လႆႈလၢတ်ႈၼႃႇ ႁဝ်းတေၶၢတ်ႇၵၢၼ်ၼမ်ၸၢင်ႇ ပေႃးတူဝ်ၼေႃႈ။ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉ ပၢႆးၼပ်ႉ ၸႃႉ ဢယေးယႂ်ႇတႄႉတႄႉၼေႃႈ။ မိူဝ်ႈၵႆႈ ၶိင်းဢမၢတ်ႈ မိူဝ်ႈၵႆႈ ပၢႆးၼပ်ႉၸွင်ႇလီ၊ ပၢႆးၼပ်ႉမၼ်းလီဢေႃႈ။ သင်ၸိူဝ်ႉဝႃႈ ပၢႆးၼပ်ႉမၼ်းလီတႄႉ ၸဝ်ႈဢိူၺ်း တၢင်ႇႁူဝ်လူင်ပဵၼ်ၸဝ်ႈၼေႃႈၼႆ ၵုမ်ႇၵုပ်ႉၵုမ်ႇၵွမ်ႈယူႇၼၼ်ႉ တီႈလဵဝ်ၼၼ်ႉ မၼ်းဢွၵ်ႇလႆႈၼေႃႈ။ ပေႃးမီးသတ်ႉထႃႇ ပေႃးမီးသတ်ႉထႃႇ ၸွင်ႇတေႁဵတ်းလႆႈ။ ၵႂႃႇႁွင်ႉၼုင်ႈရႁၢၼ်းၼႆႉ ႁွင်ႉလူႇလူႇၵူႈၸိူဝ်းၼႆႉ ၸူဝ်ႈလူႇလူႇ တေမီးလၢႆၵေႃႉ မီးယၢပ်ႇဝႃႈၼႆၼေႃႈ။ တၵႃႇၼၢႆးၵေႃႈၼႃႇ ႁဵတ်းၼၢႆးၶၢဝ်ဢေႇ ၵူၼ်းၼႆႉ ၵေႃႈမီးလၢႆၵေႃႉ။ ၵမ်ႈၽွင်ႈ ဢလူဝ်း သိူဝ်ႈလၢႆးၶူၼ်ႁူဝ်မၼ်းၶၢႆၼေႃႈ၊ ၶူၼ်ႁူဝ်ၵေႃႈ ယင်းတိုၵ်ႉသိူဝ်ႈလၢႆးဝႃႈၼႆၼႃႇ။ ပဵၼ်ၸိူင်ႉၼႆဢႃႈ။ တႃႇတေၵႂႃႇၼိပ်ႉပၢၼ်ႇၼႆႉ မၼ်းငၢႆႈယူႇ၊ တႃႇတေသိူဝ်ႈလၢႆးၶူၼ်ႁူဝ်တႄႉၼေႃႈ၊ ယႃႇပိူဝ်ႈၼႃႇ။ ဢၼ်ၼႆႉ ႁဝ်းၶႂ်ႈဝႃႈၼေႃႈ။ ဢၼ်ပဵၼ်သတ်ႉထႃႇတြႃးၼႆႉ မၼ်းပဵၼ်ၶူဝ်းၶွင်ဢုၵ်ႉၸႃႇ ၵူၼ်းႁဝ်းဢၼ်လီတီႈသုတ်းဝႃႈ ၽြႃးပဵၼ်ၸဝ်ႈဝႃႈ တတ်ႉတိတဝိတ်ႉတံ ပုရိသတတိတ်ႉထံ ၼႆ မၼ်းႁေႃးၼေႃႈ။ ႁဵတ်းၸိူင်ႉႁိုဝ်ၼႆ ႁဝ်းတေၶႆႈၼႄထႅင်ႈဢိတ်း မိူဝ်ႈပၢၼ်ၶုၼ်ႁေႃၶမ်း ၸၼ်ႇတပိတ်ႉၸေႃးတႃႉ ဢၼ်ဝႃႈမီးယူႇ ၽြႃးပဵၼ်ၸဝ်ႈႁဝ်း ပေႃႇလွင်ႈၵႂၢင်ႈမႃးၵေႃႈ ပႆႇပေႃးႁိုင် တိုၵ်ႉမီးယူႇၶၢဝ်းတၢင်း 2-3 ပီမွၵ်ႈၼၼ်ႉ ၸၼ်ႇတပိတ်ႉၸေႃးတႃႉၼႆႉ မၼ်းယူႇၵႆယဝ်ႉလႄႈ မၼ်းငိၼ်းၶၢဝ်ႇၼေႃႈ။ ၵမ်းၼႆႉ ႁမ်ႉၵူၼ်းမိူင်းသႃႇဝတ်ႉထိၶဝ်ၼႆႉ ၸဝ်ႈလေႃႉၶဝ် ၸဝ်ႈပေႃႈၵႃႉၶဝ် လေႃႉ 500 လုၵ်ႉဢဝ်မိူင်းသႃႇဝတ်ႉထိၵႂႃႇ ၵႃႈတီႈမိူင်းၶုၼ်ႁေႃၶမ်း မိူင်းၸၼ်ႇတပိတ်ႉၸေႃးတႃႉၼၼ်ႉၼႃႇ ၽႅဝ်ၵႂႃႇၼႂ်းမိူင်းလူင် ပေႃးၽႅဝ်ၵႂႃႇပေႃးၼႆၵေႃႈ ၽုင်းၸၢင်ႇၼႃႇ ၵႂႃႇၶဝ်ႈတီႈႁၢင်ႈတီႈႁေႃ ၵႂႃႇလၢတ်ႈလွင်ႈပွင်ႇတၢင်း တီႈၸဝ်ႈမူႇယႂ်ႇၶုၼ်ႁေႃၶမ်းဢေႃႈ ၵႂႃႇပၼ်ၶူဝ်းၽၢၵ်ႇၶူဝ်းတွၼ်ႈ ၸဝ်ႈမူႇယႂ်ႇၶုၼ်ႁေႃၶမ်း ႁဵတ်းၼၼ်။ မိူင်းတေႃႇမိူင်း တေၵႃႉၶၢႆတေႃႇၵၼ်ၼႃႇ ၼႆႉ ၵေႃႈမိူင်းမၢၼ်ႈၼႆႉ တင်းမႃးၼႆႉ ၵမ်းမႃးၼႃႇ ၸၢႆးၶျုၼ်ႇဝႃႈ ဢၼ်ၵမ်းမႃး ၸၢႆးၶျုၵ်ႈ ဢၼ်ၼၼ်ႉ ၵုမ်ႇၼီႇၶဝ် မႃးၶဝ်ႈၼၼ်ႉ ၼႆႉၵေႃႈ မိူၼ်ၼၼ်ၵေႃႈၼႃႇ ပေႃးႁဵတ်းၸိူင်ႉၼႆ ဝႃႈၼႆ ၼႆဝႃႈ ဢၼ်ပဵၼ်ပေႃႈၵႃႉၶဝ် လုၵ်ႉမိူင်းလႂ်မႃးၼႆႉ သေပဵၼ်ၵူၼ်းမိူင်းလႂ် ဢေႃႈ ႁဝ်းၶႃႈပဵၼ်ၵူၼ်းမိူင်းသႃႇဝတ်ႉထိၶႃႈဢေႃႈ ၼေႃႈ။ မိူင်းၵေႃးသလ တိူင်းမိူင်းသႃႇဝတ်ႉထိ ပုၼ်ႉၶဝ်ၼႃႇ။ ဢူဝ်း သူမႃးၵႃႉမႃးၶၢႆယဝ်ႉ ဢူဝ်း ၵမ်ႈၽွင်ႈၵေႃႈ မႃးၵႃႉ ယၢင်ႇၵေႃႈ ၽႅၼ်ႇဝႃႈ ၽႃႈဝႃႈ ၶူဝ်းဝႃႈ ၸိူဝ်းၼၼ်ႉၼႃႇ။ မႃးၵႃႉၸိူဝ်းၼၼ်ႉ မႃးၶၢႆၸိူဝ်းၼၼ်ႉၶႃႈဢေႃႈ ၼႆဝႃႈ။ ၵမ်ႈၽွင်ႈၵေႃႈ မႃးၶၢႆ ၵုၼ်ႇၵိၼ်တၢင်းယၢမ်းၼၼ်ႉၼႃႇ။ ၵူႈမဵဝ်းမဵဝ်းၶႃႈယဝ်ႉၼႃႇ။ ႁဝ်းၶႃႈမႃးလေႃႉ 500 ၸိူင်းၶႃႈၼႆ။ ၶုၼ်ႁေႃၶမ်းၼႆႉ ဝႃႇသၼႃႇ ထၢမ်ဝႃႈၼႃႇ မိူင်းသူၼႆႉ ဢၼ်ထုထုသၢၼ်းသၢၼ်း လၢၵ်ႇလၢၵ်ႇလၢႆးလၢႆး မီးယၢင်ႇဢေႈ ထၢမ်ဝႃႈၼႃႇ။ ပေႃးထၢမ်ဝႃႈၼႆ ၼေႃႈ မိူင်းႁဝ်း ဢၼ်လၢၵ်ႇလၢႆးမူတ်းလႄႈၼႆႉ ၽြႃးတြႃးသင်ႇၶႃႇ ရတၼႃႇသၢမ်ပႃး ပေႃႇလွင်ႈၵႂၢင်ႈမႃးၶႃႈၼေႃႈ။ မိူင်းႁဝ်းၶႃႈ ရတၼႃႇသၢမ်ပႃး လႆႈပေႃႇမႃးၶႃႈၼႆဝႃႈ။ ၵူၼ်းမိူင်းသႃႇဝတ်ႉထိႁဝ်းတႄႉ ၼေႃႈ ၵႂႃႇၵၢၼ်ၵႂႃႇၵျွင်း ၵႂႃႇလူႇၵႂႃႇလွင်း ၵႂႃႇႁဵတ်းဝေႇယႃႇဝိၸ်ႉၸ ၵႂႃႇထွမ်ႇထမ်းထွမ်ႇတြႃး ၵႂႃႇၵျၢင်ႉတြႃး ၵႂႃႇၶဝ်ႈတြႃး ဢူၺ်း ၵူၼ်းမိူင်းသႃႇဝတ်ႉထိႁဝ်းတႄႉ ၵၢမ်ႇသုမ်ႇမုၼ်လီၶႃႈဢေႃႈ လႆႈႁဵတ်းၵၢၼ်ၵုသူဝ်ႇ ၵူႈဝၼ်းၵူႈဝၼ်းဢေႃႈ လူဝ်ႇ ၼေႃႈ ပဵၼ်ပွႆးပဵၼ်လမ်းတႃႇသေႇ ပွႆးၵေႃႈပွႆးၸိူင်ႉမိူဝ်ႈၼႆႉ ပႃးၵွင်ပႃးမွင်း ပွႆးမႃးၵၢပ်ႈသွမ်းၵၢပ်ႈၽၼ်းၸိူင်ႉၼႆၼၼ်ႉၼႃႇ မႃးလူႇမႃးတၢၼ်းၸိူင်ႉၼႆၼၼ်ႉၼႃႇ ႁဝ်းၶႃႈလႆႈမီးၸိူင်ႉၼႆၶႃႈဢေႃႈၼႆ။ ပေႃးဝႃႈမၼ်းယိၼ်းဝႃႈ သဵင်ဝႃႈ ၽြႃးတြႃးသင်ႇၶႃႇ ပေႃးၼႆဝႃႈ ၶူၼ်တုမ်ႇၼိူဝ်ႉ ပေႃးပွၵ်ႇ ပေႃးသၢၼ်ႇၼႃႇ ၶုၼ်ႁေႃၶမ်း ၸၼ်ႇတပိတ်ႉၸေႃးတမၼ်းၼႃႇ ၼေႃႈၼႆ ယိၼ်းၶွႆဝႃႈ ဢူဝ်း မိူင်းႁဝ်းၵေႃႈ ပေႃးပၢင်းၸဝ်ႈမႃး ၸွင်ႇတေလႅပ်ႈမႃးသူဝႃႈ ဝႃႈၼႃႇ။ ႁဝ်းၵေႃႈ ပဵၵ်ႉၶႂ်ႈႁၼ်ၼၼ်ႉၼႃႇ ပဵၵ်ႉၶႂ်ႈလူႇၶႂ်ႈဝႆႈၼၼ်ႉၼႃႇ ပဵၵ်ႉၶႂ်ႈထွမ်ႇၶႂ်ႈငိၼ်း ဢၼ်မၼ်းၸဝ်ႈႁေႃးၼႆႉ သွၼ်ၼႆႉ သင်ႇၼႆႉ လၢတ်ႈၼႆႉၼၼ်ႉ တေပဵၼ်ၸိူင်ႉႁိုဝ်ၼေႃႈၼႆ ပႃးၸႂ်ပႃးၵေႃႉ သတ်ႉထႃႇ သတ်ႉထႃႇ ၸွင်ႇၸႂ်ႈ။ ပေႃးယိၼ်းသဵင်ၵူၺ်း ၸႂ်ၼႆႉ ပေႃးၶႂ်ႈႁၼ် ၶႂ်ႈလူႇၶႂ်ႈဝႆႈ ပေႃးၶႂ်ႈၵႂႃႇလူႇၵႂႃႇတၢၼ်း တင်းလဵဝ်ၼႆႉ ပေႃးဢမ်ႇမီးသတ်ႉထႃႇ ပေႃးၼႆ ၸွင်ႇတေပဵၼ် ဢမ်ႇပဵၼ်ၼေႃႈ ၼေႃႈ။ ၶုၼ်ႁေႃၶမ်းပႃးၼၼ်ႉ ပေႃးဝႃႈမၼ်းယိၼ်းတီႈ ပေႃႈၵႃႉၶဝ်ဝႃႈၸိူင်ႉၼႆ ပေႃးၼႆၵေႃႈ ဢူဝ်း ၼႆ သင်ၸိူဝ်ႉႁဝ်းၵိၼ်ႁဝ်းပၢင်း ၸွင်ႇတေ ၸဝ်ႈတေၸႂ်ႉ ၼၼ်ႉတႄႉ ၸႂ်ႉၶႃႈလူး ပေႃးမီးၵူၼ်းၽိတ်းၵူၼ်းပၢင်းတႄႉ ၸၢင်ႈဝႃႈၼၼ်ႉၼႃႇ။ ပေႃးၼႆၵေႃႈ ၸူမ်းဝႃႈ ႁေး ပေႃးၼႆၵေႃႈ ဝႃႈၼေႃႈ မိူဝ်ႈသူၼႆႉ ၺႃးၽြႃးတြႃးသင်ႇၶႃႇ ရတၼႃႇသၢမ်ပႃး ပိူၼ်ႈသႂ်ႇ သူၵၢမ်ႇသုမ်ႇမၢၵ်ႈတႄႉတႄႉမေႃး လႆႈႁဵတ်းၵၢၼ်လီၵုသူဝ်ႇတႃႇသေႇၼၼ်ႉၼႃႇၼႃႇ။ ႁဵတ်းၸိူင်ႉၼႆတႄႉ ႁဝ်းၵေႃႈၶႂ်ႈႁဵတ်း ႁဝ်းၵေႃႈၶႂ်ႈပဵၼ် ႁဝ်းၵေႃႈၶႂ်ႈသူ ၼႆၼၼ်ႉၼႃႇၼႃႇ။ ဢေႃႈ ဢၼ်ၼၼ်ႉတႄႉ ဢဝ်ၸဝ်ႈမႄႈၶုၼ်ႁေႃၶမ်း မႃးပၢင်းတူၺ်းၶႃႈလႄႈၼေႃႈ။ ပေႃးထိုင်ဝႃႈၼၼ်ႉၵေႃႈ မၼ်းၵေႃႈတေၸွႆႈမႃးဢဝ်ၶႃႈယူႇၼႆၼႃႇ။ ပေႃးႁဵတ်းၸိူင်ႉၼႆ ၶဝ်ၵေႃႈဢုပ်ႇၵၼ်ၼႆ ၵမ်းၼႆႉ ၸိုင်မႃးၵိၼ်ၼမ်ႉလဵင်ႉၶူမ်ၸွမ်းၵၼ်ၼႆၵေႃႈယဝ်ႉ ၵႂႃႇၼၼ်ႉၼႃႇ။ ၸဝ်ႈမႄႈၶုၼ်ႁေႃၶမ်း ၼွၼ်းၵေႃႈ ၸႂ်ၸပ်းဝႆႉ ၸႂ်သထႃႇၼႆႉ လီဢၢမ်း ၼွၼ်းၵေႃႈ ၸႂ်တိတ်းၸႂ်ၽႂ် တေလီပၢင်း ၵဝ်တေပွႆႇၽႂ်ၵႂႃႇပၢင်းၼေႃႈ၊ ႁႂ်ႈၽြႃးပဵၼ်ၸဝ်ႈၵျွၵ်ႉမႃးမိူင်းႁဝ်းၼႆ။ ႁႂ်ႈတြႃးပဵၼ်မႃးမိူင်းႁဝ်း၊ ႁႂ်ႈသင်ႇၶႃႇၸဝ်ႈၵဝ်ႇမႃးမိူင်းႁဝ်း၊ ႁဝ်းတေႁဵတ်းယူႇၼႆ မၼ်းဝူၼ်ႉၼႃႇ။ မၼ်းၵေႃႈဝူၼ်ႉ ဢေႃႈ ၽြႃးၼႆႉ မၼ်းဢသၢၵ်ႈၸဵမ်မိူဝ်ႈ မိူၼ်ၸိူင်ႉႁဝ်းဝႃႈ ၵူၼ်းႁူမ်ႈႁၢင်ၸိူင်ႉၼၼ် ၵႂႃႇပၢင်းၵေႃႈ ႁၢမ်ႈပဵၼ် ၸွင်ႇၸႂ်ႈ။ ဢၼ်ပိူၼ်ႈဝႃႈ ၵႂၢမ်းတႆးမီးၼေႃႈ တႄႇၶိုၼ်ႈၵိၼ် ၵိၼ်ဢုတ်ႇၵေႃႇ ၽေႃႇမိုၵ်ႉဢၢင်း ပၢင်းမၼ်းၸဝ်ႈ လူင်းလၢႆးၵူႈ ၼေႃႈ သိုဝ်ႈႁၢၼ်ယူႇၼႆႉ ဝႆႉသတိယႂ်ႇယႂ်ႇ ၼႆလႄႈဝႃႈၼႃႇ။ ပၢင်းမၼ်းၸဝ်ႈၼႆႉၵေႃႈ ဢယေးယႂ်ႇၼေႃႈဝႃႈ။ ၵမ်ႈၽွင်ႈၼႆႉၵေႃႈ ၸဝ်ႈၵူၼ်းႁူမ်ႈႁၢင်ႈၵေႃႈ ပၢင်းမၼ်းၸဝ်ႈ ႁဝ်းယၢမ်ႈငိၼ်းၼႃႇ ၶဝ်ႁဵတ်းၼႆၼၼ်ႉၼႃႇ ၵူႈၸႃႉပၢင်ၵႂၢမ်း ၼႂ်းဝၢၼ်ႈ ႁမ်ႉ ၸဝ်ႈၵူၼ်းပေႃးႁူႉထိုင်တႂ်ႈထိုင်ႁိုဝ် ၼႆၼၼ်ႉဝႃႈ ၶဝ်ၵျွင်းမီးၼွၵ်ႈဝၢၼ်ႈႁိုဝ် ဢၢႆႈမၼ်းၵႂႃႇပၢင်းၸဝ်ႈသြႃႇၼႃႇ ၼႆဝႃႈၼႃႇ။ မိူဝ်ႈၵူႈၵမ်းမႃးသုမ်းသွမ်းၼႆႉ ၵႂႃႇပၢင်းၸဝ်ႈသြႃႇမႃးၼႆႉ ပႃးတူင်ႇၵႂႃႇၼႃႇ ပႃးတူင်ႇၵႂႃႇႁဵဝ်ႈၼႆႉ ၵေႃႈမၼ်းသုမ်းမႃး ႁမ်ႉၵႂႃႇဝႃႈ ဢေႃႈ ၸဝ်ႈသြႃႇၶႃႈ ၼႂ်းဝၢၼ်ႈႁဝ်းၶႃႈ လႆႈမီးမႃႇသႃႇပၢင်သွမ်းမိူဝ်ႈ မႃးပၢင်းၸဝ်ႈသြႃႇႁဝ်း မိူဝ်းထွမ်ႇတီႈၶဝ် ႁဵတ်းမိူၼ် လူဝ်ႇပၢင်းမိူဝ်းသုမ်းသွမ်းၵွၼ်ႇၵႂႃႇၼႃႇ။ ပၢင်း ၶွင်မၼ်းယၢင်ႇပၢင်းပိူၼ်ႈထွမ်ႇတီႈၼၼ်ႉၼႃႇ ၵေႃႈၵၢင်ၶမ်ႈၼႆႉ ဝႃႈၵေႃႈပၢင်းၼမ်ႉၵွၵ်းၼႂ်းယွင်ႇၼႆႉ ၵေႃႈပၢင်းမႃးထွမ်ႇတီႈၼႆႈ ၵၢင်ၶမ်ႈၼႆႉ မီးၼႆႉ ၼၼ်ႉၼႃႇ မၼ်းၵေႃႈပႆႇႁူႉလွင်ႈၼၼ်ႉၼႆႉ ၵေႃႈပၢင်းၸဝ်ႈသြႃႇ ပၢင်းၸဝ်ႈသြႃႇ မိူဝ်းထွမ်ႇတီႈၶႃႈၼႆႉ ၸဝ်ႈသြႃႇ ဢၵ်ႉၵမ်ႇတၼ်းမႃးၼႆႉၼႃႇ ၵေႃႈဝၢင်းမိူဝ်းဢဝ်ႁိူဝ်ႈမၼ်းသၢမ်ပျႃးၼႆႉ ၼၼ်ႉၼႆႉ မီးသွင်သၢမ်ပျႃး ပိူၼ်ႈၸဝ်ႈၼႆႉ ၽိူဝ်ႇၵၢင်ၼႂ်မႃး ၶွင်မႂ်း ႁဵတ်းသင်ၸဝ်ႈသြႃႇၼႆႉ ၽိူဝ်ႇၼၼ်ႉပႆႇမႃး ယႃႇပေႃးလၢတ်ႈဝႃႈ ပႆႇမႃး မၼ်းႁဵတ်းသင် မၼ်းပဵၼ်သင်ၼႆ ၽႂ်ၵေႃႈၵႂႃႇပၢင်းဢႃႈ မိူဝ်ႈဝႃးၼႆႉ ထၢမ်ၼႃႇ ၵေႃႈမႆႈထၢမ်ၼႃႇ ထၢမ်မႃး ဢၢႆႈၼၼ်ႉ ႁဝ်းၸဝ်ႈၵႂႃႇပၢင်းၼႆႉ ႁွင်ႉမႃးလူး ထုၵ်ႇမႃးထၢမ်မႂ်း ဢိူဝ်ႈ မႂ်းဝႃႈႁိုဝ် မႂ်းပၢင်းမုၼ်ၸဝ်ႈ ယင်းမုၼ်ၸဝ်ႈ တၼ်းမႃး မႃးၼႆႉ မိူဝ်ႈဝႃးၼႆႉ မႂ်းဝႃႈႁိုဝ် ဢေႃႈ ႁဝ်းၶႃႈဝႃႈ ၵဝ်ၶႃႈဝႃႈ ၼႂ်းဝၢၼ်ႈႁဝ်းမီး ၵူႈၸၢဝ်းပၢင်ၶွင်ၶႃႈ ၸဝ်ႈႁဝ်း မႃးပၢင်းၸဝ်ႈသြႃႇႁဝ်း မိူဝ်းထွမ်ႇတီႈၶဝ်ၼႆႉ မၼ်းတင်းဝၢင်းမႃးငိုၼ်းသၢမ်ပျႃးၼႆႉ မိူဝ်ႈဝႃးၶႃႈၸၢႆႇဝႃႈ ဝႆႉ ၼႆႉၼေႃႈ ပၢင်းမုၼ်ၸဝ်ႈၵေႃႈ မၼ်းမႅၼ်ႈလၢႆးၸွင်ႇမႃး ၼႆႉၼႃႇ ပိူၼ်ႈဝႃႈ မႅၼ်ႈတႄႉၼႃႇ မႃးဝႃႈ ငိုၼ်းသၢမ်ပျႃး ဝၢင်းမႃးၵေႃႈ ၸၢႆႇပႅတ်ႈယဝ်ႉ ၼႆႉၼႃႇ ၼေႃႈ ဢယေးယႂ်ႇ ၼႆႉၵေႃႈ ၶုၼ်ႁေႃၶမ်းဝူၼ်ႉၼႃႇ ၵေႃႈတေပွႆႇၽႂ်ၵႂႃႇပၢင်းဢေႇ ၼႆ ဢလိူမ်ႈလႄႈ ဢၼ်ဝႃႈ ၵိတ်ႉသႃႇယၼ လုၵ်ႈလဵၼ်ႇ ဢၼ်ဝႃႈ ၼႂ်းႁၢင်ႈပၼ်ႇၸၢႆးၼႂ်းႁေႃ လႅတ်းသႅဝ်း ႁူႉၶၢႆႇႁူႉတၢင်း လၵ်းလႅမ်သႅမ်ၵၼ် ပၼ်ႇၸၢႆးၼႂ်းႁေႃ ၸိုဝ်ႈဝႃႈ ၵိတ်ႉသႃႇယၼ လုၵ်ႈလဵၼ်ႇ ၼေႃႈ ၸဝ်ႈၵိတ်ႉသီႇၼႆႉၵေႃႈဝႃႈၼႃႇ ၸၢႆးၼၼ်ႉ ၵမ်းၼႆႉ ၸဝ်ႈမႄႈၶုၼ်ႁေႃၶမ်းႁွင်ႉမႃးႁဵဝ်ႈ ဢၢႆႈဢိူၺ်း ၼႆဝႃႈ ၵႆႉမိူင်းသႃႇဝတ်ႉထိၼႆႉ ၽြႃး တြႃး သင်ႇၶႃႇ ရတၼႃႇသၢမ်ပႃး ပေႃႇလွင်ႈၵႂၢင်ႈမႃး ႁိူဝ်ႈပိူင်သႅင်ၼႃႇဝႃႈမႃး ၵူၼ်းမိူင်းသႃႇဝတ်ႉထိၶဝ်ၼႆႉ ပိူၼ်ႈၵၢမ်ႇသုင်မုၼ်မၢၵ်ႈၼႃႇ ပေႃးပီႈၼွင်ႉၼႃးၶၢၼ်ၶဝ် လွင်ႈႁူႉလွင်ႈတၢင်း ဢဝ်ၶဝ်ႈသွမ်းၶဝ်ႈပၢင်း ဝေႇယႃႇဝိတ်ႉၸ ပိူၼ်ႈၼႆႉ ၵၢမ်ႇလီၼႃႇ ၼႆဝႃႈၼႃႇ။ ႁဝ်းၵေႃႈၶွႆမေႃႈၼႆဝႃႈ ႁႂ်ႈပၢင်းၽြႃးပဵၼ်ၸဝ်ႈမႃးမိူင်းႁဝ်း မႃးတၢင်တူဝ်ႁဝ်း ႁႂ်ႈၵႂႃႇပၢင်းၸွင်ႇလႆႈႁႃႉၼႆ ပေႃးၶႃႈဝႃႈ ပေႃးလဵဝ်ၵေႃႈ လႆႈၵႂႃႇႁတ်းၵႂႃႇၶဝ် မၼ်းၵႆလူးၼႆဝႃႈၼႃႇ။ ၼၼ်ႉၼႆႉ ၵႂႃႇလႄႈ ႁွင်ႉပၼ်ၵၼ် မႃးႁွင်ႉၶဝ်ၵေႃႈၼႆႉ ပေႃးၼႆ ၶႃႈတေႁွင်ႉတႆးၵေႃႉၶႃႈၵႂႃႇထႅင်ႈၸဵတ်းၵေႃႉ တင်းမူတ်းပႅတ်ႇၵေႃႉၼႆၼႃႇ ပႃးမၼ်းၼေႃႈ။ ပေႃးႁဵတ်းၸိူင်ႉ ၵႂႃႇလႄႈ မႃးၶႂ်ႈႁွင်ႉၽႂ်ၵေႃႈ ႁွင်ႉၵႂႃႇၼႃႇ ၼႆၼေႃႈ ၼႆၼႃႇ။ ပိူဝ်ႈႁဵတ်းၸိူင်ႉၼႆ ၸဝ်ႈမႄႈၶုၼ်ႁေႃၶမ်း ပၼ်ၸရိတ်ႈတၢင်းၶဝ်ၼေႃႈ ပၼ်တႃႇဝုၼ်ႇတဵမ်ၽွၼ်းၼႆၼႃႇ ၼေႃႈ ၵႂႃႇပၢင်းၵေႃႉၼႆႉ လၵ်းလၵ်းလႅမ်လႅမ်ၼႃႇ ၸၢႆးၼႃႇ ၼၼ်ႉၼႃႇၼေႃႈ။ ယႃႇပေႁဵတ်းၸိူင်ႉၼႆ ၶိင်းၵၼ်ၵႂႃႇပၢင်းၸဝ်ႈၵႆႉ ၼေႃႈ။ မႃးႁဵဝ်ႈဝႃႈ ပဵၼ်ပၢင်းၼႆလႆႈၼႃႇ။ ယွၼ်ႉၼႆ ႁဵတ်းၸိူင်ႉၼႆ သင်တီႈတီႈတွတ်ႈတွတ်ႈလႃႈ တီႈသင်ႁေ သွၼ်ၼႆႉ ၸႂ်ႉၶဝ်ၵႂႃႇပၢင်းဝႃႈၼႆၼႃႇ။ ၶဝ်ၵေႃႈၵႂႃႇတႄႉ ၵႂႃႇၸႂ်ႉလၢႆလၢႆ ၼေႃႈ။ ၽွင်းမႃးၽွင်းယၢမ်း ၽွင်းပႆတၢင်းလႂ်ၵေႃႈ မိူဝ်ႈၼၼ်ႉၼႆႉ သင်ၵေႃႈ ၵႃႈၵေႃႈ ပႆႇပူၼ်ႉလိူင်ႇၼႆႉ ပၼ်မိူဝ်ႈၼၼ်ႉၼႃႇ။ မီးၵေႃႈမီးလေႃႉႁဵတ်းၼႆၼႃႇ။ ယွၼ်ႉၼၼ် ၶဝ်ၵေႃႈသွၼ်ႉသၢႆးၵႂႃႇ မၢင်ၵေႃႈ ၽႅဝ်မိူင်းသႃႇဝတ်ႉထိပုၼ်ႉၼေႃႈ။ ပေႃးဝႃႈထိုင်ၵႃႈတီႈၵျွင်းၸေႇတဝုၼ်ႇ ပေႃးၼႆၵေႃႈ ၶွင်မႂ်းၵေႃႈ ၶုပ်ႉၵႂႃႇၵွမ်ႈၵႂႃႇၼွမ်းၵႂႃႇဝႆႈႁေ လွင်ႈဝႃႈတၢင်တူဝ် ၶုၼ်ႁေႃၶမ်းၸၼ်ႇတပိတ်ႉၸေႃးတႁေ မႃးပၢင်းၽြႃးပဵၼ်ၸဝ်ႈၶႃႈ ၸွႆႈမိူင်းႁဝ်း မိူဝ်းႁပ်ႉဢဝ်ဢယုတႃႇၼ တၢင်းတၢင်းမိူင်းႁဝ်း ႁႂ်ႈမိူဝ်းပူႇသႃႇမဵတ်ႉတႃႇပၼ်ႁဝ်း ႁႂ်ႈမိူဝ်းတေႇသၼႃႇမဵတ်ႉတႃႇတြႃးပၼ်ႁဝ်း ႁႂ်ႈႁဝ်းၵူၼ်းမိူင်းႁဝ်းၶႃႈၵေႃႈ ႁႂ်ႈမိူၼ်ၸိူင်ႉၼင်ႇၵူၼ်းမိူင်းသႃႇဝတ်ႉထိၼႆႉ ၼေႃႈ ႁႂ်ႈလႆႈၶုပ်ႉလႆႈဝႆႈ ႁႂ်ႈလႆႈထွမ်ႇလႆႈယိၼ်း ႁႂ်ႈလႆႈလူႇလႆႈတၢၼ်း ႁဵတ်းၼၼ်ၼႃႇ မႃးယွၼ်းၽိတ်ႈယွၼ်းပၢင်း ၽြႃးပဵၼ်ၸဝ်ႈႁဝ်းၶႃႈ။ ဢူဝ်ႈ ၽြႃးပဵၼ်ၸဝ်ႈႁဝ်း မႃးပႆႇတၼ်းဝႃႈၼေႃႈ။ ဢေႃႈ ၵမ်းၼႆႉ ဢၼ်ပဵၼ် ဢၼ်ပၢင်းၼၼ်ႉ မၼ်းယွၼ်းၶႂၢင်ႉဢၼ်ၼိုင်ႈၼႆႉ ပေႃးဝႃႈၶႃႈပၢင်းမႃးဝႃႈၼႆ ႁႂ်ႈၶႃႈလႆႈၼုင်ႈရႁၢၼ်းလႄႈၼႆ ပေႃးၶႃႈ ပေႃးၸဝ်ႈႁဝ်းပၼ်ၶႃႈၼုင်ႈရႁၢၼ်းဝႃႈၼႆ ႁဵတ်းတပႄးဝႃႈၼႆလႄႈ ၶႃႈတေၶၢမ်ႇပၢင်းလႆႈၼႃႇ။ လဵဝ် သၼ်မၼ်းပၢင်းမႃးလႆႈဢႃႈ ၶႃႈၼုင်ႈရႁၢၼ်းၵေႃႈလႆႈၼႆၼႃႇ။ ပေႃးႁဵတ်းၸိူင်ႉၼႆၵေႃႈ မၼ်းၵေႃႈပၢင်း ၽြႃးပဵၼ်ၸဝ်ႈမႃး ၸႂ်ႈၵူၺ်းၼႃႇ မိူဝ်ႈလဵဝ်တႄႉၵေႃႈ ပႆႇတၼ်းဝႃႈၼႃႇ ဢၼ်ပိူၼ်ႈၽိတ်ႈပိူၼ်ႈပၢင်းၼေႃႈ ပိူၼ်ႈယူႇတင်းၼမ် ၼေႃႈ ပေႃးၵဝ်တၼ်းဝႃႈၼႆၵေႃႈ တေမႃးယူႇၼႆဝႃႈၼေႃႈ။ ၵမ်းၼႆႉ မၼ်းဝႃႈၼႆ ဢေႃႈ ၼႆဝႃႈ။ ၶႃႈၵေႃႈ ၶႂ်ႈယွၼ်းႁဵတ်းလုၵ်ႈၼွင်ႉတပႄး ၶႂ်ႈၼုင်ႈယႃႈႁၢၼ်းၶဝ် ႁဝ်းၶႃႈပႅတ်ႇၵေႃႉၼႆႉၼေႃႈ ယွၼ်းႁႂ်ႈယွၼ်းၶႂၢင်ႉမႃးၶႃႈ ၸွင်ႇယႂ်ႇၶွင်ႁဝ်း ၶဝ်ႈမႃးပၼ်ၶႂၢင်ႉၶႃႈၼႃႇ။ ပေႃးၼၼ်ၵေႃႈ လီၼႃႇ ၸၢင်ႈပဵၼ်ႁၢင်ႈၼႆဢေႃႈ။ ပေႃးၼႆၵေႃႈ ၸဝ်ႈရႁၢၼ်းၶဝ် တူၺ်းတူၺ်း ၵွၼ်ႇၼုင်ႈယႃႈႁၢၼ်းပၼ်ၶဝ်ၼႆႉ ၵွၼ်ႇၼုင်ႈယႃႈႁၢၼ်းၼႆႉ မႃးႁႂ်ႈမႃးတီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဝႃႈ သင်ႇသွၼ် ဢွၼ်လီပၼ်လီငၢမ်းယဝ်ႉ ပၼ်ဢေႃးဝႃႇတလီငၢမ်းယဝ်ႉ။ ပေႃးၼႆ ပေႃးပဵၼ်ၸိူင်ႉၼႆၼႆ သူမိူဝ်းတၢင်ႇၵဝ်လႄႈ ဝႃႈၼႃႇ။ ၵဝ်တႄႉ ၵဝ်ပႆႇတူဝ်တၼ်းလီ ပေႃးၵဝ်တူဝ်တၼ်း ၵဝ်တေမႃးၼႃႇ ၼေႃႈ။ ၶုၼ်ႁေႃၶမ်းသူၵေႃႈ ပေႃးဝႃႈႁၼ်သူပႅတ်ႇပႃးၼႆ မိူဝ်းၵႂႃႇ ပေႃးၼႆ မၼ်းတေႁိဝ်ၵူၺ်းၼႆဝႃႈၼေႃႈ။ ၵူၺ်းၼႃႇ မိူဝ်ႈလဵဝ် ၵဝ်ပႆႇတူဝ်တၼ်းလီ မိူဝ်းထႃႈၼႃႇ မိူဝ်းလၢတ်ႈလွင်ႈပွင်ႇတၢင်း မိူဝ်းထႃႈၼႃႇ။ ပေႃးႁဵတ်းၸိူင်ႉၼႆၵေႃႈ ၶဝ်ၵေႃႈၸူမ်း ယဝ်ႉလႄႈ ပဵၼ်ရႁၢၼ်း မိူဝ်းၵေႃႈမႃး ပႃးတင်းသီႇပိတ်ႉ ငၢမ်းမႃးၼေႃႈ။ ၶမ်ႈလႂ်ၼွၼ်းၼၼ်ႉ ၶမ်ႈလႂ်ၼွၼ်းၼၼ်ႉ မိူဝ်းၵေႃႈ မိူဝ်းထိုင်ၵႂႃႇတီႈဝၢၼ်ႈ ဝႃႈၼႆၼႃႇ။ ထိုင်ၵႂႃႇတီႈဝၢၼ်ႈ ပေႃးၸမ်ပေႃးၵႆမိူင်းၶဝ်ၼၼ်ႉၼႃႇ ၼေႃႈ ပေႃးၸမ်ပေႃးၵႆဢဝ်ဝႃႈ ႁဵတ်းၸိူင်ႉၼႆ ဝႃႈ ၶႂ်ႈမွၵ်ႈၼႆႉ ၼၵ်းၶၢၼ်ၵႂႃႇ ၼေႃႈ။ ႁဵတ်းၸိူင်ႉၼၼ်ၼႆ ၶဝ်ၵေႃႈ မိူဝ်းၽႅဝ်ဝၢၼ်ႈၼၼ်ႉ ဢူဝ်း ထိုင် ထိုင်တုင်းသွမ်းဝၢၼ်ႈၼၼ်ႉၼႃႇၼႃႇ ၶဝ်ၵေႃႈမိူဝ်းၶဝ်ႈတုင်းသွမ်းဝၢၼ်ႈၼၼ်ႉၼႃႇ ၶဝ်ပႅတ်ႇပႃး ပႃးသီႇပိတ်ႉလႄႈ လႆလူင်းၵႂႃႇ ၵႂႃႇႁႃၵိုတ်း ၼႃႈႁိူၼ်းၽႂ်ၵေႃႈ လွင်းဝႃႈ ၵႂႃႇပေႃးၽႅဝ်ၵၢင်ဝၢၼ်ႈၼုၼ်ႉဝႃႈ ၽႂ်ၵႂႃႇၽႅဝ်ၵၢင်ဝၢၼ်ႈၼၼ်ႉ မီးဢီႈသင်ၼႆ မီးၼၢႆးလင်သွင်ၵေႃႉ ယူႇၸွမ်းၵၼ် ႁိူၼ်းၶဝ်ၵေႃႈ ဢမ်ႇပေႃးယႂ်ႇၵၼ်ႁိုဝ် ၼေႃႈ ႁိူၼ်းၶဝ်ၵေႃႈ ဢမ်ႇပေႃးယႂ်ႇၵၼ်ႁိုဝ် မီးသွင်ၵေႃႉၼၢႆးလင် ယူႇၸွမ်းၵၼ် လိူင်ႈလႄႈ ဢၼ်ပဵၼ်လၢၼ်ယိင်းမၼ်းၼႆႉ လၢၼ်ယိင်းၼၢႆးထဝ်ႈၼႆႉ သမ်ႉမီးသတ်ႉထႃႇဝႃႈၼႆ။ ပေႃးဝႃႈၶဝ်ပႅတ်ႇပႃးမႃးၸူး ၸႅၼ်ႇၵႆၼႃႈႁိူၼ်းမၼ်းၵေႃႈ ပေႃးႁၼ်မၼ်းၵေႃႈ ဢလူဝ်း မိူၼ်ႁိုဝ်ၵေႃႈဢမ်ႇႁူႉဝႃႈ ၼေႃႈ ၶႂ်ႈလူႇၶႂ်ႈလွင်းၼႃႇ ၵႂႃႇလၢတ်ႈၼၢႆးဝႃႈ ၼၢႆးဢိူၺ်း ၼၢႆးဢိူၺ်း သင်ႇၶႃႇရႁၢၼ်းဢိူၺ်း မႃးမီးယူႇၵႃႈၽၢႆႇၼႃႈႁိူၼ်းႁဝ်းၼႆႉၼႆႉ မီးပဵၼ်ပႅတ်ႇပႃးဢိူၺ်း ၶႂ်ႈလူႇၶႂ်ႈလွင်းၼႃႇ ၼၢႆးႁႃးတေႁိုဝ် ဢလူဝ်း လၢၼ်ယိင်းဢိူၺ်း ၶႂ်ႈလူႇၶႂ်ႈလွင်းၸႂ်ႉၸႂ်ႁႃး တၢင်းလီႁင်ၼႆဝႃႈ တေဢဝ်ယၢင်ႈလူႇ တေဢဝ်ယၢင်ႈလွင်းမႃးဝႃႈၼႆ ၶႃၼၢႆးလင် ပဝ်ႇႁူပဝ်ႇတႃၵၼ်ၼႆ လိူင်ႈလႄႈ ဢၼ်ပဵၼ်လၢၼ်ယိင်းမၼ်းၼႆႉၼႃႇ ၶူၼ်ႁူဝ်လီၼႃႇဝႃႈ ၶူၼ်ႁူဝ်ၼႆႉ ပွင်ႇၽႅၼ်ႉလူင်းၵႂႃႇပေႃးၼႆ ႁမ်ႉပေႃးၽႅဝ်ၵႃႈတီႈ သူၼ်ႈတိၼ်မၼ်းပုၼ်ႉ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၼၢင်းယိင်းၶဝ်ၼႆႉ ပေႃးၶူၼ်ႁူဝ်လီၼႆ ပိူၼ်ႈဝႃႈၼၢင်းလီၼၢင်းမျၢတ်ႈ ၼေႃႈ ၼၢင်းမီးၽုင်းမီးၵၢမ်ႇၼႆ ပိူၼ်ႈဝႃႈၸိူင်ႉၼၼ်ၼႆ။ မိူၼ်ၸိူင်ႉၼၢင်းဝိသႃႇၶႃႇၶဝ်ၸိူင်ႉၼႆ ၶူၼ်ႁူဝ်ၶဝ်လီၼႃႇ ႁဵတ်းၸိူင်ႉၼႆၼႃႇ။ ၵူၼ်းႁဝ်းမိူဝ်ႈလဵဝ်ၼႆႉတႄႉ ၶူၼ်ႁူဝ်ၼႆႉတႄႉ သုၵ်ႉသၵ်ႉဝႆႉၼေႃႈ ၸႅတ်ႈပွတ်းၸႅတ်ႈၸႅတ်ႈၼႆ တႃႇပႆႇၼေႃႈ။ ၶၢၼ်ႉသုၵ်ႉၶၢၼ်ႉသီၼႆႉၼႃႇ သုၵ်ႉသၵ်ႉ သုၵ်ႉသၵ်ႉဝႆႉတႄႉၵေႃႈၼေႃႈ။ ၵူၺ်းၼႃႇ ၵူၼ်းမိူဝ်ႈၼၼ်ႉၼႆႉ ပေႃးၶူၼ်ႁူဝ်လီၼႆႉ ပိူၼ်ႈယွင်ႈပိူၼ်ႈဢၢမ်းၼၼ်ႉၼႃႇၼေႃႈ။ ပဵၼ်ၸိူင်ႉၼႆ ယွၼ်ႉပိူဝ်ႈၼၼ်လႄႈ ဢၼ်ၼၢင်းလၢၼ်ၼၢႆးထဝ်ႈၼႆႉ ၶူၼ်ႁူဝ်မၼ်းလီၼႃႇ။ သထေးဢၼ်ယူႇၸမ်ၵႆႁိူၼ်းၶဝ်ၼႆႉ ၼၢႆးသထေးၼၼ်ႉ ၶူၼ်ႁူဝ်မၼ်းဢမ်ႇလီ မႃးယွၼ်းသိုဝ်ႉၶူၼ်ႁူဝ်မၼ်းဝႃႈ ယွၼ်းသိုဝ်ႉပဵၼ် 1000 2000 ဝႃႈ။ မိူဝ်ႈၼၼ်ႉ ငိုၼ်း 1000 2000 ပိူၼ်ႈၸၢႆႇပႅၵ်ႉၸၢႆႇပဵင်း ငိုၼ်းတႅင်းၵႃးလႄႈ ၵႃႈၶၼ်ယႂ်ႇ ၼႆႉ ၵူႈဝၵ်းလွင်ႈ မိူဝ်ႈႁဝ်းၵေႃႈလႆႈ ၶႆႇၵႆႇ ၼိုင်ႈပျႃးသၢမ်ႁူၺ်ႇ ႁဝ်းလႆႈသိုဝ်ႉယူႇၼႆႉ ၼိုင်ႈပျႃးလႆႈသၢမ်ႁူၺ်ႇ ၶႆႇၵႆႇ မိူဝ်ႈႁဝ်းၵေႃႈလႆႈ ၼေႃႈ ၼိူဝ်ႉဝူဝ်းၸိူဝ်းၼႆႉ ၼိုင်ႈၸွႆႉႁႃႈပျႃး ၼၼ်ႉၼႃႇ ၼေႃႈ။ မိူဝ်ႈၼၼ်ႉၼႆႉ ၶွင်ၼႆႉ ပၼ်တႅင်းၵႃးၶႅၼ်းၼႃႇ တေႃႇၸၢႆႇပႅၵ်ႉၸၢႆႇပဵင်းလူး မႃးပၼ် မႃးယွၼ်းသိုဝ်ႉၶူၼ်ႁူဝ်ၼၢင်းၼၼ်ႉၼႃႇ ပၼ်ပဵၼ် 2000 ဝႃႈ။ ၼၢင်းၼၼ်ႉဝႃႈ ဢႃႈ ၶႃႈဢမ်ႇၶၢႆ မႄႈပႃႈဢိူၺ်း ဢမ်ႇၶၢႆ ၶႃႈဢမ်ႇၶၢႆ ၼႆဝႃႈၼေႃႈ။ ႁဝ်းၼႆႉ ႁဝ်းၵူၼ်းယၢၵ်ႈၵူၼ်းၽၢၼ်ၼႆႉၵေႃႈ မီးႁၢင်ႈ ၵုမ်ႇႁဝ်းၵေႃႈ ၵူၺ်းမီးၶူၼ်ႁူဝ်ၼႆႉၵူၺ်းၼႆ ၼေႃႈ။ ၶႃႈၵေႃႈ ပဵၼ်ဢမျၢတ်ႈတၼူၼႆ ၼႆဝႃႈ ၶႃႈၵေႃႈဢမ်ႇၶၢႆၶႃႈ မႃးယွၼ်းသိုဝ်ႉဢမ်ႇၶၢႆ ၼၢႆးၼၼ်ႉၼႆႉ ၶႂ်ႈၸႂ်လမ်ဢေႃႈ ၼၢႆးသထေးၼႃႇ ႁူႉၼမ်မႃးၵႂႃႇ ၼႆဝႃႈၼႃႇ။ တွင်းမႃးတေၵႅင်ႈႁီဝၼ်းၵႂႃႇ ထုင်ႉၸၢင်ႇၵူတ်ႉ ၸွင်ႇလႅပ်ႈမီးဢၼ်ၼႆႉၼႃႇ ဢၼ်ၼႆႉၼေႃႈ တွင်းၸႅတ်ႈၼႆႉ တေၺႃးၶၼ် ၼႆၼၼ်ႉၼႃႇ ထိုင်တေႁဵတ်းၸိူင်ႉၼၼ်ၼႃႇ ႁႃးတၢင်းမီးႁႃႉ ၼၢႆး လၢၼ်ယိင်းဢိူၺ်း ၼႆ ၶႂ်ႈလူႇၶႂ်ႈလွင်းမႃး ႁႃးတၢင်းမီးႁႃႉ မႃးတေယၢင်ႈလွင်းၼႆ ဢမ်ႇၸႂ်ႈၼႆဝႃႈၼႃႇ မႄႈပႃႈသထေးၼၼ်ႉ ယၢမ်ႈမႃးသိုဝ်ႉၶူၼ်ႁူဝ်ၶႃႈ ယၢမ်ႈပၼ်ပဵၼ် 2000 ၼႆဝႃႈၼႃႇ။ ၵမ်းလိုၼ်းသုတ်းမႃး ဢဝ်ၶူၼ်ႁူဝ်ၼႆႉၵႂႃႇၶၢႆယူႇၼၼ်ႉၼႃႇ မၼ်းၵေႃႈ ၸႂ်ႉငၢႆႈ မၼ်းၵႅတ်ႇၶူၼ်ႁူဝ်ၼႆႉၼႃႇ ၵႅတ်ႇႁိုဝ်ၼႃႇ မႃးမတ်ႉၸွၵ်းႁိုဝ်ၼႃႇ မႃးဢဝ်ၽႅၼ်ႇၼႆႉ ၽႃႈၸဵတ်ႉမၼ်းၼႆႉ ပူၵ်းႁိုဝ်လႄႈ ႁႂ်ႈၼၢႆးမၼ်းဢွၵ်ႇၵႂႃႇတၢင်းလင်ႁိူၼ်း ၼေႃႈ ဢွၵ်ႇၵႂႃႇတၢင်းလင်ႁိူၼ်းၼႆႉ ႁႂ်ႈၵႂႃႇၶၢႆဝႃႈ မၼ်းလႆႈၵႂႃႇပၢင်းမုၼ်ၸဝ်ႈၶဝ် ပႅတ်ႇပႃးမၼ်းၼင်ႇၼႂ်းႁိူၼ်းၼႃႇ တႄႉၵႂႃႇၶၢႆၶူၼ်ႁူဝ် ပိူၼ်ႈတေသိုဝ်ႉ သိုဝ်ႉတႄႉ ပႆႇႁူႉၼႃႇ လႆႈဝႃႈ သတ်ႉထႃႇၼေႃႈ တူၺ်းလူးၼႆႉ တေဢဝ်ႁူဝ်ဝၢၼ်ႈမႃး တေႃႇပေႃးထိုင်ၵၢင်ဝၢၼ်ႈ တေဢမ်ႇမီးၽႂ်လူႇၽႂ်လွင်းၼႆႉ မႃးထိုင်ၼႃႈႁိူၼ်း ၼၢင်းဢွၼ်ႇၼႆႉဢႃႈ ပေႃးႁၼ်ပေႃးၼႆၵေႃႈ ၸႂ်ၼႆႉဢမ်ႇယူႇလႆႈဢႃႈၼႆႉ ၶႂ်ႈလူႇၶႂ်ႈလွင်းၼႆႉ သတ်ႉထႃႇတြႃးၼႆႉ သေႃးထူၼ်ႈဢဝ်ၼႃႇ ၸွင်ႇၸႂ်ႈ မၼ်းယုမ်ႇယမ်ၼႃႇ ၼႆႉၼႃႇ ႁဵတ်းၸိူင်ႉၼႆ ၵမ်းလိုၼ်းသုတ်းမႃး ၸွၵ်းၶႃႈ ၼႆႉ ၸွၵ်းၶႃႈ မႃးၼင်ႈၼႂ်းႁိူၼ်းၶႃႈ တေဢဝ်တႃႇဝုၼ်ႇပုၼ်ႈၽွၼ်းၼႃႇ တေလွင်းသွမ်းဝႆႉၶႃႈ ၼႆဝႃႈၼေႃႈ တေၵၢပ်ႈသွမ်းၼႆႉ ႁိူဝ်ႉ ၸဝ်ႈမႂ်းၼႆႉ ၶဝ်ပႅတ်ႇပႃး ဢဝ်ၸွၵ်းၶဝ်မႃး မႃးၼင်ႈပႂ်ႉ ႁိူၼ်းၵေႃႈ လဵပ်ႈယႂ်ႇၼႆႉၼႃႇ ဢဝ်ပႅတ်ႇပႃးလႆႈ ပေႃးၼင်ႈမႃးၼေႃႈ။ ပိူၼ်ႈႁဵတ်းၸိူင်ႉၼႆ ၵမ်းလိုၼ်းသုတ်းမႃး ၼၢႆးထဝ်ႈၵႂႃႇၶၢႆၶူၼ်ႁူဝ် ႁိူၼ်းသထေးၼႃႇ ႁိူၼ်းၼၢႆးသထေးၼၼ်ႉလႄႈ ၼၢႆးသထေးတွင်းၵႅၼ်ႇ ဢဝ်ၵေႃႈမႃးတႄႉ မႃး မႃးႁူႉၼႃႇ မႃးၵႂႃႇၼႆဝႃႇ။ ၵမ်းလိုၼ်းသုတ်းမႃးၼေႃႈ သမ်ႉသင်ဝႃႈ ပၼ်ႁဵင်ႁဵင်လႄႈ ပႃႈဢိူၺ်း ဢမ်ႇပၼ်ၼႆဝႃႇၼႃႇ ပၼ်ပႅတ်ႇပျႃးဝႆႉ ဝႃႈၶႂ်ႈၶၢႆၵေႃႈၶၢႆ ပေႃးဢမ်ႇၶၢႆၵေႃႈဢမ်ႇသိုဝ်ႉ မႂ်းတေႁိုဝ်ၼေႃႈ။ လုၵ်ႈလၢၼ်ယိင်းမၼ်းၵေႃႈ လႆႈၵႃႈၵေႃႈၶၢႆၼႃႇ မႄႈထဝ်ႈၼႃႇ ၼႆဝႃႇၼႃႇ ၼၢႆးႁဝ်းၼႃႇ ၼႆဝႃႇ။ ၼႆ ၼၢႆးၶဝ်ၼႆႉ ၼမ်ႉတႃပေႃးတူၵ်းၵႂႃႇ မိူင်းၵႅတ်ႇ ၶူၼ်ႁူဝ်လၢၼ်ယိင်းမၼ်းၼၼ်ႉၼႃႇ သိုဝ်ႉလၢႆၼၼ်ႉၼႃႇ။ ၵူၺ်းၼႃႇ လၢၼ်ယိင်းမၼ်းၼၼ်ႉ သတ်ႉထႃႇ ပိူၼ်ႈႁဵတ်းၸိူင်ႉၼႆ ပေႃးၶၢႆၵေႃႈၶၢႆၼႃႇ ပၼ်ပႅတ်ႇပျႃးဝႆႉဢႃႈ ၼႆဝႃႇၼႃႇ။ မိူဝ်ႈလဵဝ် ၸၢင်ႈပၼ် 2000 ၼႃႇ။ ၼႆႉ ၵူၼ်းႁဝ်းၼႆႉၼႃႇ ပေႃးတွင်ႉၵႅၼ်ႇၼႆဝႃႈ ထၢမ်ၶၢႆပိူၼ်ႈၼႃႇ ပိူၼ်ႈတဵၵ်းၵမ်းလဵဝ်။ ၸွင်ႇပဵၼ်ဢၼ်ၼၼ်ႉၼႃႇ လေႃးၵႃႉ ပဵၼ်ၼေႃႈ တၢင်းၼႃႈၶၼ် ၸွင်ႇပဵၼ်ၼႃႇ။ ဝႃႈလႆႈၼႃႇ ၶႂ်ႈပဵၼ်ပဵၼ်ၼေႃႈ။ ၵူၼ်းႁဝ်းၼႆႉၼႃႇ ပိူၼ်ႈႁဵတ်းၸိူင်ႉၼႆ ပေႃးၼႆၵေႃႈ ဢမ်ႇၸၢင်ႈႁိုဝ် ၼၼ်ႉၼႆႉ လၢၼ်ယိင်းမၼ်းၵေႃႈ လႆႈၵႃႈႁိုဝ် မၼ်းပၼ်ၵႃႈႁိုဝ်ၵေႃႈ ဢဝ်မႃးၵႃႈၼၼ်ႉၼႆဝႃႈ ယႃႇပေသဵတ်ႈတႄႉသဵတ်ႈၼိူဝ်ၼႃႇၼႆ။ မၼ်းၵေႃႈ သဵတ်ႈတူၺ်းဢမ်ႇလႆႈဢႃႈၼႃႇ။ မၼ်းပႅတ်ႇပျႃးၼႆၵေႃႈ ဢဝ်မႃး ပေႃးမႃး ပေႃးၼႆၵေႃႈ မႂ်းၼေႃႈ ၸဝ်ႈၼၢႆးမႃး ယၢင်ႇၼၼ်ႉ မႃးၼင်ႈဢုပ်ႇ သင်ႇၶႃႇရႁၢၼ်းၶဝ် ပႂ်ႉထႃႈ မၼ်းၼၢင်းတႄႉ ပႃးဢွင်ႇသႃႇ ငၢမ်းဝႃႈ ပႃးလူင်းၵႂႃႇၵႂႃႇလႄႈၼႆ ၼေႃႈ။ ၵႂႃႇသိုဝ်ႉၽၵ်းဝၢၼ်တႄႉ ဢမ်ႇၸႂ်ႈၵေႃႈယူႇၼေႃႈ ၽၵ်းၶဵဝ် ဢၼ်သင်ၸိူဝ်းၼၼ်ႉၵႂႃႇ ငိုၼ်းပႅတ်ႇပျႃးၼႆၵေႃႈ ပေႃးသိုဝ်ႉၵေႃႈ တၢၼ်ႇပႅတ်ႇပျႃးၼၼ်ႉၼႃႇၼႃႇ။ ၵမ်းလိုၼ်းသုတ်းမႃးၼႆႉဝႃႈ ၼိုင်ႈပႃးၼိုင်ႈပျႃး ၶဝ်မီး ၶဝ်ၵေႃႈၸဝ်ႈမီး ၶဝ်ၸဝ်ႈၵေႃႈမီးပႅတ်ႇပႃးၼၼ်ႉၼႃႇၼႃႇ။ ငိုၼ်းၵေႃႈလႆႈပႅတ်ႇပျႃး ႁိုဝ်ၵေႃႈ ၼိုင်ႈပႃးတၢၼ်ႇၼိုင်ႈပျႃးတႄႉ ႁိုဝ်ၵေႃႈလႆႈၵႂႃႇၼႆ မၼ်းၵေႃႈပၼ်ႁဝ်းၵႂႃႇ ၵႂႃႇသိုဝ်ႉၶဝ်ႈသၢၼ် ၼမ်ႉမီႇၼမ်ႉမၼ်း ၵႂႃႇသိုဝ်ႉၽၵ်းၶဵဝ် မၢၵ်ႇၶိူဝ်သူမ်ႈ ၽၵ်းမီႇ ၼႆၼႃႇၼႃႇ။ ႁဵတ်းၸိူင်ႉၼႆၼေႃႈ။ ၵႂႃႇႁဵတ်းၸိူင်ႉၼႆ သိုဝ်ႉႁေမႃး ပေႃးမႃး ပေႃးၼႆၵေႃႈ မႃးၼင်ႈၼႆၼႃႇ မႃးယူႇၼႂ်းသွင်ႇၾႆးတၢင်းလင်ႁိူၼ်းၶႃၼၢႆးလၢၼ် မႃးႁိုဝ် မိုဝ်းမိုဝ်းႁုင်ႁုင်ၼႃႇ မႃးမိုဝ်းမႃးႁုင် မႃးမိုဝ်းမႃးႁုင် သုၵ်းဢဝ် ပေႃးၼႆၵေႃႈ ၵႂႃႇဢဝ်သီႇပိတ်ႉ ၸဝ်ႈရႁၢၼ်းၶဝ်မႃးၼႃႇ ၼိုင်ႈပႃးၼႆႉ တၢၼ်ႇၼိုင်ႈပျႃးဝႃႈၼေႃႈ။ ၶဝ်ႈဢၼ်ႁေ ၽၵ်းဢၼ်ႁေ သႂ်ႇပၼ်ၼၼ်ႉၼႃႇၼႃႇ သႂ်ႇပၼ်ၼႂ်းသီႇပိတ်ႉၶဝ်ၸဝ်ႈယဝ်ႉလႄႈ ပေႃးယဝ်ႉၼႆၵေႃႈ ၵႂႃႇၵၢပ်ႈဝႆႉၼႆၼႃႇ။ ၽိူဝ်ႇၵႂႃႇၵၢပ်ႈၼႆ ၸဝ်ႈၼၢႆးၵႂႃႇၵၢပ်ႈဝႆႉ ၼၢႆးၼၼ်ႉမႃး ၼၢႆးယၢင်ႇၼၼ်ႉ ဢၼ်ပဵၼ်လၢၼ်မၼ်းၼႃႇ ယူႇၼႂ်းသွင်ႇၾႆးၼႃႇ။ ၵၢပ်ႈဝႆႉၸဝ်ႈၶဝ်ၵေႃႈ ၵမ်းလိုၼ်းသုတ်းမႃး ၼႆဝႃႈၼႃႇ မိူဝ်ႈၵႆႈႁၼ်လၢၼ်ယိင်းပႃးႁဝ်း ဢၼ်ပႃးႁဝ်းၶဝ်ႈႁိူၼ်းမႃး မၼ်းဢမ်ႇမႃးလႃႇ။ ဢေႃႈ မၼ်းၼင်ႈတၼ်းၶႃႈ မီးၼႂ်းသွင်ႇၾႆးၶႃႈဢေႃႈ ၼႆဝႃႈၼၼ်ၼႃႇ။ ၶွင်မၼ်းၸဵတ်းၶူၼ်ႁူဝ် ၵူဝ်ပိူၼ်ႈႁၼ်ၼႃႇ ၵူဝ်ယၢၼ်ၶဝ်ႁၼ်ၼၼ်ႉၼႃႇ ဢမ်ႇႁတ်းၶဝ်ႈမႃးဝႃႈၼႆ။ ႁဵတ်းၸိူင်ႉၼႆၼႃႇ။ ဢေႃႈ မၼ်းၶႃႈ ဢမ်ႇတၼ်းၶႃႈ မီးယူႇၼႂ်းသွင်ႇၾႆးၶႃႈၼႆ ၼႆဝႃႈၼႃႇ။ ႁွင်ႉမႃးလႄႈ ႁွင်ႉမႃးလႄႈ ၵၼ်ႉမိုဝ်းၵၼ်ႉႁုင် ၵၼ်ႉတင်ႈ တင်းႁၢင်ႈတင်းၼႂ်ၼၼ်ႉၼႃႇၼႃႇ။ သမ်ႉသင်ၵေႃႈ မႃးၵၢပ်ႈၶႃႈၼႆႉ ႁႂ်ႈပေႃးလႆႈထိုင်ၼႂ်းတိၼ်ၼႂ်းမိုဝ်းလႄႈၼႆ ၼေႃႈ မႃးလႄႈ ႁွင်ႉမႃးလႄႈ ႁွင်ႉမႃးလႄႈ ၼႆ ၵမ်းလိုၼ်းသုတ်းမႃး ၼၢင်းဢိူၺ် မႃးလႄႈ ၼႆၼႃႇ။ ၸဝ်ႈရႁၢၼ်းၶဝ်ဝႃႈ ႁႂ်ႈမႃးၵၢပ်ႈ ထိုင်တိၼ်ထိုင်မိုဝ်းဝႃႈ တႁတိၵတႃႇၼ သႁတိၵတႃႇၼ ၼေႃႈ ၼႆ ဢဝ်ၼႂ်းတိၼ်ၼႂ်းမိုဝ်း ၵႂႃႇၶုပ်းၵႂႃႇၵွမ်ႈယူႇ သီႇသီႇၼပ်ႉၼပ်ႉယမ်ယမ် ယွင်ႈၵၢပ်ႈ ယွင်ႈၵၢပ်ႈ ၼၼ်ႉၼႃႇ ၼၼ်ႉၼႃႇ လူဝ်ႇလႆႈႁဵတ်းၸိူင်ႉၼၼ်ၼေႃႈ။ ၸိူင်ႉတၵႃႇႁဝ်းၵၢပ်ႈသွမ်း မၼ်းလႆႈၵၢပ်ႈယူႇၼႆႉ မိူၼ်ၼၼ်ၼေႃႈ ႁႂ်ႈမႃးၵၢပ်ႈၼႆဝႃႈ ထိုင်တိၼ်ထိုင်မိုဝ်းလႄႈ ၼႆဝႃႈၼေႃႈ။ ႁဵတ်းၸိူင်ႉၼႆ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ် ပေႃးပိူၼ်ႈႁွင်ႉၼႆ မၼ်းၵေႃႈၵႆႉမႃး ၵေႃႈမႃး မႃးႁူဝ်ပုတ်းပုတ်းႁေၼႃႇ။ ႁူဝ် ၼႆဝႃႈ မိူဝ်ႈၵႆႈၶူၼ်ႁူဝ်ယၢဝ်းၼၼ်ႉၵေႃႈ မႆႈႁမ်ႉၵႂၢင်လႄႈ။ ဢေႃႈ ၼၼ်ႉလႄႈ ယွၼ်ႉပိူဝ်ႈၶႃႈၵေႃႈ သတ်ႉထႃႇႁႅင်းၼႃႇ ႁၼ်ၸဝ်ႈၶဝ်မႃးႁေ ၶႂ်ႈလူႇၶႂ်ႈတၢၼ်း ၶႂ်ႈၵၢပ်ႈသွမ်းၼႃႇ ဢႃႇလႃႇလႄႈၼႃႇ ၶႃႈၼၢင်းၵႅတ်ႇႁေလႄႈ ၵႂႃႇၶၢႆႁိူၼ်းသထေးၵႃႈၼႆႉၼေႃႈ။ မၼ်းၵေႃႈလၢတ်ႈသိုဝ်ႈသိုဝ်ႈၼၼ်ႉၼႃႇၼႃႇ လႆႈငိုၼ်းပႅတ်ႇပျႃးၼႆႉ ၶႃႈၸၢႆႇၵၢတ်ႇမႃးႁေ လႆႈမႃးလူႇမႃးလၢင်းၸဝ်ႈၶဝ် ၼိုင်ႈပႃးၼိုင်ႈပျႃး ပျႃးၼၼ်ႉၶႃႈဢေႃႈၼႃႇ တၢၼ်ႇၵၢတ်ႇၶႃႈၼိုင်ႈပျႃးၼၼ်ႉၼႃႇ။ ဢႃး လူဝ်ႇ ၶဝ်ၼႃႇ ဢၢမ်းပၼ်ဢိူဝ်ႈၼႆ ၶဝ်ပႅတ်ႇပႃးၼေႃႈ။ ဢေႃႈ လူဝ်ႇ ငၢႆႈၼေႃႈ ၼႆဝႃႈ လီဢၢမ်းဝႃႈ လီဢၢမ်းၼႆ ပေႃးပဵၼ်ႁဝ်းတေႁိုဝ်ၼႆ ၼႆဝႃႈၼႃႇ။ ၶဝ်ထၢမ်ၵၼ်ၼႃႇ ထၢင်ႇၼႆႉ ၸဝ်ႈလူး ၸွင်ႇတေႁဵတ်းလႆႈ ႁဵတ်းယၢပ်ႇၵၼ်ၼေႃႈ ၶဝ်ဝႃႈၵၼ်ၼႃႇ ငၢႆႈငၢႆႈၼေႃႈ ၼႆဝႃႈၼေႃႈ။ သတ်ႉထႃႇတြႃး လီတႄႉၼေႃႈ လီတႄႉၼေႃႈ ၼႆ ဢၢမ်းၼႃႇ။ ၶဝ်ၵေႃႈႁဵတ်းၼၼ်ၼႆႉ ပေႃးႁဵတ်းၸိူင်ႉၼၼ်ၼႆႉ ၵၢပ်ႈသမ်ႉၵၢပ်ႈပၢၼ် ၶဝ်ၸဝ်ႈၵေႃႈ သုမ်းသွမ်း ၵေႃႈသုမ်းသွမ်းမႃး ပေႃးၼႆၵေႃႈ သပိတ်ႉတိယေႃးၵေႃႈ သွင်ႇဢဝ်ၼႃႇ ၼႆႉၼႃႇ။ ၶႃႈၼၢႆးလၢၼ်ၵေႃႈ ၵၼ်ႇတေႃး ယဝ်ႉၵေႃႈ ၶဝ်ဝႃႈ သပိတ်ႉတိယေႃး ပေႃးယဝ်ႉ ဝၼ်းၼႆႉ ႁဝ်းလႆႈသိုပ်ႇမိူဝ်းၼႆႉ ႁဝ်းလႆႈမိူဝ်းၵႂႃႇမိူင်းၶုၼ်ႁေႃၶမ်း ၸၼ်ႇတပိတ်ႉသေႃးတၼၼ်ႉၼႃႇၼႃႇ။ ႁဝ်းၶႃႈပဵၼ်ၵူၼ်းၼၼ်ႉ ႁဝ်းၵႂႃႇပၢင်းၽြႃးပဵၼ်ၸဝ်ႈမႃး ယွၼ်ႉၼၼ်လႄႈ ႁဝ်းမႃးၵႃႈၼႆႉ ႁဝ်းလႆႈသိုပ်ႇပူၼ်ႉမိူဝ်းၼႆႉ ၶဝ်ပူၼ်ႉမိူဝ်းၵႂႃႇ ဢဝ်ပူၼ်ႉမိူဝ်းၵႂႃႇ ပေႃးထိုင်မိူဝ်ႈၼႆႉ ပႆၶဝ်ႈဝဵင်းၵမ်းလဵဝ် ႁမ်ႉၵႂႃႇၵႃႈတီႈၼႂ်းသူၼ်ဢူးယိၼ်ႇ ၸဝ်ႈၶုၼ်ႁေႃၶမ်းဢၼ်ၼႆႉၼႃႇ ၶဝ်ပႅတ်ႇပႃး ၶုၼ်သူၼ်ဢူးယိၼ်ႇၼႆႉ မၼ်းမီးၼွၵ်ႈဝဵင်းဢႃႈၼႃႇ။ ၶဝ်ႈၵႂႃႇၼႂ်းသူၼ်ဢူးယိၼ်ႇ ဝႃႈႁၼ်ယႃႈႁၢၼ်းၶဝ်လႆႈၶဝ်ႈမႃး ပေႃးၼႆၵေႃႈ တင်းၵူၼ်းပႂ်ႉသူၼ်ဢူးယိၼ်ႇၼႆႉ တင်းၸဝ်ႈၵိတ်ႉသီႇ မၼ်းမိူဝ်ႈၵႆႈၼၼ်ႉ ၶဝ်ႁူႉၸၵ်းၵၼ်ၼႆ ၵႆႉမႃးလဵၼ်ႈဢႃႈၼႃႇ။ ဝႃႈ ယိူင်ႈတၼ်းၼေႃႈ ၵွၼ်ႇၼုင်ႈယၢင်ႇမႃး ၸိူင်ႉၼႆၼႆႉ ၶုၼ်ဢူၺ်း ၶိင်းဢၼ်ပဵၼ်ဢူၺ်းယိင်ႇမူႇၼႃႇ။ ႁဵတ်းၸိူင်ႉၼႆ ႁဝ်းပႆႇႁဵတ်းယႃႈမႃး ၵႂႃႇၾင်းၽြႃးပဵၼ်ၸဝ်ႈမႃးၼႃႇ။ မိူဝ်ႈလဵဝ် ႁဝ်းမႃးမီးၼႂ်းသူၼ်ဢူၺ်းယိင်ႇၼႆႉၼႆႉ ႁဝ်းမိူဝ်းၼေႃႈ မွၵ်ႇလၢတ်ႈ ႁဝ်းမိူဝ်းပွင်ႇၶၢဝ်ႇ ၸဝ်ႈမႄႈၶုၼ်ႁေႃၶမ်းလႄႈၼေႃႈ။ တၵႃႇႁဝ်းမိူဝ်းလႄႈ ႁဝ်းလႆႈတီႈယူႇဝႆႉ ၼႂ်းထၢၼ်ႈၼႂ်းသူၼ်ဢူၺ်းယိင်ႇ ၶွင်ပေႃးမိူဝ်းၵႆႁၢင်ႈၵႆႁေႃ တေဢမ်ႇမီးတီႈယူႇတီႈၼွၼ်းဢူၺ်းယိင်ႇၼေႃႈ ၸွင်ႇႁမ်ႉတေမႅၼ်ႈ မၼ်းပႆႇမႅၼ်ႈယႃႈႁၼ်ႉၼႃႇၼႃႇ။ ယွၼ်ႉၼၼ်လႄႈ ၶဝ်ၵေႃႈ ၼေႃႈ ၵႂႃႇယူႇဝႆႉၼႂ်းသူၼ်ဢူၺ်းယိင်ႇၶႃႈ။ မိူဝ်ႈပႆႇမီးၵၢၼ်မီးၵျွင်း တီႈယူႇတီႈၼွၼ်းပႆႇမီးႁင် ၼၼ်ႉၼႃႇၼႃႇ။ ၶဝ်ယူႇၼႂ်းဢူၺ်းယိင်ႇမူႇၵေႃႈ ပတ်ႉဢွၵ်ႇၵႂႃႇ ၵႃႈတီႈႁၢင်ႈၵႆႁေႃ ၸဝ်ႈမႄႈၶုၼ်ႁေႃၶမ်း ၵႂႃႇလႃႈ ၸဝ်ႈမႄႈၶုၼ်ႁေႃၶမ်းၼႃႇ။ ၸဝ်ႈရႁၢၼ်းၶဝ်ပႅတ်ႇပႃး ဢၼ်ဝႃႈ ၸဝ်ႈႁဝ်းပၼ်ပုၼ်ႈၽွၼ်းၶဝ် ၵႂႃႇပၢင်းၽြႃးပဵၼ်ၸဝ်ႈ ဝၢင်းတႄႉမႃးယဝ်ႉ ဝႃႈ မႃးမီးၼႂ်းသူၼ်ဢူၺ်းယိင်ႇယဝ်ႉ။ ၵူၺ်းၼႃႇ ၽြႃးပဵၼ်ၸဝ်ႈတႄႉ ယွၼ်ႉပႆႇတူဝ်ႈပႆႇတၼ်းလီလႄႈ ပႆႇမႃးၶႃႈဝႃႈ ၶႃႈၸဝ်ႈႁဝ်းပၼ်ၶူပ်းၶဝ်ၶႃႈဝႃႈၼေႃႈ ၼေႃႈ။ ပေႃးၼႆၵေႃႈလီယဝ်ႉၼႆ ၶုၼ်ႁေႃၶမ်းၵေႃႈ ပတ်ႉဢွၵ်ႇမႃးတီႈ မႃးထူပ်းၶဝ် မႃးထူပ်းၶဝ် ႁဵတ်းၼႆဝႃႈၼႆၵွၼ်ႇ။ ၶဝ်ၵေႃႈလၢတ်ႈလွင်ႈပွင်ႇတၢင်း ၽြႃးပဵၼ်ၸဝ်ႈ ပႆႇတူဝ်ႈပႆႇတၼ်းလီ တၵႃႇၽိတ်ႈတၵႃႇပၢင်းၵေႃႈ တိုၵ်ႉမီးယူႇလႄႈ မၼ်းပွႆႇႁဝ်းမႃးထႃႈၼၼ်ႉၼႃႇၼႃႇ။ မၼ်းၸဝ်ႈပေႃးတူဝ်ႈပေႃးတၼ်းၼႆ တေမႃးတၢင်းလင်ဝႃႈၼႆ လၢတ်ႈၼႄၸိူင်ႉၼႆ ႁႂ်ႈမႃးလၢတ်ႈၼႄၸဝ်ႈမႄႈၶုၼ်ႁေႃၶမ်းၼႃႇ။ ဝၼ်းၼႆႉ ၸူမ်းဢဝ်ၶႃႈ ႁႅင်းၸဝ်ႈၶဝ် မိူဝ်ႈၼႆႉ သွမ်းမၼ်းမႃးဢဝ်ၵႃႈလႂ်ၶႃႈလႃႇ ထၢမ်ၼၼ်ႉၼႃႇ။ ႁဝ်းမႃးဢဝ်ၵႃႈဝၼ်းၼႆႉ ဝၼ်းၼႆႉၼႆႉ တၵႃႇ ၼႆဝႃႈ မိူဝ်ႈၼႆႉ လင်လၢႆးဝႃႈ လင်လၢႆးၼႆ ဢၼ်ႁဝ်းမႃးၼႆႉ ႁဝ်းမႃးတုမ်သွမ်းတႃႇႁိူၼ်းၼႆႉ ၼႆဝႃႈၼေႃႈ။ မီးၼၢႆးလၢၼ်သွင်ၵေႃႉၼႆႉ မႃးၶႆႈၼႄပိုၼ်းဢၼ်ၼၼ်ႉ ဢေႃႈလူဝ်း ဝႆႉၼႆ ၶုၼ်ႁေႃၶမ်းၼႆႉ ပေႃးယိၼ်း ဢၼ်ဝႃႈ လွၼ်ႉယိင်းၵေႃႉၼၼ်ႉ သတ်ႉထႃႇမၼ်းႁႅင်းၼႃႇ ဢၼ်ဝႃႈၼၼ်ႉၼႃႇ သတ်ႉထႃႇမၼ်းႁႅင်း ၸေႇတၼႃႇမၼ်းႁႅင်း ငိုၼ်းမီး ၶူၼ်ႁူဝ်လူင်မၼ်း ဢၼ်မၼ်းဢမျၢတ်ႈတၼူ ဢၼ်မၼ်းဝႆႉ ၶွင်ၼၼ်ႉၼႆႉ ႁဝ်းမေႃၶၢမ်ႇၵႅတ်ႇၶၢႆၵႂႃႇၶၢႆ လွင်ႈသွမ်းႁဝ်းမိူဝ်ႈၼႆႉ ၼႆဝႃႈၼႃႇ။ လင်လၢႆးတႄႉတႄႉ ၸဝ်ႈမႄႈၶုၼ်ႁေႃၶမ်းဝႃႈၼႆဝႃႈ ႁဝ်းမႃးယၢမ်းမိူဝ်ႈၼႆႉတႄႉ ၸိူင်ႉၼႆၸိူင်ႉၼႆၼႆ ၶုၼ်ႁေႃၶမ်းပေႃးယိၼ်း ဢီႇၵေႃႉၼႆႉ မီးသတ်ႉထႃႇတြႃးလီဝႃႈၼႆၵေႃႈ ႁၢင်ႈၸႂ်ၼႆႉ ႁဝ်းပေႃးဢွႆႇႁွႆႈဝႆႉၵမ်းလဵဝ် ၼေႃႈ ၸႂ်ၼႆႉဢွႆႇႁွႆႈၵမ်းလဵဝ် ဢူဝ်း ၼႆဝႃႈၼႃႇ တၢင်းၽြႃးပဵၼ်ၸဝ်ႈႁဝ်း တေမႃးမိူင်းႁဝ်းႁေ တၢင်းဢီႇယိင်းၵေႃႉၼႆႉ ႁႂ်ႈမီးသတ်ႉထႃႇလီ ၸေႇတၼႃႇလီ ၸိူင်ႉၼႆၼႆႉ ပေႃးႁၼ်သင်ႇၶႃႇရႁၢၼ်းၶဝ် ၶႂ်ႈလူႇၶႂ်ႈတၢၼ်း မီးၸေႇတၼႃႇ မီးသတ်ႉထႃႇ ၸိူင်ႉၼႆၼႆႉ လီယူႇၼႆ ၼႆဝႃႈၼေႃႈ။ ဢၼ်ပဵၼ်ၼၢႆးၼႂ်းႁၢင်ႈၼႂ်းႁေႃၶဝ် ၸိူဝ်းၼၼ်ႉၼႆႉ တေပဵၼ်ယူႇတမ်ႇႁူႉၼၼ်ႉၼႃႇ။ ၵူၼ်းၼႆႉ ပေႃးဢမ်ႇၵႂႃႇယၢမ်းယူႇ မီးသတ်ႉထႃႇ ၵူဝ်ယၢပ်ႇယူႇ ႁဝ်းထၢင်ႇၼႆၼေႃႈ။ ၸႃႉ ၶုၼ်ႁေႃၶမ်းၼႆႉ ပေႃးယိၼ်းၶၢဝ်ႇပေႃးၼႆ ပေႃးၼႆၵေႃႈ မၼ်းၵေႃႈ မေႃ ပေႃးမိူဝ်းထိုင်ႁေႃ ပေႃးၼႆ ၸဝ်ႈဢမၢတ်ႈၶဝ် ၵႂႃႇႁွင်ႉၼၢင်းၼၼ်ႉ မႃးၵမ်းလဵဝ် ၼေႃႈ ၵႂႃႇႁွင်ႉမႃး မႃးယွင်ႈၼၢင်းၼၼ်ႉ ႁဵတ်းၼၢင်းမီးၽြႃးၵမ်းလဵဝ်ၼႃႇ ႁဵတ်းၼၢင်းမိူင်းဢၼ်တၢင်းၸႂ်မၼ်းၵမ်းလဵဝ်ဢႃႈ။ ၸေႇတၼႃႇၵေႃႈလီ သတ်ႉထႃႇၵေႃႈလီၼေႃႈ။ ႁဵတ်းၸိူင်ႉၼၼ်ၼႆ ၶဝ်ၵေႃႈဝႃႈ ၼေႃႈ ၵႂႃႇ ၼႆႉလွင်ႈလဵဝ်ၵူၺ်း မၼ်းၸဝ်ႈဢမၢတ်ႈၶဝ်ၵႂႃႇၼႃႇ ၵႂႃႇႁွင်ႉမႃးတင်းၼၢႆးတင်းလၢၼ်ၼႃႇ ၼႆဝႃႈၼႃႇ ၸၢင်ႈႁဵတ်းယၢင်ႇၼႆၼေႃႈ။ ႁွင်ႉမႃးၵေႃႉလဵဝ်ၵူၺ်းၵေႃႈ တဵမ်တၢင်းၸႂ်ၼႃႇ ႁွင်ႉမႃးတင်းသွင်ၵေႃႉႁေလႃႈ ၼႆဝႃႈၼႃႇ။ ပေႃးႁဵတ်းၸိူင်ႉၼႆၵေႃႈ ဢူဝ်း ၸဝ်ႈမူႇယႂ်ႇၶုၼ်ႁေႃၶမ်း ၼၢင်းၼၼ်ႉၵေႃႈ ပေႃးဝႃႈမၼ်း ပေႃးဝႃႈၸဝ်ႈရႁၢၼ်းၶဝ်လူင်းႁိူၼ်းဝႆႉ ပေႃးဝႃႈလပ်းတႃမႃးၼႆ ၶူၼ်ႁူဝ်ၼႆႉ ၶိုၼ်းဢွၵ်ႇၶိုၼ်းမိူၼ်ၵဝ်ႇဢႃႈ တူၺ်းလူး ၵုသူဝ်ႇၼႆႉဢႃႈ လီဢၢမ်းဢႃႈ လီဢၢမ်း။ ဢၼ်ၼႆႉၼႃႇ ပေႃးလၢတ်ႈၵူၼ်းမိူဝ်ႈလဵဝ်ၼႆႉ မၼ်းတေယုမ်ႇဝႃႈ မၼ်းၸႂ်ႈၸိူင်ႉၼႆ ပဵၼ်လႆႈယဝ်ႉ။ မၼ်းဢဝ်ပုမ်ၶႂ်ႈဝႃႈႁိုဝ်ဝႃႈၵႂႃႇ ၼေႃႈ ႁဵတ်းၼႆၼႃႇ ၵူၼ်းႁဝ်းမိူဝ်ႈလဵဝ်ၼႆႉ ၵၢမ်ႇဢၼ်ဝႃႈၼႆႉ မၼ်းလၢတ်ႈလႆႈဝႃႈ ၼေႃႈ။ ၽြႃးလွင်းၵေႃႈဝႃႈၼႃႇ ၶုၼ်ႁေႃၶမ်းတီႈၼေႃႈ မီးၼႃႇ ပုင်ႇၼႃႈတႃမွတ်ႇ မႃးလူႇၶႃႈမၢၵ်ႇတႃဝႃႈၼႃႇ ၼေႃႈ ၶွၵ်ႈႁႂ်ႈလူႇၼႃႇ။ ပိူၼ်ႈဢွၼ်ၵၼ်ဝႃႈ လူႇၵေႃႈလူႇၽၢႆႇၵူၺ်းလႄႈ ၸဝ်ႈပဵၼ်ၶုၼ်ႁေႃၶမ်း ဢူးမၼ်းပိူင်မိူင်း မီးတႃလႄႈ မီးသီႇလႄႈလူး ၼႆဝႃႈၼႃႇ။ ၸဝ်ႈၶႂ်ႈလူႇၵေႃႈလူႇလႄႈ လူႇၽၢႆႇၵူၺ်းလႄႈ ဢမ်ႇၸႂ်ႈ ၼႆၼႃႇ။ ၵမ်းဢၵျူဝ်းမႃးပၼ် မီးၽၢႆႇၵူၺ်း ၼႆဝႃႈၼႃႇ။ ယုၵ်ႉပိူၼ်ႈလူႇတင်းသွင်ၶေႃၼႃႇမႃး ၼေႃႈ တေႃႇၵႃႈပေႃးမီးမၢၵ်ႇတႃၽၢႆႇလဵဝ်ၵူၺ်း ပေႃးဢၶိင်ႇတေၼေႃႈ ၼႆႉ ပေႃးလူႇၽၢႆႇၵူၺ်း ၵမ်းၸၢတ်ႈၼႃႈၸၢတ်ႈလႂ်မႃးၵေႃႈ ဢဝ်ၵႂႃႇပဵၼ်ၽြႃးၸၢတ်ႈလႂ် ဝႃႈလႄႈ မီးတႃၽၢႆႇလဵဝ် တေႁိုဝ် ၼႆဝႃႈၼေႃႈ။ ယုၵ်ႉပိူၼ်ႈလူႇတင်းသွင်ၽၢႆႇဢႃႈ ၶွၵ်ႈဢႃႈ ဢဝ်လႃႈ လူႇ လူႇတင်းသွင်ၽၢႆႇ ၼႆဝႃႈၼႆ ၼေႃႈ။ ဝႃႈၸိူင်ႉၼႆၵေႃႈ ၶွၵ်ႈဢွၵ်ႇတင်းလူႇသွင်ၽၢႆႇ လူႇပၼ်ပုင်ႇၼႃႈ သႂ်ႇပၼ်မၢၵ်ႇတႃပုင်ႇၼႃႈ ၵေႃႈမီးမၢၵ်ႇတႃပုင်ႇၼႃႈ တႃမွတ်ႇၼၼ်ႉၼႃႇ။ ပေႃးႁဵတ်းၸိူင်ႉၼႆ ဢႃးလူဝ်း မၼ်းၸူမ်းၼႃႇဝႃႈလႄႈ ၼေႃႈ လႆႈၶွၵ်ႈမၢၵ်ႇတႃလူႇ ၶုၼ်ႁေႃၶမ်း ၽြႃးလွင်းၼၼ်ႉ တီႈဝိမိၼ်းၼၼ်ႉၼႃႇ။ ပေႃးႁဵတ်းၸိူင်ႉၼႆ ပေႃးၼႆၵေႃႈ မၼ်းလူႇ ပေႃးဝႃႈလႆႈလူႇ ဢႃးလူဝ်း ဝႆႉၼႆဝႃႈၼေႃႈ မၼ်းၵေႃႈၸေႇတၼႃႇသထႃႇယူႇ မၼ်းၸိူင်ႉၼႆ မိူဝ်ႈၵႆႈၼႆႉၼႃႇ။ ၵမ်းၼိုင်ႈ သူၼ်မႃး ပေႃးပုင်ႇၼႃႈမိူဝ်းၵႂႃႇ ပေႃးၼႆၵေႃႈ မႃးယူႇၵပ်းမၢၵ်ႇတႃ ၶိုၼ်းလႅင်းမႃးဝႃႈ ၶိုၼ်းပဵၼ်မႃးဝႃႈ ၼေႃႈ။ ၵတိသၸ်ႉၸႃႇမၼ်း သထႃႇတြႃးမၼ်း ၵုသူဝ်ႇမၼ်း ၶိုၼ်းၽၢၼ်ႇပၼ်လီဢၢမ်းဢႃႈၼႃႇ။ ၵူၼ်းႁဝ်းၼႆႉ ၵုသူဝ်ႇၽၢၼ်ႇၼႆႉ လီဢၢမ်းဢႃႈၼႃႇ။ ၵၢမ်ႇၵုသူဝ်ႇဝႃႈၼႆႉ မၼ်းမီး ၵူၼ်းဢဝ် ၵူၼ်းႁဝ်းမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈၺၢၼ်ႇပိင်ႇၺႃႇႁဝ်း မၼ်းၶိုတ်းလႆႈလႄႈ ပေႃးမႃးလၢတ်ႈၼႄၵၼ်ၸိူင်ႉၼႆတႄႉ ဢမ်ႇၶႂ်ႈယုမ်ႇၼေႃႈ။ ဝႆႉ ယုမ်ႇလႆႈ တႃႇဝုၼ်ႇပိူၼ်ႈၼႆႉၼေႃႈ တႃႇလၢတ်ႈလႆႈ တႃႇဝုၼ်ႇႁဝ်းၼႃႇ မၼ်းမႃးၼႂ်းပိၼ်ႇၼႂ်းၵျၢမ်းႁဝ်း လၢတ်ႈၼႄၼၼ်ႉၼႃႇ။ ယွၼ်ႉၼၼ်လႄႈ ၼၢင်းၼႆႉ ၶူၼ်ႁူဝ်ၶိုၼ်းဢွၵ်ႇမိူၼ်ၵဝ်ႇၶိုၼ်း။ ၸဝ်ႈမႄႈၶုၼ်ႁေႃၶမ်း မႃးပၢင်းၼိူဝ်ႁၢင်ႈၼိူဝ်ႁေႃ မိူဝ်ႈမျွၵ်ႈပဵၼ်ၼၢင်းမီးၽေး ဢၵႃႉမႄႈသီႇလူင်မႂ်း ဢၼ်တၢၼ်းၸႂ်ဢႃႈၼႆႉမႂ်း ၸႃႉၶႃႈႁိုဝ်ၼေႃႈ။ မိူဝ်ႈယူႇၼႂ်းဝၢၼ်ႈၼႆႉမႂ်း တႃႇတေၵိၼ်ပေႃးယၢပ်ႇဢႃႈၼႆႉၼႃႇ။ ၵေႃႈမႅၼ်ႈ မိူဝ်ႈပဵၼ်ၼၢင်းမီးၽေး ပေႃးၼႆ ၸွင်ႇတေလူဝ်ႇႁၢင်ႈဢႃႈ။ ဢူဝ်း ၶုၼ်ႁေႃၶမ်းဝႃႈ ႁၵ်ႉတၢင်းၸႂ်ဢႃႈ မႃးႁႂ်ႈပၼ်ဢူးၸၢၼ်းဢႃႈဝႃႈ။ ယွၼ်ႉပိူဝ်ႈၼၢင်းမီးသတ်ႉထႃႇ ပေႃးႁၼ်ၽြႃးတြႃးသင်ႇၶႃႇ ၸေႇတၼႃႇဝႃႇသၼႃႇ မၼ်းလူဝ်ႇၸိူင်ႉၼၼ်ၼႃႇ။ ၶဝ်မႃးတေပၢင်းၽြႃးမႃးလူးၼႆႉ၊ ပေႃးၽြႃးမႃးၼႆႉ မၼ်းမႃးပႃးလဵဝ်လူး၊ လုၵ်ႈၼွင်ႉတပႄးသင်ႇၶႃႇ လႆႈမႃးလူၺ်ႈလူၺ်ႈဢဝ်ၼႆႉၼႃႇ။ ၵမ်းၼႆႉ ဢီႈသင်ၵေႃႈ ႁူႉၽၢႆႇႁူႉတၢင်း ႁႂ်ႈမႂ်းၵုင်ႇၵွင်ႈ ႁႂ်ႈတူၺ်းလူင် ႁႂ်ႈလီယူႇၼႃႇ။ မီး ၵမ်ႈၽွင်ႈ ပေႃးႁၼ်မုၼ်ၸဝ်ႈမႃး ၼႃႈႁိူၼ်း ပေႃးၼႆ ဢႅၼ်ႇၶဝ်ႈႁိူၼ်းၵႂႃႇ ႁႂ်ႈမႃးပိၵ်ႉၶဝ်ႈတူႇ ယဝ်ႉၵေႃႈမီး။ ဢေႃႈ ၵႂႃႇၺႃးၸိူင်ႉၼၼ်ၼႆ ၸွင်ႇၶဵၼ်ဢဝ်ႁိုဝ်။ ၼႆႉ ယွၼ်ႉၼၼ်လႄႈ ၼၢင်းၼၼ်ႉၼႃႇ ယွၼ်ႉပိူဝ်ႈၸေႇတၼႃႇမၼ်း သတ်ႉထႃႇမၼ်းၼႃႇ တေႇၸထမ်ႇမ ပၼ်ဢၵျူဝ်းၵမ်းလဵဝ်ၼႃႇ။ မိူဝ်ႈၼႆႉၵူၺ်းၼႃႇ မၼ်းလွင်းသွမ်းၼႃႇ။ ပေႃးမိူဝ်းထိုင်ပေႃးၼႆၵေႃႈ မႂ်းၸဝ်ႈမီးယူႇ ၶုၼ်ႁေႃၶမ်းၸဝ်ႈ မႃးၵဵပ်းၵမ်းလဵဝ်ၼႃႇ။ သႂ်ႇလႄႈ ၼႆႉၼႃႇ သတ်ႉထႃႇတြႃး ၽြႃးပဵၼ်ၸဝ်ႈဝႃႈ ႁိုဝ် သတ်ႉထႃႇၼႆႉ ပဵၼ်ဢုၵ်ႉၸႃႇႁဝ်း ဢၼ်ၸႅတ်ႈမၼ်း ဢၼ်လီတီႈသုတ်းမၼ်းယဝ်ႉ။ ယွၼ်ႉပိူဝ်ႈမၼ်းၼၢင်းမီးသတ်ႉထႃႇလႄႈ ၵမ်းၼႆႉ ဢုၵ်ႉၸႃႇၼႆႉ တဵမ်ထူၼ်ႈ လႆႈမိူဝ်းယူႇၼိူဝ်ႁၢင်ႈၼိူဝ်ႁေႃ။ ၸဝ်ႈမႄႈယႂ်ႇ ၶုၼ်ႁေႃၶမ်း ႁၵ်ႉတၢင်းၸႂ် ၶႂ်ႈႁဵတ်းသင်ၵေႃႈ လွင်ႈယူႇလွင်ႈတၢင်း ၽူၼ်ႉႁဵဝ်ႈ ၵုမ်ႇပဵၼ်မၼ်းၼၢင်းလၢႆလၢႆ သီႇယၢင်ႇသၢင်ႇပွင်ၼႆႉ ၼေႃႈ။ တႃႇတေၵႂႃႇသူင်ႇသွမ်း သူင်ႇပၢၼ်းၸဝ်ႈရႁၢၼ်းၶဝ် ဢၼ်ပႅတ်ႇပႃးၼၼ်ႉ ၸဝ်ႈၽြႃးပဵၼ်ၸဝ်ႈ ပႆႇမႃးၵေႃႈ သူင်ႇၵူႈၼႂ် ၵႂႃႇၵူႈၼႂ် ႁဵတ်းၵူႈဝၼ်း ၸၢႆႇၵၢတ်ႇ ၼေႃႈ မိုဝ်ႉမိုဝ်ႉႁုင်ႁုင်ဝႃႈ တူၺ်းလူး ၼၢင်းၼၼ်ႉၼႃႇ ၼၵ်ႉၵူႈၵေႃႈ မီးဝႃႇသၼႃႇၸေႇတၼႃႇ မီးဝႃႇသၼႃႇၸေႇတၼႃႇ ႁဵတ်းၸႃႉၵေႃႈ ၵူႈပွၵ်ႈၼႆႉ မၼ်းမီးငိုၼ်းၼႃႇ မၼ်းၸၢင်ႈႁုင်ဢႃႈ။ ၵမ်းၼႆႉ ၶွင်မႂ်း ၼေႃႈ မိူၼ်ၸိူင်ႉပိူၼ်ႈဢဝ်ပႃပွႆႇတူၵ်းၼမ်ႉၼႃႇ ပူင်ၸႂ် ၼႆႉၼႃႇ ၵူၼ်းႁဵဝ်ႈၼႃႇ ပျေႃႇႁႃႉ ဝႃႈပႃပွႆႇတူၵ်းၼမ်ႉ ပျေႃႇၽဵဝ်ႈလူးၼႃႇ ၵေႃႈပွႆႇတိုၵ်းၵႂၢင်ႈၵႂၢင်ႈ ဝႃႈၼႆတႄႉ ဢမ်ႇလူဝ်ႇႁၢင်ႈ ၼေႃႈ။ ၼၢင်းၼၼ်ႉ ပူင်ၸႂ်လူႇ ပူင်ၸႂ်တၢၼ်း ၸေႇတၼႃႇၵေႃႈမီး ဝႃႇသၼႃႇၵေႃႈမီး သတ်ႉထႃႇၵေႃႈမီး မႂ်းထူၼ်ႈႁဵဝ်ႈလႃႈ။ ၼႆႉ သတ်ႉထႃႇၼႆႉၼႃႇ ၽြႃးပဵၼ်ၸဝ်ႈဝႃႈ သတ်ႉထႃႇၼႆႉ ပဵၼ်ၶူဝ်းၶွင်ဢုၵ်ႉၸႃႇႁဝ်း ဢၼ်ၸႅတ်ႈ ဢၼ်မၢၼ်ႇ ဢၼ်လီတီႈသုတ်း ၽြႃးပဵၼ်ၸဝ်ႈဝႃႈ သၢၵ်ႈသေႇလၵ်းထၢၼ်မၼ်းၼႆႉၼႃႇ။ ႁဝ်းတေႃႇတႆႇၶႆႈၼႄတၵႃႇႁဝ်းၵေႃႈၼႃႇ မိူဝ်ႈၼႆႉ ၸဝ်ႈတႃႇၼႁဝ်းၵေႃႈ ၸဝ်ႈဝေႇယႃႇဝိတ်ႉၸႁဝ်းၵေႃႈ ၸွင်ႇမီးသတ်ႉထႃႇ မီးၼေႃႈ။ ၶုၼ်ႁေႃလႆႈၵႅတ်ႇယူႇၵေႃႈလႆႈၼေႃႈ ၼႃႇ။ ႁႂ်ႈမီးသတ်ႉထႃႇ ပေႃးမီးသတ်ႉထႃႇ ပေႃးၼႆ ဢုၵ်ႉၸႃႇၼႆႉ ၸွင်ႇယၢပ်ႇ ယၢပ်ႇႁဵတ်း သတ်ႉထႃႇၼႆႉ ယွင်ႈၶိုၼ်ႈၵႂႃႇၽႅဝ်ၼိူဝ်ႁေႃပုၼ်ႉၼႆႉ သတ်ႉထႃႇမၼ်းၼၢင်းၼႆႉ ၸွင်ႇၸႂ်ႈ။ ပေႃးပဵၼ်ႁဝ်းလႆႈ တေယိုဝ်းႁႃးလႆႈၸဝ်ႈ မုၼ်ၸဝ်ႈမႃးၼႃႈႁိူၼ်းႁဝ်း ပဵၼ်ၸိူင်ႉၼၼ်တႄႉ ယိုဝ်းၵေႃႈ ဢႅၼ်ႇပၢႆႈဝႆႉယူႇ ၼႃႇ။ ပဵၼ်ၸိူင်ႉၼႆၼေႃႈ။ ဢၼ်ၽြႃးပဵၼ်ၸဝ်ႈဝႃႈ သတ်ႉထႃႇၼႆႉ ပဵၼ်ဢုၵ်ႉၸႃႇၶူဝ်းၶွင် ဢၼ်လီတီႈသုတ်း တႃႇၵူၼ်းႁဝ်း ဢၼ်ဝႃႈၼၼ်ႉ ၸွင်ႇမၼ်းမႅၼ်ႈ ယွမ်းႁပ်ႉဢေႃႈႁႃႉ။ ယွမ်းႁပ်ႉဢေႃႈၼေႃႈ။ မိူၼ်ၸိူင်ႉၶိင်းဢမၢတ်ႈမိူဝ်ႈၵႆႈၵေႃႈ ယွၼ်ႉသတ်ႉထႃႇၼႃႇ ၼေႃႈ။ ၵမ်းလိုၼ်းသုတ်းမႃး ၸဝ်ႈမႄႈယွတ်ႈၶုၼ်ႁေႃၶမ်း မႃးႁဵတ်းပီႇၸီႇလႄႈ ပႃႇတၵႃႇၼႆႉ မႃးၶုပ်ႉမႃးဝႆႈမၼ်းၶိုၼ်းဢေႃႈ ၵမ်းၼႆႉ ပဵၼ်ၸိူင်ႉၼၼ်ၼႃႇၼေႃႈ။ လၢႆးၼပ်ႉ ပၢႆးၼပ်ႉႁဝ်းၵေႃႈ ယႃႇပေၶျေႃႉၼႆႉၼႃႇ။ ၵူၺ်းၼႃႇ မၼ်းၼၢင်းၼၼ်ႉတႄႉ မုင်ႈမွင်းႁၢင်ႈ တိုၼ်းမီးၸႂ်သတ်ႉထႃႇ ၶႂ်ႈလူႇၶႂ်ႈတၢၼ်းဝႆႉ။ ပေႃးၵႂႃႇလူႇၵႂႃႇတၢၼ်း ႁႂ်ႈၵေႃႈၵႂႃႇပဵၼ်ၼၢင်းမႄႈၽြႃးလူင်ၼႆ မၼ်းတေဢမ်ႇယွၼ်း ဢမ်ႇယွၼ်းႁဵတ်းၼႃႇ။ ပေႃးႁဵတ်းဢၵျွင်းမၼ်းဝႆႉ ပေႃးၼႆ ဢၵျူဝ်းတိုၼ်းပၼ်ၼေႃႈ။ ၸႂ်ႈႁႃႉ။ ပေႃးၵိၼ်လဝ်ႈဝႃႈၼႆတႄႉ ဢၼ်မဝ်းၼႆႉ ဢမ်ႇၶႂ်ႈလႆႈၶႃႈၼႆ တေဝႃႈလႆႈႁႃႉ။ ပေႃးမၢင်ႁဵတ်းတဝ်ႈမႃးၼႆတႄႉ မႂ်းတေႁူႉႁၢင်ႈဢဝ်ၼႃႇ ၵမ်းလိုၼ်းသုတ်းမႃး မဝ်းၼေႃႈ ၵူၼ်းပေႃးဢမ်ႇၸပ်းတူဝ်ၵေႃႈ ပဵၼ်လႆႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးႁဵတ်းဢၵျွင်းတြႃးမၼ်း မိူၼ်ၸိူင်ႉ ပေႃးႁဝ်းၵိၼ်လဝ်ႈၼႆႉ ပဵၼ်ဢၵျွင်းမၼ်းၼႃႇၼႃႇ။ ဢၼ်မဝ်းၼၼ်ႉ ပေႃးဢမ်ႇႁူႉၵူႈတၢင်းၵူႈတၢင်းဢၢႆ ပေႃးဢမ်ႇႁူႉယဝ်ႉလႄႈ ယွင်ႇယွင်ႇမႃးမႃးၼၼ်ႉၼႃႇ ပဵၼ်ဢၵျူဝ်းမၼ်းၼႃႇ ၼႆႉ။ ပေႃးႁဝ်းၵိၼ်ပေႃးၼႆ ဢၵျွင်းတြႃးပေႃးၼႆၵေႃႈ ဢၵျူဝ်းတြႃး ဢၼ်မႃးဢၼ်မဝ်းၼၼ်ႉတႄႉ ဢၼ်ယွင်ႇၼၼ်ႉတႄႉ ယွၼ်းၵေႃႈလႆႈဢဝ်ဝႃႈ။ တူၺ်းလူး ၵူၼ်းၵိၼ်လဝ်ႈၼၼ်ႉ ပေႃးၶဝ်ၵိၼ်ပေႃးၼႆတႄႉ ၵေႃႈၶႃႈ ႁႂ်ႈမဝ်းႁႂ်ႈၵမ်းၶႃႈၼႆၵေႃႈ မၼ်းသူးတွင်း မၼ်းတၢပ်ႈ မၼ်းမဝ်းမၼ်းၼႃႇၼေႃႈ။ ၼႆၵေႃႈ ပေႃးသတ်ႉထႃႇႁဝ်းလီ ႁဝ်းႁဵတ်းၵုသူဝ်ႇ ဢၵျွင်းတြႃးမၼ်းပေႃးၼႆၸိုင် ဢၵျူဝ်းတြႃး ဢၼ်ႁဝ်းတေလႆႈလီလႆႈပဵၼ် ၵႃႈယိင်ႈၶျၢမ်းသၢၼ်ၼၼ်ႉ သတ်ႉထႃႇၼႆႉ ယွင်ႈၵမ်းလဵဝ်ဢႃႈ။ မၼ်းၵိုင်ႇၵၼ်လႄႈၼႆႉ ဢဝ်သူင်ႇၵၼ်ၼၼ်ႉၵမ်းလဵဝ်ဢႃႈ။ မီးတီႈသတ်ႉထႃႇႁဝ်းၼၼ်ႉ ၼႃႇ။ ပေႃးသတ်ႉထႃႇႁဝ်း တေႃႇတေႃႇတၢၼ်ႇတၢၼ်ႇၼႆၵေႃႈ သူင်ႇတေႃႇတေႃႇတၢၼ်ႇတၢၼ်ႇ ၼႆႉၼႃႇ။ ပေႃးသတ်ႉထႃႇႁဝ်းႁႅင်း မၼ်းၵေႃႈယွင်ႈၶိုၼ်ႈၵႂႃႇ ၼိူဝ်ႁၢင်ႈၼိူဝ်ႁေႃ ၸိူင်ႉၼင်ႇမိူဝ်ႈၵႆႈၼႃႇ ၼေႃႈ။ ၼႆၵေႃႈ ပေႃးသတ်ႉထႃႇႁဝ်းႁႅင်းၼႆ ဝႃႈလႄႈၵေႃႈ မိူၼ်ၸိူင်ႉၵူႈပွၵ်ႈၵႃႈတီႈႁိမ်းၵၢတ်ႇၵႃႈၼႆႉ ပိူၼ်ႈမႃးၵႃႈၸၢတ်ႈၼႆၼႃႇ။ ပီႈၼွင်ႉၸဝ်ႈၸၢတ်ႈတႆးၶဝ်ၵႃႈ ပေႃးၵၢင်ၶမ်ႈမႃးၼႆ ၸဝ်ႈၼွၼ်း ၶွင်ပၢႆဢူတ်ႇၶဝ် ဝၢႆႇမၢင်းၵျွင်းၶဝ်ၼႃႇ ယိၼ်းလီၼႃႇ။ ၵမ်းၼႆႉ ၽိူဝ်ႇႁဵတ်းၵႂၢမ်း မၢင်ၸၢႆးယၢင်ႇၵေႃႈ မူႇၸၢႆးယၢင်ႇၵေႃႈ ၸဝ်ႈတွင်းလဵဝ်ဢႃႈ။ မၼ်းႁဵတ်းၵႂၢမ်း ၵေႃႈမီးၼၢင်းၵေႃႉ မႃးၶျႃႉသူးၼၼ်ႉၼႃႇ ၼေႃႈ။ မႃးၶျႃႉသူး မၼ်းၵေႃႈမႃးႁဵတ်းၼၼ်ၼၼ်ႉ မႃးဢဝ်ၼၼ်ႉၼႃႇ ဢဝ်ၶႃႈၼႆဝႃႈ မႂ်ႇသုင်ၶႃႈ ပီႈၼၢင်းဢဝ်ၶႃႈၼႆၼေႃႈ။ ၶဝ်ယူႇလၢႆမိူင်းၼႆၵမ်းၶႃႈၼႆ မၼ်းသူးတွင်းမၼ်း ႁဵတ်း ႁႂ်ႈယူႇလၢႆမီးငိုၼ်းဝႃႈၼႆၼႃႇ၊ ႁႂ်ႈပီႈၼၢင်းႁဝ်းယူႇလၢႆမီးငိုၼ်းၵမ်းၶႃႈၼႆဝႃႈ။ ဢၼ်ၵူၼ်းႁဵတ်းၵႂၢမ်းမၼ်း သူးတွင်းမၼ်း ၵူၼ်းမႃးၶျႃႉသူးမၼ်းၼၼ်ႉၼႃႇ။ ၵမ်းၼႆႉ ၼၢင်းၼၼ်ႉဝႃႈ ဢလူဝ်းၼႆႉ ပီႈၼႆႉ ပေႃးယူႇလၢႆမီးငိုၼ်းၶႃႈၼႆၼႃႇ ဝႃႈလႆႈၵေႃႈ ပေႃးႁဵတ်းမႄႈၸဝ်ႈၵိၵ်ႉလႆႈလႆႈ မႄႈၸဝ်ႈၵိၵ်ႉဝႃႈၼႆ ၸဝ်ႈၵိၵ်ႉၼၼ်ႉ တူၺ်းလူး ၸဝ်ႈၵႃးၶဝ်မႃးၵေႃႈ လႆႈၵေႃႈယိုၼ်ႈမႃးတီႈၼႆႈၼႃႇ။ ယူႇလၢႆလၢႆ ႁဵတ်းၵၢၼ်ႁႂ်ႈလႆႈငိုၼ်းၼေႃႈ။ ဝႃႈလႆႈၵေႃႈ ၶႃႈပီႈၼၢင်းဝႃႈၼႆဝႃႈၼေႃႈ၊ ပေႃးႁဵတ်းမႄႈၸဝ်ႈၵိၵ်ႉလႆႈလႆႈ ၼႆၵေႃႈဝႃႈလႆႈၼႃႇ။ ပေႃးႁဵတ်းမႄႈၸဝ်ႈၵိၵ်ႉ ပိူၼ်ႈၼႆႉ လၢႆမီးငိုၼ်းၵေႃႈၼေႃႈ။ ႁိုဝ်ဝႃႈႁေ ဢၼ်ၼႆႉၼႃႇ ဝုတုတႃႇႁဝ်းၵေႃႈ ၼႆႉ မိူဝ်ႈၼႆႉတႄႉ ႁူဝ်ၶေႃႈတြႃးဢၼ်ဝႃႈ သတ်ႉထႃႇတြႃးၼႆႉ ပဵၼ်ၶူဝ်းၶွင်ဢုၵ်ႉၸႃႇပိတ်ႉၸေးၵူၼ်းႁဝ်း ဢၼ်လီတီႈသုတ်း ဢၼ်ၶႅမ်ႉတီႈသုတ်းမႃးၼႃႇ။ ၽြႃးပဵၼ်ၸဝ်ႈဝႃႈမႃးႁူဝ်ၼႆႉလႄႈ ႁဝ်းၶိုၼ်းမႄးတေႃႇတႆႇၶႆႈၼႄတၵႃႇႁဝ်းၶဝ် ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸႁဝ်းၶဝ် မိူဝ်ႈၼႆႉ ၸဝ်ႈတႃႇၼႁဝ်းၶဝ် ၸဝ်ႈဝေႇယႃႇဝိတ်ႉၸႁဝ်းၶဝ်ၵေႃႈ မီးၸေႇတၼႃႇလီ သတ်ႉထႃႇလီလႄႈ ၼေႃႈ ဢၵျူဝ်းၽေႃးလီ ဢၼ်ႁဝ်းႁၢင်ႈႁႅၼ်းဝႆႉၼႆႉ မၼ်းပႅတ်ႈလၢႆ ပေႃးထိုင်ၶိင်ႇမႃးပေႃးၼႆ မၼ်းတေပၼ်ဢၵျူဝ်းမႃး ပေႃးဢၵျူဝ်းမႃး ပၼ်မႃးပေႃးၼႆ ၸင်ႇလႆႈလီလႆႈပဵၼ် ၵတ်းယဵၼ်ၶျၢမ်းသႃႇ ၸၢတ်ႈၼႆႉၸၢတ်ႈၼႃႈ ၼေႃႈ တေႃႇဝႃႈၶဝ်ႈမႃးၶဝ်ႈၽူဝ်ႇၶဝ်ႈၼိပ်ႉပၢၼ်ႇၵႂႃႇ ႁၢင်ႈၽၢတ်ႇၵၢၼ်ၵၢင်ယဝ်ႉၼႆ ဢွၼ်ၵၼ်ယုမ်ႇယမ်တမ်းၸႂ်ၽႂ်မၼ်းသေ သႃႇထု ဢၼုမေႃးတၼႃႇ ၵူႈၵေႃႉၵူႈၵူၼ်း တင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇ